ၵႃႇသ သၼ်ႇလႆႈ ႁဝ်းၶႃႈ တၼ်းမႃးယုၵ်ႉဢဝ်တသႃႇ ၽႃႇတႃႇသွင်ၽႃႇမႃး ငုမ်းမႆႉတူၵ်းၶဵၼ်သွၵ်ႈ တၢင်းမွင်သိမ်းယွတ်ႈ ဢဝ်ႁွတ်ႈထိုင်သူ ၽိၵ်ႉၶုသင်ႇၶသ မႅၼ်ႈၽႃႉၼမ်ယႂ်ႇ ႁဝ်းၶႃႈ တႅၵ်ႇၵႃႇတႅၵ်ႇၵႃႇမႃးၼမ်ယႂ်ႇ ဢမ်ႇပီႇတႆး တီႈလီၸူဝ်ႈထွတ်ႈ ပုတ်ႉတိၶၢမ်ႇ ၼိတၼႃႇ တင်းၵၼ်ႇထႃႇ ၺႃးဝူမ်ႈတူဝ်မႅၼ်ႈတၢင်းၼႅၼ်ႈ သႅင်တြႃး ယိင်ႈယိင်ႈလၼ်ႇၶိုၼ်ႈၶိုၼ်ႈယႃႇ ပေႃးဝႃႈသမ်ႇသရႃႇ မဝ်ႇဢဝိုၼ်ႇ ၵိၵ်ႈၶူင်း တၢင်းယၢၼ်တြႃး ပၼ်ႇၵၼ်ၶႅင် လၵ်းတေႃႇ သင်ႇၶႃႇသြႃႇၸဝ်ႈႁဝ်း ဢီးလူၼမ်ၼႂ်းယိင်းၸၢႆး ယိင်းၼၢႆးသၢမ် ပၢၼ်ၶႃႈမၼ်းမူႇမဝ်ႇ သၢဝ်းသၢမ်သိပ်းၶုၼ်မူႇမႃး လူႇလၢမ်းတြႃးလႃႇ ဢိၼ်ႇၼႆႉ ဢၼ်ၼႅင်ႇသင်လင်ႁၼ် တၢင်းသိုဝ်ႈလူႇႁၼ် ၵူဝ်ပႃးႁဝ်း ယွၼ်းတႃႇမိူင်းတိၼ်တုင်ၸိၼ်ၸၵၢမ်ႇ ၶႅၼ်းတေႃႈၸဝ်ႈႁဝ်း သွၼ်ၸႃႉမဵတ်ႉတႃႇ တႃႇထွင်ႇတႃႇဢိၼ်း တေႃႇလိၼ်သီႇ တႃႇယွင်ႇဢိၼ်းသႅင် မဵတ်ႉတႃႇယႃႇထွႆ တွႆႇသၢၼ်းပေႃႈၼေႃႈ သၽေႃးတြႃး ၶွင်ၵုၼ်ၵူႈၸဝ်ႈ ၶႃႈႁဝ်းၵႃႇရဝႃႉ ၼိမၢၼ်ႇတွင်းပၼ်ႇ တလၢင်းပတိ ထုင်ႉၶမ်းၸဝ်ႈပဵၼ်ၸဝ်ႈ ယွၼ်းၽိပၢင်းၸဝ်ႈ ထမ်ႇမတေႇသၼႃႇ လွင်ႈႁေႃးႁႂ်ႈပေႃးပူၼ်ႉၵၢင်ႈ တီႈဢေႃးၶႃႉ ဢေႃးၶႃႉ ယေႃးၶႃႉ ဢေႃးၶႃႉ ၼွင်ႉတူႇပေၼဝ်ႈ တီႈၶႃႈလူၺ်ႈၸႃႉ သြႃႇၸဝ်ႈ တီႈၶႃႈၼေႃႈ။ သႃႇထု သႃႇထု သႃႇထု။ ပီသႃႇသၼႃႇ ၽြႃးပဵၼ်ၸဝ်ႈ 2558 ပီတႆး 2146 2376 ၼီႈ လိူၼ် 7 လွင်ႈလႆႈမႃး 12 ၶမ်ႈ ပီၶရိတ်ႉ 2014 လိူၼ်ၸုၼ်ႇလႆႈမႃး 24 ဝၼ်း ၵမ်းၼႆႉ ၵျွင်းတိၵ်းလႆႈဝဵင်း တူၼ်ႈတီး ၸဝ်ႈၵဝ်ႇ လႆႈမႃး ၵုတ်ႉၽိတ်ႉပၢင်တြႃး ဝိပသ်သၼႃႇ ၼႂ်းၶၢဝ်းတၢင်း 2014 ၶမ်ႈထီႉၼိုင်ႈ ၵမ်းၼႆႉ ၶွင်မိူဝ်ႈသိုပ်ႇၵႂႃႇႁဝ်းၶႃႈ ပႆႇႁေႃးတြႃး ပႆႇထွမ်ႇတြႃးၼႆႉ ႁဝ်းဢွၼ်ၵၼ် သူင်ႇၼႂ်းမဵတ်ႉတႃႇ ထိုင်ဝေႇၼေႇယသတ်ႉတဝႃႇ တင်းသဵင်ႈတင်းလၢႆ ႁူမ်ႈၵၼ်ၵမ်းၼိုင်ႈၵွၼ်ႇ ဝႃႈၸိူင်ႉၼႆ။ ၸိူဝ်းမႃးထွမ်ႇတြႃး တင်းမူတ်းတင်းသဵင်ႈ ဢွၼ်ၵၼ်ႁေႃးမိုဝ်းဝႆႈ တီႈထွမ်ႇတီႈလီ ဝႃႈၸွမ်းၼင်ႇႁဝ်းၸဝ်ႈ ၵွပ်ႈၼႆယဝ်ႉၵေႃႈ ၶိုၼ်းႁူမ်ႈၵၼ် သူင်ႇမဵတ်ႉတႃႇ ႁပ်ႉမဵတ်ႉတႃႇ ၸွမ်းၵၼ်ၵႂႃႇ သၢမ်ပွၵ်ႈၼႆ။ မဵတ်ႉတႃႇဝႆႉဝၢင်း မဵတ်ႉတႃႇဝႆႉဝၢင်း ၵူႈၵူၼ်းၼႃႈ ၵူႈၵူၼ်းၼႃႈ ႁႂ်ႈၵၢင်ႈလႄႈတၢင်းပဵၼ် ႁႂ်ႈၵၢင်ႈလႄႈတၢင်းပဵၼ် မဵတ်ႉတႃႇဝႆႉဝၢင်း ၵူႈၵူၼ်းၼႃႈ ႁႂ်ႈၵၢင်ႈလႄႈတၢင်းပဵၼ် မဵတ်ႉတႃႇဝႆႉဝၢင်း ၵူႈၵူၼ်းၼႃႈ ႁႂ်ႈၵၢင်ႈလႄႈတၢင်းပဵၼ် မဵတ်ႉတႃႇဝႆႉဝၢင်း ၵူႈၵူၼ်းၼႃႈ ႁႂ်ႈၵၢင်ႈလႄႈတၢင်းပဵၼ် မဵတ်ႉတႃႇၸႂ်ႁဝ်း မဵတ်ႉတႃႇၸႂ်ႁဝ်း ႁူမ်ႇႁွမ်းပဝ်ႇ ႁူမ်ႇႁွမ်းပဝ်ႇ ႁႂ်ႈသဝ်းလႄႈၽေးၶဵၼ် ႁႂ်ႈသဝ်းလႄႈၽေးၶဵၼ် မဵတ်ႉတႃႇၸႂ်ႁဝ်း ႁူမ်ႇႁွမ်းပဝ်ႇ ႁႂ်ႈသဝ်းလႄႈၽေးၶဵၼ် မဵတ်ႉတႃႇၸႂ်ႁဝ်း ႁူမ်ႇႁွမ်းပဝ်ႇ ႁႂ်ႈသဝ်းလႄႈၽေးၶဵၼ် မဵတ်ႉတႃႇၸႂ်ႁဝ်း ႁူမ်ႇႁွမ်းပဝ်ႇ ႁႂ်ႈသဝ်းလႄႈၽေးၶဵၼ် သတ်ႉတဝႃႇတင်းသဵင်ႈ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း ႁႂ်ႈမူၼ်ႈသိူဝ်း ၵွၼ်းတိူဝ်းသိုင်ႇၵတ်းယဵၼ် ၵွၼ်းတိူဝ်းသိုင်ႇၵတ်းယဵၼ် သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း ၵွၼ်းတိူဝ်းသိုင်ႇၵတ်းယဵၼ် သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း ၵွၼ်းတိူဝ်းသိုင်ႇၵတ်းယဵၼ် သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း ၵွၼ်းတိူဝ်းသိုင်ႇၵတ်းယဵၼ် ၸဝ်ႈတႃႇၼတင်းသဵင်ႈ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း ႁႂ်ႈမူၼ်ႈသိူဝ်း ၵွၼ်းတိူဝ်းသိုင်ႇၵတ်းယဵၼ် ၵွၼ်းတိူဝ်းသိုင်ႇၵတ်းယဵၼ် ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း ၵွၼ်းတိူဝ်းသိုင်ႇၵတ်းယဵၼ် ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း ၵွၼ်းတိူဝ်းသိုင်ႇၵတ်းယဵၼ် ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း ၵွၼ်းတိူဝ်းသိုင်ႇၵတ်းယဵၼ် ဝေႇယႃႇဝိတ်ႉသတင်းသဵင်ႈ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း ႁႂ်ႈမူၼ်ႈသိူဝ်း ၵွၼ်းတိူဝ်းသိုင်ႇၵတ်းယဵၼ် ၵွၼ်းတိူဝ်းသိုင်ႇၵတ်းယဵၼ် ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း ၵွၼ်းတိူဝ်းသိုင်ႇၵတ်းယဵၼ် ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း ၵွၼ်းတိူဝ်းသိုင်ႇၵတ်းယဵၼ် ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း ၵွၼ်းတိူဝ်းသိုင်ႇၵတ်းယဵၼ် ပိူၼ်ႈသူင်ႇယိၼ်းမႃး ပိူၼ်ႈသူင်ႇယိၼ်းမႃး မဵတ်ႉတႃႇတြႃး ၵိၼ်မႃး မႅတ်ႉတႃႇတြႃး ဢဝ်ဢၵႃႇၼိ ႁိူၼ်းသူင်ယိၼ်းမႃး မႅတ်ႉတႃႇတြႃး ဢဝ်ဢၵႃႇၼိ သႃႇထု သႃႇထု သႃႇထု။ ဝၢႆးသေ သူင်ႇၼႆ ႁဝ်းၵေႃႈ မႅတ်ႉတႃႇ ယဝ်ႉ သိုပ်ႇမႃးထွမ်ႇတြႃး သင်ႇၶႃႇၸဝ်ႈၵဝ်ႇ ႁူမ်ႈၼႆႉ ယေႃးၵီႇၵူၼ်းၸၢႆး ဢိၵ်ႇလီၵူၼ်းၸၢႆး သိုပ်ႇမႃးထွမ်ႇတြႃးၵေႃႈ မီးသမ်ႇမႃႇၵၼ် ၼင်ႇၶႂ်ႈၵူၼ်းၸၢႆး ထွမ်ႇတြႃးၵႂႃႇလႄႈ ၼင်ႇၶႂ်ႈၵူၼ်းၼႆႉ ထွမ်ႇတြႃးၵႂႃႇလႆႈယူႇ။ ယေႃးၵီႇၸဝ်ႈၶဝ် ႁူမ်ႈၼႆႉ ယေႃးၵီႇၼၢင်းယိင်း ဢိၵ်ႇလီၼၢင်းယိင်း သိုပ်ႇမႃးထွမ်ႇတြႃးၵႂႃႇ ၵေႃႈ သမ်ႉၼမ်မႃး ပဵင်းၸွမ်းမီး လွင်ႈယဵၼ်ငႄႈမီးၼႃႇ။ ဢွၼ်ၵၼ် ၼင်ႈၶုၵ်းၶဝ်ႇ ႁႂ်ႈထွမ်ႇဢဝ်တြႃးၵႂႃႇ ၵႂႃႇၶုၵ်း ၵူၼ်းမႃးၼႆႉ ၽြႃးပဵၼ်ၸဝ်ႈဝႃႈ ၶိုၼ်းသၢႆဝႆႉလူမ်သေ ထွမ်ႇဢဝ်တြႃး ဢၼ်ႁဝ်းၸဝ်ႈ တေတေႇသၼႃႇၵႂႃႇၼၼ်ႉ ဢယု ပိူၼ်ႈၼႆႉ တေမႃး မဵတ်ႉတႃႇတြႃးပၼ် ၸိူဝ်းယေႃးၵီႇႁဝ်းၶႃႈ ၵေႃႈလႆႈထုၵ်ႇထွမ်ႇၵဵပ်းၸွမ်းဝႆႉၼေႃႈ လႄႈ သၢႆသိုပ်ႇပႆတၢင်းမၼ်း ဢၼ်ႁိုဝ်ႁဝ်းသမ်ႉပေႃးတေဢမ်ႇၶႂ်ႈပၺ်ႇၺႃႇ တီႈယုမ်ႇယမ်ၽိတ်း ၵေႃႉယုမ်ႇယမ်ၽိတ်းၼၼ်ႉၼႆႉ ယိူင်းဢၢၼ်းဢၼ်ၼႆႉသေလႄႈ ႁူဝ်ၶေႃႈတြႃးႁဝ်းၵမ်းၼႆႉ ႁဝ်းသႂ်ႇၸိုဝ်ႈဝႃႈ ပေႃးၺႃးသလႃႇၽိတ်း ဝႃႈၼႆၼေႃႈ။ ပေႃးၺႃးသလႃႇၽိတ်း ၵူၼ်းႁဝ်းဝႃႈလႆႈၺႃးသလႃႇၽိတ်း ဢၼ်ဝႃႈၼၼ်ႉ မၼ်းသင်ၽိတ်းလိုၵ်ႉၽိတ်းလမ်ႇ ဢၢၼ်ႇၵမ်ႇၽႃႇမၼ်းၽိတ်းၵႂႃႇၼႆၵေႃႈလႆႈ ပဵၼ်ၸိူင်ႉၼၼ်ၼႆ သင်လႆႈမႃးဢဝ်ပိုၼ်းသင်ႇသၢၼ်ဢွၼ်ႇ ထမ်ႇမၵရုတ်ႉသိယၼႆႉ ႁဵတ်းပဵၼ်တီႈတႅၵ်ႈႁဝ်းသေလႄႈ ႁဵတ်းပဵၼ်တြႃးၵႂႃႇ ၵေႃႈလႆႈဢွၼ်ၵၼ်ဝႃႈၸွမ်းၼေႃႈ။ ပေႃးၺႃးသလႃႇၽိတ်း ပေႃးၺႃးသလႃႇၽိတ်း ပၵ်းၽိတ်းတူၵ်းဢပႄႇ ပၵ်းၽိတ်းတူၵ်းဢပႄႇ ပေႃးၺႃးသလႃႇၽိတ်း ပေႃးၺႃးသလႃႇၽိတ်း ပၵ်းၽိတ်းတူၵ်းဢပႄႇ ပၵ်းၽိတ်းတူၵ်းဢပႄႇ ဝႃႈႁူင်ၼၼ်ႉသၢမ်ၵေႃႉ ပေႃးၺႃးသလႃႇၽိတ်း ပၵ်းၽိတ်းတူၵ်းဢပႄႇ ပေႃးၺႃးသလႃႇၽိတ်း ပၵ်းၽိတ်းတူၵ်းဢပႄႇ ပေႃးၺႃးသလႃႇၽိတ်း ပၵ်းၽိတ်းတူၵ်းဢပႄႇ ပေႃးၺႃးသလႃႇလီ ပေႃးၺႃးသလႃႇလီ ႁွတ်ႈမိူင်းၽီၼိပ်ႉပၢၼ်ႇ ႁွတ်ႈမိူင်းၽီၼိပ်ႉပၢၼ်ႇ ပေႃးၺႃးသလႃႇလီ ပေႃးၺႃးသလႃႇလီ ႁွတ်ႈမိူင်းၽီၼိပ်ႉပၢၼ်ႇ ႁွတ်ႈမိူင်းၽီၼိပ်ႉပၢၼ်ႇ မႃးၸွမ်းၵၼ်သၢမ်ၵေႃႉ ပေႃးၺႃးသလႃႇလီ ႁွတ်ႈမိူင်းၽီၼိပ်ႉပၢၼ်ႇ ပေႃးၺႃးသလႃႇလီ ႁွတ်ႈမိူင်းၽီၼိပ်ႉပၢၼ်ႇ ပေႃးၺႃးသလႃႇလီ ႁွတ်ႈမိူင်းၽီၼိပ်ႉပၢၼ်ႇ။ ၸိူဝ်းမႃးထွမ်ႇတြႃး ၼႂ်းမိူဝ်ႈလၢင်းသေၼႆႉ ၶႂ်ႈပၵ်းၽိတ်းတူၵ်းဢပႄႇႁႃႉ ၶႂ်ႈႁွတ်ႈထိုင်မိူင်းၽီၼိပ်ႉပၢၼ်ႇ ၶႂ်ႈၺႃးသလႃႇၽိတ်းႁႃႉ ၶႂ်ႈၺႃးသလႃႇလီ ၶႂ်ႈၺႃးသလႃႇလီၶႃႈ။ ၼႆႉႁဝ်းၶတ်းၸႂ် ၶႂ်ႈၺႃးသလႃႇလီ ၵူၼ်းႁဝ်း ပေႃးၺႃးမေႃယႃသမ်းၶဵမ်ၽိတ်း ၵေႃႈလႆႈ ၵူၼ်းႁဝ်းၼႆႉ ၼိုင်ႈၵေႃႉ လႆႈတၢႆၵွၵ်ႇလဵဝ် ၸၢတ်ႈလဵဝ်ၵူၺ်း။ ပေႃးၺႃးသလႃႇပိူၼ်ႈ မေႃယႃသမ်းၶဵမ်ၽိတ်းပၼ်ႁဝ်းၼႆႉ ႁဝ်းလႆႈတၢႆၵွၵ်ႇၼိုင်ႈ ၸၢတ်ႈၼိုင်ႈၼႆႉ လႆႈတၢႆၼႆၵူၺ်း။ တႄႇဝႃႈ ႁဝ်းၺႃးသလႃႇၽိတ်းၼႆႉ ဢဝ်ဝႃႇၸၽိတ်း လူင်းမႃးသမ်းပၼ်ၼႂ်းၸႂ်ႁဝ်း မႃးၼိပ်ႉပၼ်ၼႂ်းႁူဝ်ၸႂ်ႁဝ်းၼႆႉ ဢၼ်ၼၼ်ႉၼႆႉ ႁဝ်းလႆႈတၢႆတုၵ်ႉၶ တၢင်းသင်ႇသရႃႇၼႆႉ။ ဢၼ်ၼႆႉ ႁဝ်းဝႃႈ ပေႃးၺႃးသလႃႇၽိတ်း ပၵ်းၽိတ်းတူၵ်းဢပႄႇၼႆႉ ႁဝ်းမႃးတူၺ်း ပိုၼ်းဢၼ်ၸဝ်ႈႁေႃၶမ်းလူင် ဢၸႃႇၵသၢတ်ႈၼႆႉ မၼ်းၸဝ်ႈလႆႈပဵၼ်ၵေႃႉမီးၶုၼ်းၵၢမ်ႇပႃႇရမီႇ မိူဝ်ႈၽွင်းလႆႈထွမ်ႇသႃႇမၺ်ႇၺၽလသုတ်ႈၼၼ်ႉၼႆႉ မၼ်းမီးၶုၼ်းၵၢမ်ႇမႆႉတႃ တေပဵၼ်သေႃးတႃႇပၼ်ႇ ဢၼ်ၼႆႉပဵၼ်ၸိူင်ႉ ၵႃႈတေပဵၼ်သေႃးတႃႇပၼ်ႇၼႆႉ မီးၶုၼ်းၵၢမ်ႇပႃႇရမီႇ တဵမ်ထူၼ်ႈဝႆႉ။ ၵူၺ်းၵႃႈဝႃႈ မၼ်းပဵၼ်ၺႃးသလႃႇၽိတ်း ဢၼ်ပဵၼ်တေႇဝတႃႇ တေႇဝတႃႇၼႆႉ မိူဝ်ႈမၼ်းၶဝ်ႈမႃးၼႂ်းသႃႇသၼႃႇ ၽြႃးပဵၼ်ၸဝ်ႈ မိူဝ်ႈၸွမ်းၸဝ်ႈဢၼုရုတ်ႉထႃႇ ၸဝ်ႈၼၼ်ႇတႃႇ ဝၼ်းၼၼ်ႉ မၼ်းၵေႃႈမီးၸႂ်လီ ၶတ်းၸႂ်ၵၢၼ်တေႃႇၵီႇသၼ်ႇတြႃး ၽႄႈတိူင်း ပုတ်ႉထႃႇၼုသတိၼႆလႄႈ ဢဝ်မၼ်းၸဝ်ႈ ၸဝ်ႈတေႇဝတႃႇၼႆႉ လႆႈလေႃးၵီႇသၼ်ႇ ပေႃးလႆႈလေႃးၵီႇသၼ်ႇၼႆ မၼ်းၵေႃႈပျႃးပဵၼ်ၽူႈၼၼ်ႉၽူႈၼႆႉ မၼ်းၵေႃႈၸင်ႇႁူၺ်းဢဝ်ၶုၼ်ၸၢႆး ဢၸႃႇၵသၢတ်ႈ ဢၼ်လႆႈပႆႇမီးတၢင်းႁူႉၼၼ်ႉ မၼ်းၽၢၼ်တူဝ်မၼ်းဢဵင် ႁႂ်ႈပဵၼ်ႁၢင်ႈၵူၼ်းၸၢႆးမၢဝ်ႇ ဢဝ်ငူးၶဵၼ်း တီႈၶေႃးႁူဝ် ငူးၶဵၼ်း တီႈမိုဝ်းၶွၼ်ၶႂႃၶွၼ်သၢႆႉ ဢဝ်ငူးၶဵၼ်း ၵဵဝ်ႇတီႈဢႅင်ႈမၼ်းၼႆႉၵေႃႈ ၽုတ်းၵေႃႇသႂ်ႇတီႈ ၽၢႆႇၼႃႈၽၢႆႇတႃ ၵူၼ်းၸၢႆးဢၸႃႇၵသၢတ်ႈၼၼ်ႉ ဝႃႈၵူၼ်းၸၢႆးဢၸႃႇၵသၢတ်ႈၼႆႉ ႁၼ်ၸိူင်ႉၼၼ် မၼ်းၵေႃႈတူၵ်းၸႂ် ဢေႃႈ ၵဝ်ၵေႃႈငူး မႃးပဵၼ်ၽႂ်ၼႆ ပဵၼ်ၵူၼ်းဢိတ်းၼႃႇ ၵူၼ်းၼၵႃး ၵေႃႈပဵၼ်ရႁၢၼ်းတေႇဝတႃႇၼေႃႈ ၼႆႉ မႃးတူၺ်းလႄႈ ၵေႃႈပဵၼ်ၵေႃႉၼႆႉ ၸိူင်ႉၼႆ ၽၢၼ်ႇလူင်ၼႆႉ တေႇဝတႃႇၼႆႉ ငူးၸိူဝ်းၼၼ်ႉႁၢႆမူတ်း။ ဢေႃႈ ၸဝ်ႈတေႇဝတႃႇၼႆႉ ၶုၼ်းၵၢမ်ႇယႂ်ႇတႄႉႁွႆးၼႆႉ ဢၸႃႇၵသၢတ်ႈၵေႃႈ ႁၼ်သိုဝ်ႈၼႃႈတၼ်းတၢႆၵေႃႈ ယုမ်ႇယမ်ဢဝ်ႁဵတ်းပဵၼ်သရႃႇမၼ်းၼႃႇ ဢဝ်ႁဵတ်းပဵၼ်သရႃႇမၼ်းၼႆႉ တေႇဝတႃႇၵေႃႈဝႃႈ ၵဝ်ၵေႃႈ တေဢၢၼ်းၶတ်းၸႂ်ႁႂ်ႈလႆႈပဵၼ်ၽြႃး မႂ်းၵေႃႈ လူဝ်ႇၶတ်းၸႂ်ႁႂ်ႈလႆႈပဵၼ်ၵူၼ်းၼေႃႈ။ ပေႃးလႆႈပဵၼ်ၵူၼ်းၼႆ ဢႃႇၼႃႇပႃႇဝႃႇ မီးတီႈႁဝ်းမူတ်း ၵူႈၵျၢင်ႉၵူႈမဵဝ်း မႂ်းယႃႇပေၽူပ်ႉ မႂ်းယႃႇပေပႂ်ႉထႃႈ မိူဝ်ႈလႂ်ၵူႈမႂ်းမီးယဝ်ႉ ၸင်ႇလႆႈပိုတ်ႇႁဵတ်းၵူၼ်းၼႆ ယႃႇပေမႆႈၸိူင်ႉၼၼ်။ မၼ်းလူဝ်ႇၸဵဝ်းၵပ်းထိုင်ႁႂ်ႈၵူႈမၼ်း ၸဵဝ်းသုၼ်ႉဢႃႇၼႃႇမၼ်းမႃး ဢၼ်ၼၼ်ႉလႄႈ မၼ်းဝႃႈယွတ်ႈ ဢႃႇၼႃႇတီႈၵူႈမၼ်းၵေႃႈ သုၼ်ႉပၼ်လုၵ်ႈၸၢႆးမၼ်း ၸႂ်ႈႁႃႉ။ ၼၼ်ႉလႄႈ ပိူၼ်ႈလႆႈလုၵ်ႉၶိုၼ်ႈမႃး ၵူႈမၼ်းလႆႈယွပ်းသႂ်ႇထွင်ႇ ဢဝ်သႂ်ႇထွင်ႇတဵၵ်းပဵၼ်ၸဝ်ႈသွင်မၼ်းၼႃႇ။ ပၼ်ဢူႈမၼ်းၵိၼ်တၢင်းၵိၼ်တၢင်းယမ်ႉ ပၼ်ဢူႈမၼ်းပႆၽႆးသၢင်းၵႅၼ်ႇ ဢၼ်ၼၼ်ႉၵေႃႈ ဢဝ်ၶႃႈတိၼ်ဢူႈမၼ်းၼၼ်ႉ ဢဝ်မိတ်ႈထႅင်ႈၶဝ်ႈၵိူဝ်တဵၵ်း ၼွၵ်ႈတိၵ်းတိၵ်း ႁၢင်ႈၽႆးၼႆႉ ဢူႈမၼ်းၵေႃႈ ၸၢင်ႈပႆ ႁႂ်ႈလူင်းမႃး ႁိုင်ၼၢၼ်းမႃး ၸဝ်ႈၶမ်းလူင် ပၼ်ပိတ်ႉသႃႇရၵေႃႈ ၼွၼ်းၽေးၵႂႃႇ ပဵၼ်သင်ၵႂႃႇ ၼွၼ်းၽေးၼႆႉ ပွင်ႇဝႃႈသင် ပွင်ႇဝႃႈတၢႆ ၸဝ်ႈၽႃႉၸဝ်ႈၽႆႇတၢႆၼႆႉ ႁဝ်းဝႃႈၼွၼ်းၽေးၼႆႉ ၵႂၢမ်းႁၢင်ႈလီၵႂၢမ်းတႆးႁဝ်း ပေႃးမုၼ်ၸဝ်ႈတၢႆၼႆႉ ႁဝ်းသမ်ႉဝႃႈၼႆလႄႈ မုၼ်ၸဝ်ႈတွၼ်ႈ။ ပေႃးပဵၼ်သထေးၵူၼ်းမၢၵ်ႈၵူၼ်းမီးတၢႆၼႆႉ ႁဝ်းသမ်ႉဝႃႈသဵင်ႈၼၼ်ႉ သဵင်ႈၵၢမ်ႇ သဵင်ႈၵၢမ်ႇသုတ်းမုၼ်ဢဝ်။ ပေႃးပဵၼ်ၵေႃႉမီးၵျေးၸူးယႂ်ႇၼမ်ၼိူဝ်ႁဝ်း မိူၼ်ၸဝ်ႈၽူႈႁဝ်းမႄႈႁဝ်း ၸဝ်ႈၶူးမေႃၶဝ် ၸိူဝ်းၼႆႉ လူႉႁၢႆတၢႆၵႂႃႇၼႆႉ ႁဝ်းဝႃႈ လပ်းလွႆငိုၼ်းလွႆၶမ်း ဢႃႈ ၵေႃႈ ပေႃးပဵၼ်ၵူၼ်းႁၵ်ႉၸိူဝ်ႉၶိူဝ်း ၵေႃႈႁဵတ်းၵၢၼ်သိုၵ်းႁႂ်ႈၵႅၼ်ႇၶႅင်ဝၢၼ်ႈမိူင်း ႁႂ်ႈလူႉႁၢႆတၢႆၵႂႃႇ ႁဝ်းဝႃႈ လူႉသၢႆၸႂ်ပၼ် ၸိူဝ်ႉၶိူဝ်းဝၢၼ်ႈမိူင်း ၸႂ်ႈၸႂ်ႈ။ ၵႂၢမ်းတႆးႁဝ်း မၼ်းၸွၵ်းၶွၵ်းၼႃႇ ပေႃးဝႃႈၵူၼ်းၽၢၼ်တၢႆၼႆႉ ႁဝ်းသမ်ႉဝႃႈႁိုဝ်လႃႇ ၼႅင်ႈၸွၼ်ၼေႃႈ။ ဝႃႈၵူၼ်းၽၢၼ်တၢႆၼႆႉ ၼႅင်ႈၸွၼ်မၼ်း ၸဝ်ႈႁဵတ်းႁႂ်ႈတႆးမႃးၼႅင်ႈၸွၼ်ၼႆႉ မီးၵွင်ႈၸဝ်ႈႁၼ်ၸွၼ်ဢွၼ်တၢႆ ၸဝ်ႈၵေႃႈလွမ်တူၺ်း ၼႅင်ႈၸွၼ်ၼႆႉ ပဵၼ်ဢႃႇယုၼႆၼေႃႈ။ ပေႃးၵႂႃႇတူၺ်း ၸွၼ်ဢွၼ်တၢႆၼႆႉၵေႃႈ လပ်းတႃဢွမ်ဢွမ် ဢၼ်ၼႆႉ ၶဵဝ်ႈငွၵ်ႈၵွၼ်ႇ ၵေႃႈငွၵ်ႈဢဝ်ႁႂ်ႈဢိတ်းၼိုင်ႈ ႁႂ်ႈဢိတ်းၼိုင်ႈ မၼ်းဝႆႉၵေႃႈ ၼႃႇ။ ဢေႃႈ တၢႆၼႆႉၵေႃႈ ၶဵဝ်ႈငွၵ်ႈၵွၼ်ႇ ပဵၼ်ဢွၵ်ႇမႃးဢိတ်းၼိုင်ႈ တၢႆ လပ်းတႃဢွမ်ဢွမ်ၼႆႉ ဢေႃႈ ၼႅင်ႈၸွၼ် မီးဢိတ်းဝႆႉလူင်းၼႆၼေႃႈ။ ဢၼ်ၼႆႉ ၸဝ်ႈၶမ်းလူင်ၼႆႉၵေႃႈ ၼွၼ်းၽေးၵႂႃႇ ဝႆႉၼၼ်ႉၼႆၵေႃႈ တေလႆႈဝႃႈ ၶုၼ်ၸၢႆးၵသၢၼ်ၼႆႉ မၼ်းၸဝ်ႈၽိတ်းၺႃး ၵရုၵၢမ်ႇ ၵၢမ်ႇၼၵ်းႁၢႆႉၸႃႉ ႁိုဝ်ဝႃႈ ပဵၼ်ပိတုၽၢတ်ႇၵၵၢမ်ႇၼၼ်ႉ ၸင်ႇလႆႈဝႃႈ မၼ်းၸဝ်ႈ ၶိုၼ်းထိုင်လႄႈမၼ်းမႃးၼၼ်ႉၼႃႇ ၶွင်မၼ်းဢဝ်ၵူႈမၼ်းတၢႆၼႆႉ မၼ်းၵေႃႈၸႂ်ၵျေႃႇ ၵွပ်ႈပိူဝ်ႈသင်ၼႆ လုၵ်ႈၸၢႆးမၼ်းၼႃႇ ပဵၼ်ၶုၼ်ၸၢႆးဢၽယႃႉ သမ်ႉတွင်းဝႆႉၸိူင်ႉၼၼ်ၼေႃႈ။ ပေႃးၵဝ်ယႂ်ႇမႃးၼႆၵေႃႈ လႆႈၸဵဝ်းပဵၼ်ၶုၼ်ၸဵဝ်းလႆႈၼင်ႈႁေႃၼၼ်ႉ ၸိူင်ႉၼင်ႇၵူႈဢဝ်ၵူႈႁဝ်းတၢႆၼၼ်ႉ ၵဝ်ၵေႃႈလူဝ်ႇၸဵဝ်းဢဝ်ၵူႈၵဝ်တၢႆၼႆ ၸၢႆးဢၽယႃႉၼႆႉ သမ်ႉၵျၢင်ႉၸိူင်ႉၼႆဝႃႈၼႆ။ ၵမ်းလိုၼ်းမႃး ၶုၼ်ၵသၢၼ်ၵသၢၼ်ၵေႃႈ လႆႈၺႃး ၶုၼ်ၸၢႆးဢၽယႃႉ ပဵၼ်လုၵ်ႈၸၢႆးမၼ်း ၶိုၼ်းဢဝ်မၼ်းတၢႆ။ ပေႃးၼၼ်ၼႆၵေႃႈ ၸဝ်ႈၶမ်းၵသၢၼ်ၵသၢၼ်လႆႈတၢႆ ၵွပ်ႈဝႃႈလႆႈၽိတ်းၺႃးဢဝ်တၢႆၵူႈမၼ်းၸဝ်ႈၼႆႉ မၼ်းတူၵ်းထိုင်ၼရၢႆးၵႂႃႇ။ တီႈတႄႉမၼ်းလူဝ်ႇတူၵ်းထိုင်ဢဝေႇၸိ ၵူၺ်းၵႃႈ ၵၢမ်ႇၵုသူဝ်ႇမၼ်း မၼ်းလႆႈႁဵတ်းလူႁၼ်လုမ်းလႃးၽြႃးပဵၼ်ၸဝ်ႈ ၼပ်ႉယမ်ၽြႃးပဵၼ်ၸဝ်ႈ ႁဵတ်းပွႆးတၢင်ႇသင်ႇၼႆၼႃႇ လုမ်းလႃးသင်ႇၶႃႇၸဝ်ႈၶဝ်ၼႆႉ ၵုသူဝ်ႇၼၼ်ႉ ၶွင်ပၼ်မၼ်းလႄႈ မၼ်းႁွတ်ႈထိုင်ဢဝေႇၸိ မၼ်းႁွတ်ႈတီႈ ၼရၢႆး လေႃးႁၵုမ်ႇၽီႇ တီႈၼိုင်ႈ ဝႃႈၸိူင်ႉၼႆ။ ပေႃးဝႃႈ သႃႇသၼႃႇၽြႃးပဵၼ်ၸဝ်ႈ မူတ်းယဝ်ႉ ထိုင်တီႈ ဢရိမဵတ်ႉတေႇယ ပႆတၼ်းၵႂၢင်ႈၼႆႉ ၼႂ်းဝူင်ႈၵၢင်ၼၼ်ႉ ၸဝ်ႈၶုၼ်ႁေႃၶမ်း ၵသၢၼ်ၵသၢၼ်ၼႆႉ တေမႃးပဵၼ်ၸဝ်ႈပၸ်ႉၸေႇၵပုတ်ႉထ ပႃးၼိုင်ႈၼႆႉ မၼ်းၸဝ်ႈလႆႈၵႂၢမ်းယႃႇပိယမ်မၼ်းဝႆႉၸိူင်ႉၼႆၼေႃႈ။ ၵႃႈၼႆႉၵေႃႈ ပဵၼ်ၺႃးသလႃႇၽိတ်းႁေ ပၵ်းၶိတ်းတူၵ်းဢပႄႇ ၸႂ်ႈၸႂ်ႈ။ သီႇတမၼၵေႃႈ မိူဝ်ႈၼႆႉ မၼ်းၵေႃႈၺႃးသလႃႇၽိတ်း မၼ်းပဵၼ်ၼၢင်းယိင်းႁၢင်ႈလီဢွၼ်ႇၵေႃႉၼိုင်ႈ မၼ်းၵေႃႈၵၼ်တေႃႇဝႆႈသႃႇသြႃႇတိတ်ႉထိ ဢဝ်သြႃႇတိတ်ႉထိၶဝ်ႁေႃး မၼ်းဝၢႆႇတူၺ်းၼႃႈ မၼ်းလၢတ်ႈတေႃႇမၼ်း ၵႃႈၼၼ်ႉ မီးတၢင်းၽိတ်းသင်ၶႃႈ ၸဝ်ႈၵေႃႈ ဢမ်ႇတတ်းသိၼ်တေႃႇၶႃႈႁဝ်း။ မႂ်းႁူႉဝႃႈ မၼ်းမီးတၢင်းၽိတ်း တေႃႈလဵဝ်ၼႆႉ ၽြႃးပဵၼ်ၸဝ်ႈ ၸဝ်ႈၵေႃးတမ ပဵၼ်ၽြႃးမႃးႁိုင် ပိူင်သင် ပိူင်ၵၢင်ဝၼ်း ထွမ်ႇပိူင်မႃး ဢၼ်ၼၼ်ႉဝႃႈ ၸိူင်ႉၼႆ ပေႃးမိူၼ်ၼင်ႇၼႆ ႁိုဝ်ႁွႆႈၵေႃႈ ဢမ်ႇလႅင်းသင် ၽႂ်ၵေႃႈ မႃးလူႇမႃးတၢၼ်းလႄႈ ပေႃးၶႂ်ႈၵိုတ်းတၢႆၼႆ မႃးတူၺ်းလႆႈၼႃႇ ၼႆႉပဵၼ်တၢင်းၽိတ်းမႃးၼႆႉ ဢေႃႈ ၶႃႈၼၼ်ႉ ပဵၼ်ၼႆႁိုဝ် ၵေႃႈၼင်ႇႁိုဝ် ပိူၼ်ႈဝႃႈ တေဢမ်ႇၼပ်ႉယမ်ၽြႃးပဵၼ်ၸဝ်ႈ ၼင်ႇႁိုဝ် ၵူႈမိူင်းသရေႇမၼ်းတေတူၵ်းၼၼ်ႉ မႃးဢဝ်ပရိယႃႇၼၢင်းယိင်းသူၺ်ၵႂႃႇႁဵတ်းလႄႈ ၵေႃႈမႃးႁဵတ်းလႄႈ ၼႆမႃး တၢင်းၽိတ်းမၼ်းတေပဵၼ် ဢေႃႈၶႃႈ ၶႃႈၼၼ်ႉ တေၶတ်းၸႂ်မၼ်းၼၢင်းၵေႃႈ တေဢဝ်ဝၼ်းၼၼ်ႉမႃး ၵေႃႈပိူၼ်ႈထွမ်ႇတြႃး တီႈၵျွင်းၸေႇတေဝုၼ်ႇ ၽြႃးပဵၼ်ၸဝ်ႈ ႁေႃးတြႃးႁူဝ်ၶမ်ႈယဝ်ႉ ပိူၼ်ႈမိူဝ်းမႃး မၼ်းၼၢင်းၼႆႉ သမ်ႉႁၢင်ႈၶိူင်ႈထုၵ်ႇမုၼ် တၢင်းၶွင်လီလီ ႁၢင်ႈၶိူင်ႈလီလီငၢမ်းငၢမ်း ၼုင်ႈသဵင်ႈၶူဝ်းမႂ်ႇလႄႈမႂ်ႇ သမ်ႉလတ်းဢွၵ်ႇမႃး တေႃႇၼႃႈၵၼ်တင်းၵူၼ်း ထွမ်ႇတြႃးၵေႃႈမိူဝ်း ပိူၼ်ႈသမ်ႉထၢမ်ၼၢင်းႁၢင်ႈလီဢွၼ်ႇ သိၼ်သမ်ႉမႃးၼၼ်ႉ တေၵႂႃႇလႂ် ၵႂႃႇလႂ်ၵႂႃႇႁဵတ်းသင် ႁူႉယဝ်ႉ ၼႆဝႃႈ ၼေႃႈ။ သမ်ႉၶဝ်ႈၵႂႃႇၼႂ်းၵျွင်းၸဝ်ႈသေ ၸဝ်ႈမုၼ်ၶဝ် မၼ်းၼၢင်းမႃးယဝ်ႉၼႆ ႁဝ်းၵေႃႈမိူဝ်းမၼ်းၼၼ်ႉ မႃးတၢင်းၶမ်ႈ ဢေႃႈၼႃႇ လၢႆဝၼ်းလၢႆဝၼ်း ပိူၼ်ႈထၢမ်မႃး သိၼ်သမ်ႉမႃးၼႃႇ ၼၢင်းႁၢင်ႈလီၵႂႃႇလႂ် ၵႂႃႇတီႈၵျွင်းသေ ၸဝ်ႈမုၼ် ၵႂႃႇႁဵတ်းသင် ၵႂႃႇ ၵျေႃႇၸွမ်းၸဝ်ႈၵေႃးတမ ၼႆဝႃႈၸိူင်ႉၼႆဢေႃႈ။ ပိူၼ်ႈၵေႃႈထၢမ် တီႈလႂ်တီႈလႂ် မၼ်းၼၢင်းၵေႃႈ ၵႂႃႇတီႈၵျွင်းသေတဝႃႈ ဝၼ်းၶဝ်ႈၼႂ်းၵျွင်းသေ မၼ်းပူၼ်ႉဢွၵ်ႇၵႂႃႇၼွၼ်းတီႈၵျွင်းတႄႉတီႈ ၵေႃႈႁႂ်ႈၵူႈၶမ်ႈ ၵူႈၶမ်ႈ ထိုင်ၵၢင်ၼႂ်မိူင်းၼႆႉမႃး ပိူၼ်ႈမႃးလူႇၶဝ်ႈသွမ်းၽၵ်းသွမ်း ပိူၼ်ႈမႃးတီႈၵျွင်း ယိပ်းမွၵ်ႇယိပ်းသင် မၼ်းမႃးၵၼ်ၵေႃႈၵျွင်း မၼ်းၼၢင်းသမ်ႉႁဵတ်းႁၢင်ႈၶူၼ်ႁူဝ်ယုင်ႈ သိူဝ်ႈၶူဝ်းယုင်ႈ ဢူဝ်းယွင်ႈ ဢယႃႇသင် လူႇၵျွင်းသေတဝႃႈၼႆ ဢွၵ်ႇၵႂႃႇႁဵတ်းၼႆၼႆႉ ပိူၼ်ႈၵေႃႈထၢမ်ဝႃႈ သိင်ႇၸႃႉမၼ်းၼၢင်းၼႆႉၵေႃႈ ၵဝ်ၶႃႈ ဝႃႈၸိူင်ႉၼႆ ထိုင်လိၵ်ႈလႆႈမႃး 9 လိူၼ် 10 လိူၼ် မၼ်းၼၢင်းၵေႃႈ ႁဵတ်းႁၢင်ႈမႄႈမၼ်း ၽုင်တူင်ႇ ဢဝ်ၶၢၵ်ႇဢဝ်ဝႆႉ ၸိူင်ႉၵွၵ်းတဝ်ႇၵူမ်ႈၵူမ်ႈၼႆႉၵေႃႈ သႂ်ႇၼႂ်းတွင်ႉ ဢဝ်ၶႅၼ်ႁတ်း ဢဝ်ၼႆႉမႃးၵေႃႈ ၽြႃးပဵၼ်ၸဝ်ႈ တိုၵ်ႉႁေႃးတြႃးမႃး ၸီႉၼႃႈထၢင်ႇထႃႇ ၸဝ်ႈၵေႃးတမ ၸဝ်ႈပဵၼ်ၽူႈမေႃပျေႃႇ ပဵၼ်ၽူႈၼႃႇ ၶၼ်ၼၢင်းတေလဵင်ႉလုၵ်ႈ တႃႇမႄႈယူႇၽႆး ၸဝ်ႈၽူႈမေႃႁဵတ်းပၼ်ၼႆႉ ၸီႉၼႃႈၵမ်ႇၽႃႇၸိူင်ႉၼႆ ၽြႃးပဵၼ်ၸဝ်ႈဝႃႈ ၽၵ်းၼီႈၼႆႉ ၼွင်ႉယိင်းမႃးၼေႃႈ လွင်ႈတၢင်းၼႆႉ ဢၼ်မၢၵ်ႇမႅၼ်ႈမၼ်းၼႆႉ မီးႁႃးသွင်ၵေႃႉၵူၺ်း ႁူႉၼႆဝႃႈ ဢမ်ႇၸႂ်ႈ ဢမ်ႇၸႂ်ႈ။ ဢၼ်မၼ်းလၢတ်ႈၼႆႉ မႅၼ်ႈႁႃႉ ၽိတ်းႁႃႉၼႆ တူဝ်ၸဝ်ႈႁူႉ မီးၽြႃးပဵၼ်ၸဝ်ႈဢေႃႈ သိင်ႇၸႃႉမၼ်းၼႃႇ သွင်ၵေႃႉၵူၺ်းႁူႉ မႅၼ်ႈ မႅၼ်ႈ။ သိင်ႇၸႃႉမၼ်းၼႃႇၵေႃႈဝႃႈ ဢေႃႈ လွင်ႈၸိူဝ်းၼႆႉ မၼ်းပဵၼ်သွင်ၵေႃႉႁူႉၵူၺ်း မၼ်းၵေႃႈဝႃႈ ပိူၼ်ႈၵေႃႈထၢင်ႇၽိတ်းဝႃႈ ၸဝ်ႈၵေႃးတမၼႆႉ ပဵၼ်ၼႆ ၸွမ်းၼင်ႇလွင်ႈႁဵတ်းၸိူင်ႉၼႆ လွင်ႈၼႆႉၼႆႉ ပိူၼ်ႈၵေႃႈယုမ်ႇၽိတ်း ၵူၺ်းၼၼ်ႉၼႆႉ တေဝႃႈ ၽီၶၢႆႈၼႃႈမၼ်း သိင်ႇၸႃႉမၼ်းၼႃႇ ဢၼ်မၼ်းႁဵတ်းၵုမ်ၵွမ်ႈမၼ်းၼၼ်ႉ ၼေႃႈ ဢဝ်မႆႉၼၼ်ႉ ၸိူင်ႉၶၢတ်ႇဢဝ် ယႂ်ႇတူၵ်းမႃး သိပ်းသႂ်ႇမႄႈတိၼ်မၼ်း ဢွၵ်ႇလိူတ်ႈၵႂႃႇၼႆႉ ပိူၼ်ႈဝႃႈ ဢီႈၼႆႉမႃးၶၢႆ သၼေႇၼႃႇတႃႇ ၽြႃးပဵၼ်ၸဝ်ႈၼႆႉၵေႃႈ ထုပ်ႉထုပ်ႉမၢင်မၢင် ၽြႃးပဵၼ်ၸဝ်ႈဢဝ်ဢွၵ်ႇၵႂႃႇလႄႈ ပေႃးဢွၵ်ႇၵႂႃႇၼွၵ်ႈၵျွင်းၵေႃႈ လိၼ်ဢိုၼ်မၼ်းၼႆႉ ၼေႃႈ လိၼ်ဢိုၼ်ၼႆႉ ထိုင်ဢဝေႇၸိဝႃႈ ပေႃးၺႃးသရႃႇၽိတ်းၼႆ ဢၽိတ်းတူၵ်းဢလႂ် တူၵ်းဢပႄႇ။ ၸိူဝ်းၺႃးသရႃႇလိင်ႇၼၼ်ႉ သထေးၼၼ်ႉ ထပ်ႉပိင်ႇၶဝ် ၼၢင်းဝိသႃႇၶႃႇၶဝ် ၸဝ်ႈသႃႇရိပုတ်ႉတရႃႇၶဝ် ၸဝ်ႈမွၵ်ႉၵလၢၼ်ႇၶဝ် လႆႈၺႃးသရႃႇသမႃႇထိ ဢၼ်ပဵၼ်ၽြႃးပဵၼ်ၸဝ်ႈၼၼ်ႉၼႆလႄႈ ၵွပ်ႈၸိူင်ႉၼႆၼႆႉ ႁွတ်ႈထိုင်ဝႃႈ မိူင်းၽီၼိပ်ႉပၢၼ်ႇယဝ်ႉ။ ၸွင်ႇၸႂ်ႈ ဢမ်ႇၸႂ်ႈ။ ၼႂ်းၵၢၼ်ၸိူဝ်းၺႃးသရႃႇၽိတ်းၼႆႉၼႆႉ ၸဝ်ႈလႆႈၶႆႈၼႄလွင်ႈပိုၼ်း ၸဝ်ႈသၢင်ႇဢွၼ်ပႃးၼိုင်ႈ ၸိုဝ်ႈမၼ်းၸဝ်ႈႁွင်ႉဝႃႈ ထမ်ႇမရုၸိယ ႁွင်ႉဝႃႈၼၼ်ၵေႃႈ ပိုၼ်းမၼ်းၸဝ်ႈ ႁဵတ်းႁိုဝ် တႄႇမႃးမိူဝ်ႈပၢၼ်ၽြႃးပဵၼ်ၸဝ်ႈ တီႈမိင်ႇၵလႃႇ ၽွင်းမိူဝ်ႈၼၼ်ႉၼေႃႈ ၶမ်းၽြႃးပဵၼ်ၸဝ်ႈၵေႃႈ သမ်ႉပဵၼ်ၸၢႆးသုမေႇထႃႇ ပဵၼ်ၸၢႆးသင် မၼ်းၸၢႆးပဵၼ်လုၵ်ႈၸၢႆးသထေး ၵူၺ်းၵႃႈ ဢူႈမႄႈမၼ်းၸၢႆးၼႆႉ လုၵ်ႉႁၢႆတၢႆၵႂႃႇပဵၼ်လဵၵ်ႉ လုင်းၶဝ်ၵေႃႈ ၵၼ်ထိင်းသိမ်းပၼ် ၶူဝ်းၶွင် ဢုတ်ႉသႃႇၽၼ်ႇတႃႇ ငိုၼ်းၶမ်းမၼ်းမႃး တီႈၼႆႈဝႃႈ မၼ်းၸၢႆး ယႂ်ႇမႃး ပႄႉတူဝ်ပႄႉၶိင်းမႃးၼႆၵေႃႈ ၵေႃႈပဵၼ်လုင်းၶဝ်လႄႈ ၸင်ႇမႃးပိုတ်ႇၽုၺ်ႇ ယိင်းငိုၼ်းယိင်းၶမ်း ဢၼ်ဢူႈမႄႈၶဝ် ပီႈၼွင်ႉဝႆႉပၼ်မႃးၼၼ်ႉ ၸၢႆးသုမေႇထႃႇဝႃႈ ၼႆႉပဵၼ်ၶူဝ်းၶွင်ဢုတ်ႉသႃႇယႃႇၼႃႇ ၸဝ်ႈသႅင်ငိုၼ်းၶမ်း ၽၢႆႇၵူႈသူ ၼႂ်းၽၢႆႇမႄႈ မီးထႅင်ႈၵႂႃႇတင်းၼမ် သူၼႆႉပဵၼ်ၶိူဝ်းသထေးၸဵတ်းသိူဝ် ပေႃႈၵူႈဢွၼ်ႇမႄႈ မိူၼ်ၸိူင်ႉၸိူဝ်းပီႈၼွင်ႉသူၸဵတ်းသိူဝ် တႄႉပဵၼ်ၸိူဝ်းၶိူဝ်းသထေး ဝႆႉပၼ်ၵၼ်မႃး ယၢမ်းလဵဝ် ထိုင်မၼ်းၸၢႆးပဵၼ်သထေးယဝ်ႉ ၸဝ်ႈၵမ်ႈၽွင်ႈၼေႃႈ ဢၢပ်ႈပၼ် ၸွင်ႇသထေးမႃးၼႆႉ မၼ်းၸၢႆးပဵၼ်သထေးယဝ်ႉ မၼ်းၸၢႆးမႃးၵူၺ်း ဢူဝ်း ၶူဝ်းၶွင်ဢုတ်ႉသႃႇယႃႇၼႃႇ ၵႅဝ်ႈသႅင်ငိုၼ်းၶမ်းၼႆႉ ၼမ် ပေႃးပဵၼ်ၸိူင်ႉၼႆၼေႃႈ ယွၼ်းသင်လုင်းဢိူၺ်း ပေႃႈၵူႈမၼ်းမႄႈ မိူၼ်ၸိူင်ႉၸိူဝ်းပီႈၼွင်ႉႁဝ်း ၸဵတ်းသိူဝ်ၸိူဝ်းၼၼ်ႉ ၶဝ်လူႉႁၢႆတၢႆၵႂႃႇၼႆႉ ၶဝ်ဢမ်ႇပႃးၵႂႃႇၶႃႈ။ ၸၢႆးသုမေႇထႃႇဢိူၺ်း ၼႆႉလႄႈ ပေႃးတၢႆၵႂႃႇၼႆႉ ၽႂ်ၵေႃႈဢမ်ႇၸၢင်ႈဢဝ်ၵႂႃႇလႆႈဝႆႉ ဝႆႉပၼ်ၵူၼ်းၽၢႆႇၼွၵ်ႈၽၢႆႇလင် ႁႂ်ႈလႆႈၵႂႃႇဝႆႉ။ ၼႆႉမၼ်းပဵၼ်ၶေႃႈဢၼ်လီတေႃးၵၼ်။ ၵူၼ်းၶွင်ဢုတ်ႉသႃႇယႃႇၼႃႇ ၵႅဝ်ႈသႅင်ငိုၼ်းၶမ်း မႃးႁႃ မႃးႁိူဝ်ႇယင်းၶႆႈယွႆႉ ဢွၼ်ၵၼ်ႁႃမႃး ပေႃးႁဝ်းတၢႆၵႂႃႇၼႆ ၸွင်ႇတေပႃးၵႂႃႇ။ ဢေႃႈ မၼ်းမီးလွင်ႈၶတ်းၸႂ်ႁႃမႃး ငိုၼ်းၸိူဝ်းၼႆႉ ၶမ်းၸိူဝ်းၼႆႉ မၼ်းတၢႆၵႂႃႇၼႆၵေႃႈ သၢႆၶေႃးၶမ်းဢွၼ်ႇသဵၼ်ႈၼႆႉၵေႃႈ ႁွႆႈပၼ်ၶေႃးမၼ်းၵႂႃႇႁႂ်ႈလႆႈၼႆ ၸွင်ႇပိူၼ်ႈတေႁွႆႈ။ ပိူၼ်ႈသမ်ႉတေႁဵတ်းသင်လႃႇ။ တေဢဝ်ဢႃႈ ဢမ်ႇဢဝ်ဢႃႈ။ ၶဝ်ဢမ်ႇၵူဝ်ဢႃႈ။ ၶဝ်ၵူဝ်လႄႈ ၶဝ်ဢဝ်ဢႃႈ ၼႃႈ။ ၵူဝ်ႁင်းလႄႈ ၵွၼ်ႇၸိုင် ၶဝ်ၵူဝ်ဢမ်ႇလႆႈ။ ၵူဝ်ဢမ်ႇလႆႈ ၶဝ်ဢဝ်ၼၼ်ႉ ၼေႃႈ။ ၵွပ်ႈဝႃႈ ပေႃးတၢႆၵႂႃႇ ၶူဝ်းၶွင်ဢုတ်ႉသႃႇယႃႇၼႃႇ ၵႅဝ်ႈသႅင်ငိုၼ်းၶမ်းႁဝ်း ဢမ်ႇပႃးၵႂႃႇသေမဵဝ်း ၸၢႆးသုမေႇထႃႇ မၼ်းဝူၼ်ႉဢႃႈ ဢေႃႈ ပီႈၼွင်ႉၸိူဝ်းသိုပ်ႇၸိူဝ်းၼႆႉ မိူၵ်ႈမၢင်တႄႉၼေႃႈ တၢႆၵေႃႈဢမ်ႇပႃး ၵဝ်လႄႈ ၵဝ်လႆႈပႃးၵႂႃႇၸၢတ်ႈၼႃႈ။ မၼ်းၵေႃႈ ၸူးတီႈၸဝ်ႈၶႃႈ မႄႈၵေႃႈ ယွၼ်းဢၼုၺၢတ်ႈၸဝ်ႈၶႃႈ ပေႃႈၵူႈမႄႈ မၼ်းၸိူင်ႉၸိူင်ႉၼေႃႈ လုၵ်ႉႁၢႆတၢႆၵႂႃႇ ၶူဝ်းၶွင်ဢုတ်ႉသႃႇယႃႇၼႃႇ ၵႅဝ်ႈသႅင်ငိုၼ်းၶမ်းၼႆႉ ၶဝ်ဢမ်ႇပႃးၵႂႃႇ ၶႃႈလႆႈတေဢၢၼ်းပႃးၵႂႃႇၸၢတ်ႈၼႃႈဢေႃႈ။ မႂ်းတေႁဵတ်းႁိုဝ် တေသႂ်ႇၵိၼ်ၵႃႈၶိင်းသဵင်ႈႁႃႉ။ ဢူဝ်း မၼ်းသဵင်ႈလႆႈၶႃႈ။ ၼႂ်းမိူင်းၸဝ်ႈႁဝ်းၼႆႉ ၵူၼ်းတုၵ်ႉယၢပ်ႇၽၢၼ် ၵႅၼ်ႇၸႂ်ၼႆႉၵေႃႈ မီးတင်းယႂ်ႇတင်းၼမ်ၼႆႉ။ ငိုၼ်းၶမ်း ဢုတ်ႉၸႃႇရတၼႃႇ ၶႃႈမီးၼမ်ၼႃႇၼႆ ၶႃႈဢဝ်ၶႅဝ်ႈၸုၼ်းၼႆႉ ၸွႆႈထႅမ်ပၼ်ၵေႃႈၶႃႈဢေႃႈ။ ၸဝ်ႈၶမ်းဝႃႈ ဢိူဝ်ႈ ၶူဝ်းလၵ်းၶိူဝ်းမႂ်း မၼ်းႁဵတ်းၸိူင်ႉႁိုဝ်ဝႃႈလႃႇ ဝႃႈၸိူင်ႉၼႆၵေႃႈ မၼ်းၸၢႆးၵေႃႈ မႃးၸုၼ်းလူပႅတ်ႈမူတ်း ပႆသင်သေမဵဝ်း ပိူၼ်ႈၵေႃႈလႆႈသင်ဝႃႈ ဢဝ် ၸုၼ်းလူ ၸုၼ်းလူပၼ် မဵတ်ႉတႃႇထိုင်ၸိူဝ်းမီးၼၼ်ႉၵေႃႈ မႃးဢဝ် ၸိူဝ်းမီးၼႆႉၵေႃႈ မႃးၶၢမ်ႇဢဝ်ၼႆ။ မၢင်ၸိူဝ်းၵေႃႈၵႂႃႇ သထေးမၢင်ၸိူဝ်းၵေႃႈ ၶႂ်ႈလႆႈၵေႃႈၵႂႃႇ။ ၵူၼ်းမိူဝ်ႈၵွၼ်ႇၼႆႉ ၵူၼ်းသိုဝ်ႈသိုဝ်ႈယူဝ်းယူဝ်းဢႃႈ ဢေႃႈ ၵႂႃႇတူၺ်းငိုၼ်းၶမ်း ၸၢႆးသုမိတႃႇ ဢေႃႈ မဵဝ်းၼႆႉၵေႃႈမီးဢႃႈ ပိူၼ်ႈဢဝ် ဢၼ်ၼႆႉပႆႇမီး သႅၼ်မဵဝ်းၼႆႉၵေႃႈပႆႇမီးၼႆ ပိူၼ်ႈၵဵပ်းဢဝ်ၵႂႃႇ ပဵၼ်လုၵ်ႈသွင်လုၵ်ႈ ႁဵတ်းၼၼ်ဢေႃႈ။ ဢၼ်ၼႆႉပိူၼ်ႈၵႂႃႇလူႇၶၢမ်ႇဢဝ်ၼၼ်ႉ ပွင်ႇဝႃႈ ဢၼ်ၼႆႉ ၶႂ်ႈၵေႃႉလီၵေႃႉတၢၼ်း ပဵၼ်ၵုသူဝ်ႇႁႂ်ႈၶဝ် ဢမ်ႇၸႂ်ႈလႄႈဝႃႈ ဝႆႉၸႂ်လေႃးၽသေ ဢဝ်ၸႂ် တႄႉဝႃႈ ၵေႃႉဢၼ်ႁပ်ႉၶၢမ်ႇတၢင်းလူႇၼၼ်ႉ ပဵၼ်ဢဝ်ၸႂ်လူပ်ႉဝႃႈ ၶႂ်ႈၵေႃႉဢၼ်လူႇတၢၼ်း ပဵၼ်ၵုသူဝ်ႇၼႆသေ တေလႆႈဢဝ်ၸႂ်မဵတ်ႉတႃႇသေလႆႈႁပ်ႉ တေလႆႈဢဝ်ၸႂ်သင်ႁပ်ႉ။ ၸႂ်သုမိတႃႇၼႆႉ ၸူၼ်းလူႇယဝ်ႉၵေႃႈ မၼ်းၸဝ်ႈ ၸိူင်ႉၼင်ႇယၢမ်းႁူႉပၢႆႈၵႂႃႇဢိတ်းသေ ၶတ်းၸႂ်ၵၢၼ်လေႃးၵီႇသၢၼ်ႇၵေႃႈ ဢမ်ႇႁိုင်ၼၼ်ႉ ၸဝ်ႈၵေႃႈလႆႈလေႃးၵီႇသၢၼ်ႇၼႆႉ လမ်ႇလိၼ်မိၼ်ၽႃႉလႆႈဢိူဝ်ႈ။ ၸိူင်ႉၼင်ႇဝၼ်းၼိုင်ႈ မၼ်းၸဝ်ႈမိၼ်ၶၢမ်ႈမႃးၼႂ်းမိူင်းၶရမႃႇဝတီႇၼၼ်ႉၵေႃႈ မႃးႁၼ်ၵူၼ်းဝၢၼ်ႈၵူၼ်းမိူင်းၶဝ် သိုပ်ႇတၢင်း သိုပ်ႇတၢင်းမႄးတၢင်း ၶတ်းၽႃႈရႃႇသမႃႇၼႆႉ တူၼ်ႈၵူၺ်ႈတူၼ်ႈၵွႆ ပၵ်းၼႆႉ မၼ်းလူင်းမႃးထၢမ်တၵ်ႉၵႃႇၶဝ် ႁဵတ်းသင်။ ဢေႃႈ ၸဝ်ႈၶဝ်ၵႂႃႇသိုပ်ႇတၢင်း ၽြႃးပဵၼ်ၸဝ်ႈ တီႈမၢင်ႇၵလႃႇၼႆႉ ယၢမ်းတႃႇၶဝ်ၸဝ်ႈ 400,000 တေၸႂ်ႉမႃးတီႈမိူင်းၶဝ် ၵႂႃႇတီႈၵၢပ်ႈသွမ်းၼႆႉ မၼ်းၵႂႃႇႁၢင်ႈႁႅၼ်းသိုပ်ႇတၢင်းၶႃႈဢေႃႈ။ တႄႉၶႃႈ ၶဝ်ၵေႃႈယွၼ်းသိုပ်ႇၸွႆႈၽွင်ႈ ၶဝ်ၸင်ႇၵေႃႈ ၼႃႈႁိူၼ်းၽႂ်ၼႃႈႁိူၼ်းမၼ်း ပိူၼ်ႈၵေႃႈဢဝ်သိုပ်ႇဝႆႉ ႁၢင်ႈမႃးယဝ်ႉ မီးဢွင်ႈတီႈမၼ်းၼႃႇ ၸဝ်ႈဢိူၺ်း။ ပေႃးဝႃႈၸဝ်ႈၶႂ်ႈသိုပ်ႇၼႆၵေႃႈ ၵႂႃႇပႆၵူၼ်းသုတ်းသုတ်း မၼ်းပဵၼ်ၵုင်ႇပဵၼ်ၵူဝ် မၼ်းၽႂ်ၵုင်ႇၶႂ်ႈသိုပ်ႇၼႆ ၸဝ်ႈၵေႃႈသိုပ်ႇၵူၼ်းလႃႈ။ ၶဝ်ၸဝ်ႈၵေႃႈ တၵႃႇၶဝ်ၵေႃႈ ယုမ်ႇယမ်ဝႃႈ မၼ်းၸဝ်ႈပဵၼ်ၵူၼ်းမီးၽုင်းတၼ်းၶူဝ်း ပေႃးဝႃႈမၼ်းၸဝ်ႈၽုင်းတၼ်းၶူဝ်းမၼ်းၽၢၼ်ႇၼႆၵေႃႈ ၵႅဝ်ႈဢွၼ်ႇၵမ်းဝႆႉ သဵၼ်ႈတၢင်းၼႆႉ တေယၢဝ်းမူတ်း မၼ်းယူႇၸိူင်ႉၼႆ ပၼ်ၵႂႃႇသိုပ်ႇတီႈဢၼ်ယၢပ်ႇယၢပ်ႇ ၼၼ်ႉၸဝ်ႈၵေႃႈ ႁပ်ႉဢဝ် ပဵၼ်ၽၢၼ်ႇႁဝ်းၼႆႉ ၶတ်းၵႂႃႇသိုပ်ႇဝႆႉၵႂႃႇ ပၼ်ႁဝ်းယွၼ်းသိမ်ႇမၢၵ်ႇၼိုင်ႈ ယဝ်ႉၵေႃႈ သူပ်းဢၼ်ၼိုင်ႈ ၶဝ်ၵေႃႈပၼ်မၼ်းၵႂႃႇ မၼ်းၸဝ်ႈၵေႃႈ ဝႄႉ ဝႄႉဢဝ်မႃးထူမ်သတိ ၵုမ်ႇၵုမ်ႇပိူၼ်ႈၼႆၼၼ်ႉ ဢဝ်လုၵ်ႈၸၢႆးသထေးၵေႃႉၼိုင်ႈၼႆႉ ၸွင်ႇတေယၢမ်ႈယိပ်းသိမ်ႇ ၵူၼ်းၼၼ်ႉ ယၢမ်ႈယိပ်းသိမ်ႇၼၼ်ႉ ပေႃးဝႃႈယိပ်းသိမ်ႇၼႆ ပဵၵ်ႉၵေႃႈၼႆၸိုင် မၼ်းတေယိပ်းၵၼ်သိမ်ႇ မၼ်းၵႅၼ်ႇ ၵႅၼ်ႇၼႆ ပုၵ်းသလိၼ် ပဵၵ်ႉသလိၼ် ပေႃးၼၼ် ၵၼ်သိမ်ႇၼႆႉ မၼ်းတွင်ႈသႂ်ႇ ယွၼ်ႈသႂ်ႇၽႃႇမိုဝ်းမၼ်းၼႆ ပိူၵ်ႉ ၵူၼ်းယၢမ်ႈယိပ်းသိမ်ႇၼႆ ပဵၵ်ႉသိမ်ႇၼႆ ပွၵ်ႈ 20 ၵမ်း ပိူၵ်ႉၼႆလႄႈ မိုဝ်းၸွင်ႇတေပွင်ႁၢင်ႈ ပွင် ပွင်ဢိူဝ်ႈ ၵဝ်သူမီးထႃႈၵေႃႈ မိုဝ်းၸဝ်ႈပွင် သမ်ႉမူတ်းၵႄႇၶွင်ပိူၼ်ႈၵေႃႈ ပိူၼ်ႈ မၼ်းယၢမ်ႈယိပ်းသိမ်ႇ ၸိူဝ်းၵူၼ်းယၢမ်ႈယိပ်းသိမ်ႇၼႆႉၵေႃႈ မၼ်းယိပ်းသိမ်ႇၼႆႉ ၸွမ်း ပဵၵ်ႉၼၼ်ႉၼႃႇ ပိူၼ်ႈယိပ်း မိူဝ်ႈပိူၼ်ႈလူမ် လူမ် လူမ်မဝ် ထွင်ႈယဝ်ႉ မိူဝ်ႈလဵဝ် ယိပ်းၵေႃႈ ပိူၼ်ႈယိပ်းၼႃႇ မိူဝ်ႈလဵဝ် သိမ်ႇမၼ်းၵေႃႈ သွၵ်ႈၼႃႇ တီႈၼေႃႈ ပိူၼ်ႈပွႆႇ မိုဝ်းပိူၼ်ႈလူမ်ဢိတ်းၼႆၵေႃႈ ပဵၵ်ႉတင်းဝၼ်း သွၵ်ႈတီႈတင်းဝၼ်းၵေႃႈ မိုဝ်းပိူၼ်ႈၸွင်ႇပွင် ပွင် တႄႉဝႃႈ ပိၺ်ႇၺႃႇၼႆႉ မၼ်းမီးၵူႈတီႈၵူႈဢွင်ႈ ၶဝ်လူဝ်ႇပွင်ႇၸႂ်ၸိူင်ႉၼႆ။ ၸဝ်ႈသုမိတ်ႉထႃႇၼႆႉ ယွၼ်ႉပိူဝ်ႈဝႃႈ တူဝ်မၼ်းၸဝ်ႈ ၶႂ်ႈပဵၼ်ၵုသူဝ်ႇၼႆၼႆႉ ၶၢမ်ႇယၢပ်ႇသေလႄႈ ၶႂ်ႈပဵၼ်ၵႃႇယၵမ်ႇၵုသူဝ်ႇၼႆႉ ၶၢမ်ႇယၢပ်ႇသေလႄႈ ပဵၵ်ႉတီႈမိုဝ်းၵူႈပွင်သေ ၼႆႉၵေႃႈ ယွၼ်းၵၢၼ်သေလႄႈ သိုပ်ႇပဵၵ်ႉတီႈထူမ် ထူမ် ထူမ် ထိုင်တီႈဝႃႈ ၽြႃးပဵၼ်ၸဝ်ႈလႆႈတီႈ ၽြႃးပဵၼ်ၸဝ်ႈတီႈမင်ႇၵလႃႇၼႆႉ ယၢမ်းၵႂႃႇ 400,000 ယွၼ်းၶိင်းထႅဝ်မႃးၼႆႉ မၼ်းၸဝ်ႈသိုပ်ႇတၢင်းၼၼ်ႉပႆႇယဝ်ႉလႄႈ မၼ်းၸဝ်ႈၸင်ႇဝႃႈ ဢေႃႈ ၵဝ်သိုပ်ႇတၢင်းၼၼ်ႉပႆႇယဝ်ႉလီၼေႃႈ ႁႂ်ႈၽြႃးပဵၼ်ၸဝ်ႈလႆႈယၢမ်းၵႂႃႇ 400,000 ယဵပ်ႇတႆႇၵႂႃႇၼိူဝ်ၵွင်းၼၼ်ႉၵေႃႈလႆႈလႃႈ မၼ်းၸဝ်ႈၼွၼ်းမူပ်ႇၵႂႃႇၼိူဝ်တၢင်းၼႆႉလႄႈ ႁႂ်ႈၽြႃးပဵၼ်ၸဝ်ႈလႆႈယၢမ်းၵႂႃႇ 400,000 ယဵပ်ႇတႆႇၶၢမ်ႈၼိူဝ်ၵွင်းၼၼ်ႉ မၼ်းၸဝ်ႈၵႂႃႇ ယဝ်ႉၵေႃႈ မၼ်းၸဝ်ႈယွၼ်းသူးပဵၼ်ၽြႃး ယွၼ်းသူးပဵၼ်သင်ၼေႃႈ ၼႆႉ မၼ်းၸဝ်ႈယွၼ်းသူးပဵၼ်ၽြႃးၼၼ်ႉ တီႈၼႆႈၼႆႉ ႁဝ်းတေလႆႈဝႃႈ မၼ်းၸဝ်ႈသုၼ်ႇလူႇသၢႆၸႂ်မၼ်းၼႃႇ သုၼ်ႇလူႇဢီႈသင်မၼ်းၸဝ်ႈ ၼႆႉ မၼ်းၸဝ်ႈဝႃႈ သုၼ်ႇလူႇသၢႆၸႂ်ၼႆႉ ယွၼ်ႉယဝ်ႉၵေႃႈ ဝူၼ်ႉတူၺ်း ၵူၼ်း 400,000 ၵေႃႉ တေယဵပ်ႇတႆႇၼိူဝ်ၵွင်းၼႃႇႁဝ်းၵႂႃႇ မိူၼ်ၸဝ်ႈတေၶၢမ်ႈလုမ်ႈ ႁဝ်းဢမ်ႇၸၢင်ႈဢႃႈၶႃႁဝ်းၶၢမ်ႈ ႁဝ်းယဵပ်ႇၼိူဝ်လုမ်ႈၼိုင်ႈယၢင်ႈ ႁဝ်းၶၢမ်ႈၵႂႃႇပႆပုၼ်ႉၼႆႉ ၼိူဝ်ၵွင်းၼၼ်ႉ ၸႂ်ႈသေၼႆႉ သင်ဝႃႈ ၸဝ်ႈရႁၢၼ်းတႃႇၵႂႃႇ 400,000 ယဵပ်ႇၵႂႃႇ ႁဵတ်းၼႆ ၶၢမ်ႈၵႂႃႇ ၶၢမ်ႈၵႂႃႇ ဝႃႈၼႆ ၽႃႇလိၼ် 400,000 ၵွၼ်ႇၼႆႉ တေမႃးယဵပ်ႇၼိူဝ် ယဵပ်ႇၼိူဝ် သႂ်ႇတီႈၵွင်းလင်ႁဝ်း ဝႃႈၼႆၸိုင် ၵွင်းလင်ႁဝ်း ၸွင်ႇတေ ၼင်မၼ်းၼၼ်ႉ ၸွင်ႇတေၸၢင်ႈလွၵ်ႇ ၸွင်ႇတေၸၢင်ႈသိၵ်ႇ ၸၢင်ႈသိၵ်ႇၼႆႉၼႃႇ 400,000 ၼႆႉ ၸိူဝ်း 40 ၼႃႇ 400,000 ၼႆႉ ပေႃးၼၼ် ဢဵၼ်ႁဝ်းၵေႃႈ ၸၢင်ႈ ႁဝ်းၵေႃႈ ၸၢင်ႈၶၵ်ႉ သၢႆၸႂ်ၵေႃႈ ၸၢင်ႈထွတ်ႇၵႂႃႇ။ ၸွင်ႇမၼ်းၸဝ်ႈ မူၵ်ႇႁႂ်ႈလႆႈလူႇတၢၼ်းတူဝ်မၼ်းၼၼ်ႉ ႁွင်ႉဝႃႈပဵၼ်လူႇတၢၼ်းသၢႆၸႂ်။ လူႇတၢၼ်းဢီႈသင်။ သူၵေႃႈဝႃႈ ၵူၼ်းသီႇသႅင်ႇၼႆႉ ယူႇၼႂ်းၵွင်းလင်ႁဝ်းၼၼ်ႉၼႃႇ ၸွင်ႇႁဝ်းတေဢၢပ်ႇၶၢမ်ႇလႆႈ ၶၢမ်ႇလႆႈ။ ယႃႇပေၵေႃႈဝႃႈ 400,000 လႃႈ 40 ၵေႃႉ ယဵပ်ႇလူတ်ႉၵႂႃႇၼႂ်းၵွင်းလင်ႁဝ်းၵေႃႈ ၶၼ်ၵေႃႈၶႂ်ႈလီယဝ်ႉ ၶၼ်ၵေႃႈၶႂ်ႈလီ ဝႃႈၽိတ်းၶႂ်ႈတၢၼ်ႇလႄႈ ၸဝ်ႈၼႆႉ မၼ်းၸဝ်ႈဝႃႈ ဢေႃႈ ယွၼ်းသူးပဵၼ်ၽြႃး သင်ဝႃႈၸၢတ်ႈၼၼ်ႉ မၼ်းၸဝ်ႈၶႂ်ႈဢဝ်ၼိပ်ႉပၢၼ်ႇၶဝ်ႈၼႆၵေႃႈလႆႈၼေႃႈ။ သမႃႇပၢတ်ႈၸိူဝ်းၼၼ်ႉ မၼ်းၸဝ်ႈတေပူၼ်ႉမူတ်း ပၢၼ်ၼႆႉ မူတ်းၵႄႈၵႅၼ်ႇဢဝ်ၼႆ။ မၼ်းဝႃႈ ဢေႃႈ သင်ဝႃႈၵဝ်ၶႂ်ႈဢဝ်ၼိပ်ႉပၢၼ်ႇၸၢတ်ႈၼႆႉၵေႃႈလႆႈယူႇ၊ ၵူၺ်းၵႃႈ မၼ်းဢမ်ႇမီးတီႈပွင်ႇ ၵဝ်ၵေႃႈတေယွၼ်းသူး ႁႂ်ႈပဵၼ်ၽြႃးၸိူဝ်းၼၼ်ႉ ၸဝ်ႈၸီႇဝိၵႃႇၼႆႉ ဢွၼ်ဢဝ်သတ်ႉတဝႃႇ ဢွၵ်ႇမူၼ်ႉပူၼ်ႉမႃးၸွမ်းၵဝ်ၵႂႃႇ။ ႁႂ်ႈမၼ်းၸဝ်ႈဝူၼ်ႉဢၼ်ၼႆႉ ၵိင်ႇမေႇ ဢေႇၵေႇၼ တေႇဝေႇၼ ပုရိသေႇၼ ထမ်ႇမတသ်ႉသေႇၼ သပ်ႉပိၺ်ႇၺုတံ ပႃႇပုၼိၵ သၼ်ႇတႃႇရိတ သတေႇဝၵႃႇ။ ၵိင်ႇမေႇ ဢေႇၵေႇၼ တေႇဝေႇၼ ၶဝ်ၸဝ်ႈပႃးလဵဝ် ဢွၵ်ႇမူၼ်ႉပူၼ်ႉမႃးၼႂ်းသင်ႇသႃႇၼႆႉ ဢမ်ႇပေႃးမီးၼမ်ႉတွၼ်းၽွၼ်းလီ ယႂ်ႇမၢၵ်ႈၵႃႈသင်သင်။ ပုရိသေႇၼ ထမ်ႇမတသ်ႉသေႇၼ ၵဝ်ၼႆႉပဵၼ်ၵူၼ်းၸၢႆး ဢၼ်ၶတ်းငၢၼ်းႁၵ်ႉႁၢၼ်ပွင် ဝႃႈလႆႈပွင်ပဵၼ်လႆႈၵေႃႉၼိုင်ႈယူႇလူးဝႃႈ။ သပ်ႉပိၺ်ႇၺုတံ ပႃႇပုၼိၵ ၵဝ်ၼႆႉၶတ်းၸႂ်ႁႂ်ႈလႆႈ ၺၢၼ်ႇသပ်ႉပိၺ်ႇၺု ပဵၼ်ၽြႃးသေယဝ်ႉလႄႈ သၼ်ႇတႃႇရိတ သတေႇဝၵႃႇ တေဢွၼ်ဢဝ်ဝေႇၼေႇယသတ်ႉတဝႃႇ ဢွၵ်ႇမူၼ်ႉပူၼ်ႉမႃးၸွမ်းၵဝ် ၼႂ်းသင်ႇသႃႇၼႆႉၵႂႃႇ။ ဢၼ်ၼႆႉ မၼ်းၸင်ႇထွတ်ႈၽႅဝ်လီ မၼ်းၸင်ႇယုမ်ႇၸိူင်ႉၼႆလႄႈ ၽွင်းမိူဝ်ႈယွၼ်းသူးပဵၼ်ၽြႃး မိူဝ်ႈၽွင်းမိူဝ်ႈၼၼ်ႉ ၼၢင်းယိင်းၶုၼ်ၼႆႉ ဢွၼ်ႇၵေႃႉ ၸိုဝ်ႈဝႃႈ ၼၢင်းသုမိတ်ႉတႃႇၼႆႉၵေႃႈ ဢဝ်မွၵ်ႇမူဝ်မႃးလူႇမၼ်းၸဝ်ႈ မွၵ်ႇမူဝ် ပႅတ်ႇလူင် မႃးလူႇမၼ်းၼႃႇ မႃးလူႇမၼ်းၸဝ်ႈ။ မၼ်းၸဝ်ႈၵေႃႈ ႁပ်ႉဢဝ် မိူဝ်ႈၼၼ်ႉ သမ်ႉမီးသင်ၶိူဝ်း ဢဝ်ၶိုၼ်းသၢမ်လူင်ၼႆ ပၼ်မၼ်းၼၢင်းၼႆႉ ၵႃႈသွင်ၵေႃႉ လူႇမွၵ်ႇမူဝ်ပႅတ်ႇလူင် တီႈၽြႃးပဵၼ်ၸဝ်ႈ မၢႆပဵၼ်မၢၵ်ႇဢၼ်ပႅတ်ႇပႃး။ ဝႃႈႁဵတ်းၼၼ်ၼႆၵေႃႈ ၽြႃးပဵၼ်ၸဝ်ႈၵေႃႈ ဢဝ်ၺၢၼ်ႇမၼ်းၸဝ်ႈတူၺ်းၵႂႃႇ ဢေႃႈ ၸႂ်သဵင်ႈဢွၼ်ႇပႃးၼႆႉ မႃးယွၼ်းသူးပဵၼ်ၽြႃး၊ ၼၢင်းယိင်းဢွၼ်ႇၵေႃႉၼႆႉၵေႃႈ သမ်ႉယွၼ်းသူးႁႂ်ႈလႆႈပဵၼ်ၵေႃႉႁွမ်းၸွႆႈပႃႇရမီႇမၼ်းၸဝ်ႈ။ မိူဝ်းၼႃႈၶႃႈတေပဵၼ်ႁိုဝ်ၼေႃႈၼႆ ၽြႃးပဵၼ်ၸဝ်ႈ ဢဝ်ၼႃႈၵလၼ်ႇတၺၢၼ်ႇသေ တူၺ်းၸႅင်ႈၵႂႃႇ။ ဢေႃႈ ၸႂ်သဵင်ႈဢွၼ်ႇပႃးၼႆႉၵေႃႈ တေပဵၼ်ၽြႃး ဢမ်ႇႁၢင်ႉၵႃႈယဝ်ႉ ပသ်ႉသတ ဢိမၼ်ႇသတိ ၼၼ်ႇတဝတၼ်ႇ ဢွၼ်ၵၼ်တူၺ်း ၸႂ်သဵင်ႈဢွၼ်ႇပႃးၼႆႉလူး။ မိူဝ်းၼႃႈမႃး တေႁဵတ်းၸိုဝ်ႈဝႃႈ ၽြႃးၵေႃးတမ ၼၼ်ႉၼႃႇယဝ်ႉ။ ၼၢင်းယိင်းပုင်ႇၼႃးဢွၼ်ႇၵေႃႉၼႆႉ သမ်ႉတေၸိုဝ်ႈဝႃႈ ၼၢင်းယသေႃးတရႃႇသေ တေပဵၼ်ၵေႃႉထႅမ်ၸွႆႈပႃႇရမီႇ ၸွမ်းၵၼ် ၵူႈၸၢတ်ႈၵူႈပၢၼ်ၼႆႉၵေႃႈ တေလႆႈပဵၼ်ၼၢင်းယသေႃးတရႃႇထေႇရီႇ ပဵၼ်ရႁၼ်းတႃႇၶဝ်ႈၼိပ်ႉပၢၼ်ႇၼႆႉ လႆႈၵႂၢမ်းယမ်မၼ်ႈယႃႇတိၵႂႃႇၸိူင်ႉၼႆ။ ဢၼ်ၶဝ်ၸဝ်ႈယွၼ်းသူးၼႆႉ ပေႃးဢမ်ႇၸႂ်ႈၵေႃႉၸၢႆးႁၵ်ႉႁၢၼ် ငၢၼ်းႁႅင်းတႄႉတႄႉၼႆႉ ဢမ်ႇယွၼ်းသူးလႆႈၽြႃးၼႆႉ။ ၸွင်ႇတေယွၼ်းသူးလႆႈ။ ၽြႃးပဵၼ်ၸဝ်ႈၵေႃႈဝႃႈ ၸိူင်ႉၼၼ် တေပဵၼ်ၽြႃးမိူၼ်ၵၼ်ယဝ်ႉၼႆ ၶၢဝ်းဝၢၼ်ႈၵူၼ်းမိူင်းၵေႃႈ ဢွၼ်ၵၼ်မႃးလူႇတၢၼ်း ၸဝ်ႈသုမေႇထႃႇ ဢဝ်မွၵ်ႇၶဝ်မီးၼႂ်းမိုဝ်းၶဝ်မႃး လူႇၵွင်ႈသႂ်ႇၵွင်ႈသႂ်ႇ ပဵၼ်ႁႂ်ႈသုမေႇထႃႇၼွၼ်းမွၵ်ႇၼၼ်ႉ ၵွင်မွၵ်ႇၼႆႉ သမ်ႉမူတ်းသုင်ၼႆႉ သမ်ႉမူတ်းထၢၼ်ႇလွႆဢွမ်ႈဢွၼ်ႇလုၵ်ႈၼိုင်ႈဢႃႈ။ ၽြႃးပဵၼ်ၸဝ်ႈ ရႁၼ်းတႃႇ 400,000 ၵေႃႈ ယဵပ်ႇၼိူဝ်ၵွင်ႈလင်မၼ်းၸဝ်ႈ လတ်းၶၢမ်ႈၵႂႃႇတၢင်းၶၢင်ႈၼႆႉလႄႈ ၵႂႃႇတီႈၸရွပ်ႈသႃလႃး တီႈပိူၼ်ႈတေၵၢပ်ႈသွမ်း ၸဝ်ႈရႁၼ်းတႃႇၵေႃႈ ၵႂႃႇသုင်ႇသွမ်းၵူၼ်းမိူင်းတင်းသဵင်ႈၵေႃႈ ဢွၼ်ၵၼ်ၵႂႃႇၵၢပ်ႈသွမ်း ၵႂႃႇပိုင်ႈထွမ်ႇတြႃး။ ၽွင်းမိူဝ်ႈၼၼ်ႉၼႆႉ ၸဝ်ႈသုမေႇထႃႇၼႆႉ မၼ်းၵေႃႈၸင်ႇဝႃႈ ဢေႃႈ ၵဝ်ယွၼ်းသူးပဵၼ်ၽြႃး ႁဵတ်းၼႆ ယွၼ်းသူးလၢႆလၢႆၵေႃႈလႆႈ မၼ်းပႆႇလႆႈ ၵဝ်သမ်ႉတေလႆႈႁဵတ်းသင်ၼႆ မၼ်းၸဝ်ႈဝူၼ်ႉၶိုၼ်းၶဝ်ႈ သတုတ္ထၸၢၼ်ႇၼႆႉလႄႈ မိၼ်ၶိုၼ်ႈၵႂႃႇ ၼင်ႈၼိူဝ်ၵၢင်ၵွင်မွၵ်ႇ တီႈသုင်သုင်ၼၼ်ႉၼႆလႄႈ ဝူၼ်ႉတူၺ်းတႃႇတေပဵၼ်ၽြႃးၼႆႉ တသပႃႇရမီႇ တသဢုပပႃႇရမီႇ တသပရမတ်ႉထပႃႇရမီႇ သမၼေႇတပေႇ မၼ်းၸဝ်ႈၶတ်းၸႂ်တႃႇတေထႅမ်သၢင်ႈပႃႇရမီႇ တသပႃႇရမီႇ တသဢုပပႃႇရမီႇ တသပရမတ်ႉထပႃႇရမီႇ ပႃႇရမီႇ 10 ပိူင် ဢၼ်ၸႅၵ်ႇၽႄမၼ်းထႅင်ႈ 30 ယဝ်ႉၵေႃႈ ပၼ်ႇၸပရိသႃႇၵေႇ တႃႇတေပဵၼ်ၽြႃးၼႆႉၵေႃႈ တေလႆႈလူႇတၢၼ်း လွင်ႈသႃႇၵ လူႇတၢၼ်းယႂ်ႇလူင်ႁႃႈပိူင် ၼႆႉတေလႆႈလူႇၸိူင်ႉၼႆ မၼ်းၸင်ႇတေပဵၼ်ၽြႃးၼႆ။ ႁဝ်းမႃးတူၺ်း တႃႇတေပဵၼ်ၽြႃးၼိုင်ႈၸဝ်ႈၼၼ်ႉ မၼ်းငၢႆႈငၢႆႈၼေႃႈ ၼႆႉၵေႃႈ ပိူဝ်ႈၸိူင်ႉႁိုဝ်ၼႆ မၢႆၼိုင်ႈ လွင်ႈၸုၼ်ႉလူႇလူင်ႁႃႈပိူင်ၼႆႉ ႁဝ်းမႃးဝူၼ်ႉတူၺ်း ထၼပရိသႃႇၵၼႆႉ လူႇတၢၼ်းၶူဝ်းၶွင်ၽုၵ်ႉသႃႇ ယတၼႃႇ ၵႅဝ်ႈသႅင်ငိုၼ်းၶမ်း ဢၼ်ပဵၼ်ၶူဝ်းၼွၵ်ႈတူဝ်ႁဝ်းၼႆႉ တေလႆႈၸုၼ်ႉလူႇၵူႈမဵဝ်းမဵဝ်း တေလႆႈႁတ်းလူႇဢႃႈ တေလႆႈယင်းၵေႃႈ ႁတ်းလူႇ မိူၼ်ၸိူင်ႉၽြႃးၼေႃႈ ၶမ်းၽြႃးပဵၼ်ၸဝ်ႈ ၸဝ်ႈၼိုင်ႈပဵၼ်ပုင်ႇၼႃးဝေႇၼႃႇမၼႆႉ မၼ်းၸဝ်ႈလူႇၼႆႉ ၵွၵ်းၶမ်းၼႆႉၵေႃႈ သႂ်ႇငိုၼ်းၶမ်းၵႅဝ်ႈသႅင် 84,000 လုၵ်ႈဢႃႈ လူႇတၢၼ်း ၵွၵ်းၶမ်း 84,000 လုၵ်ႈၼႆႉ သႂ်ႇငိုၼ်းၶမ်းၵႅဝ်ႈသႅင် ၵူႈမဵဝ်းမဵဝ်းၼႆႉလူႇ။ ၵွၵ်းငိုၼ်း ၵွၵ်းတွင်း ၵွၵ်းမႆႉ ၵွၵ်းလဵၵ်း ၵွၵ်းႁဵၵ်ႇ သႂ်ႇၵႅဝ်ႈသႂ်ႇငိုၼ်းၶမ်းၼႆႉ လူႇၼႆႉၵေႃႈ 81,000 မဵဝ်း 84,000 မဵဝ်းၵႂႃႇ။ ၸိူဝ်းသူၵေႃႈဝႃႈ သမ်ႉတေလူႇလႆႈလၢႆမိုၼ်ႇ ယူႇတၵ်ႉသဵင်လႆႈ မၼ်းငၢႆႈငၢႆႈၼႃႇ။ လိူဝ်သေၼႆႉ လူႇၸိူင်ႉၼႆၵေႃႈယဝ်ႉ ႁၢမ်ႈၸိုဝ်ႈ သလႃႇ 84,000၊ သႃလႃႇ 84,000၊ ၼမ်ႉမေႃႈ 84,000၊ ဝူဝ်းမႄႈၼမ်ႉၼူမ်း 84,000၊ မႃႉသိင်းၶဝ် 84,000၊ ၸၢင်ႉ 84,000၊ ၵႂၢႆး 84,000၊ ၼၢင်းယိင်းၼုမ်ႇ ၼၢင်းယိင်းသၢဝ် ၵၼ်ႇယႃႇ 84,000၊ ၵူၼ်းၸၢႆးမၢဝ်ႇ 84,000 လူႇတၢၼ်းၵႂႃႇ။ လွင်ႈၼႆႉ မၼ်းၸဝ်ႈၸႃႇၵႃႉႁေႃၶဝ်ႈသွၵ်ႈၽၵ်းၼႆႉ ႁုင်ၶဝ်ႈႁႂ်ႈလူႇတၢၼ်းပိူၼ်ႈၼႆႉ ၼမ်ႉႁွင်ႈဢွၼ်ႇဢၼ်ၼိုင်ႈၼႆႉ ၼမ်ႉသႂ်သႂ်ၼႆႉ ၵေးၼမ်ႉႁွင်ႈ တင်းၵေးၼႆႉ သမ်ႉပေႃးယဵၼ်ပဵၼ်ၼမ်ႉမူၼ်ႇၼမ်ႉႁၢဝ်ၶဝ်ႈ။ ဢၼ်ၼႆႉ ႁွင်ႉဝႃႈၼႆ ထၼပရိသႃႇၵ ႁွင်ႉဝႃႈၼေႃႈ ထၼပရိသႃႇၵ။ လိူဝ်သေၼၼ်ႉၵေႃႈ လူႇၸိူင်ႉၼႆယဝ်ႉ တေပဵၼ်ၽြႃးၼႆႉ ပႆႇပဵၼ်။ ပုတ်ႉထပရိသႃႇၵ တေလႆႈလူႇလုၵ်ႈၵႂႃႇၼႆႉ တေလႆႈလူႇဢၼ်ထႅင်ႈ လုၵ်ႈလၢင်းၶၢင်ႈၸွင်ႇငဝ်ႈဢူၵ်း ၽႂ်မၼ်းၸွင်ႇႁၵ်ႉႁႃႉ ဢမ်ႇႁၵ်ႉႁႃႉ။ ပေႃးမၼ်းႁၢႆၵႂႃႇမႃးႁိူၼ်းၼႆ ၸွင်ႇၸႂ်မႆႈႁႃႉ။ ႁဝ်းတေလူႇပၼ်ပိူၼ်ႈၼႆ ၸွင်ႇတေဢမ်ႇပဵၼ်လႆႈ ငၢႆႈၼေႃႈ။ လိူဝ်သေၼၼ်ႉၵေႃႈ တႃႇတေပဵၼ်ၽြႃးၼႆႉ လူႇလုၵ်ႈယဝ်ႉၵေႃႈ တေလႆႈလူႇထႅင်ႈ ပရိယပရိသႃႇၵ။ ပရိယပရိသႃႇၵၼႆႉ တေလႆႈလူႇမေးဝႃႈ တေလႆႈလူႇႁႃႉ။ လႄႈၵေႃႈ ပေႃးယေႃးၵီႇၵူၼ်းၸၢႆးၶဝ် ၸွင်ႇလႆႈလူႇလႆႈ ၽူဝ်ၶိုၵ်ႉၶိုၵ်ႉၼႆႉ လႄႈၵေႃႈ တႆးႁူႉယူႇ မၼ်းမႃးလႆႈ ယႃႇပေၽွင်ႈဝႃႈလူႇလႃႈ ပိူၼ်ႈယၵ်ႉတူၺ်းမေးႁႃး ၸီးၸီး ယၵ်ႉတူၺ်းႁိုင်ႁိုင်ၼႆ ၶႂ်ႈဢဝ်တႃမိုဝ်းထိုင်ၵေႃႈ ႁူႉမၼ်း။ ဢၼ်ၼႆႉ တႃႇတေပဵၼ်ၽြႃးၼႆႉ ပိူၼ်ႈမႃးယွၼ်းလူႇၶႃႈ မေးမၼ်းၼႆႉႁႃႉ မေးၼႃႇ မႃးပၼ်ႁဝ်းဝႆႉၼႆႉ ႁဝ်းၶႂ်ႈဢဝ်ၵႂႃႇႁဵတ်းမေးႁဝ်းၼႆၵေႃႈ ယႃႇၼႃႇ မီးပႃးၼႆႉ ၼၢင်းဢိူၺ်း ပိူၼ်ႈယွၼ်းလူႇၶႃႈသူ ႁဝ်းတေထႅမ်သၢင်ႈပႃႇရမီႇ တႃႇတေပဵၼ်ၽြႃး ၵႂႃႇၸွမ်းႁႂ်ႈလႄႈၼႆႉ ၼၢင်းယသေႃးထရႃႇ ၵူႈၸၢတ်ႈၵူႈပၢၼ် ပိူၼ်ႈ မၼ်းၸဝ်ႈၶၢမ်ႇႁႂ်ႈၸဝ်ႈ ၼေႃႇၶမ်းရႃႇ ပဵၼ်ၶဝ်ၸူၼ်ႉယူႇၼႆႉ ဢၢၼ်ႇၸၢတ်ႈၵေႃႈဢမ်ႇလႆႈ။ ပေႃးဝႃႈ ၶႂ်ႈႁႂ်ႈၸဝ်ႈၽူဝ်မၼ်းပဵၼ်ၽြႃးၼႆႉ မၼ်းၵေႃႈၶၢမ်ႇၼႆႉ တႃႇၶၢမ်ႇသၢင်ႈတူဝ်မၼ်းၼႆႉ ယဝ်ႉ မၢင်ၵေႃႉၵေႃႈ ပိူၼ်ႈႁႂ်ႈဢဝ်မေးမၼ်းၵႂႃႇႁဵတ်းၶႃႈၸႂ်ႉ ၵႂႃႇလၢင်ႉဝၢၼ်ႇ သၵ်းၶူဝ်းလၢႆးၶူဝ်းၼႆႉ လူႇတၢၼ်းၵၼ် ၸိုဝ်ႈဝႃႈ ၸၢတ်ႈလဵဝ်ဝႆႉ ပေႃးဝႃႈတၢင်းၼၼ်ႉ ႁဵတ်းၼႆဢေႃႈ တေပဵၼ်ၽြႃးၼႆႉ ပႆႇပဵၼ် ဢင်ႇၵပရိသႃႇၵ တေလႆႈလူႇ တႃ တိၼ် မိုဝ်း ၶူႈၼင် တူဝ် ႁဝ်းပဵၼ်ၵွတ်ႇပဵၼ်တွၼ်ႈ ပိူၼ်ႈၶႂ်ႈႁၼ်လူႇၼိူဝ်ႉလူႇလိူတ်ႈ တေလႆႈႁတ်းလူႇ ႁဝ်းမႃးတူၺ်း ၼေႃႇၶမ်းၽြႃးပဵၼ်ၸဝ်ႈ လူႇမၢၵ်ႇတႃမၼ်းၸဝ်ႈႁဝ်းၼႆႉ ၼမ်သေၼေႃႈ ပိူၼ်ႈဝႃႈၵႃႈလႆႈ မၢၵ်ႇတႃၸဝ်ႈၼႆႉ ၶွၵ်ႈဢႆႈလူႇလႆႈ ၼမ်သေ လၢဝ်ၼိူဝ်ၵၢင်ႁၢဝ် ဢၼ်ႁဝ်းႁၼ်ယူႇၼႆႉဝႃႈ လၢဝ်ၼိူဝ်ၵၢင်ႁၢဝ် မီးလၢႆႁူၺ်ႇ မီးလၢႆလုၵ်ႈ ၸွင်ႇႁဝ်းဢၢၼ်ႇလႆႈ မီးဢေႇႁႃႉ မီးၼမ်ႁႃႉ။ တႃႇတေပဵၼ်ၽြႃးၼႆႉ လႆႈလူႇၼမ်သေ လၢဝ်ၼိူဝ်ၵၢင်ႁၢဝ် မၢၵ်ႇတႃၸဝ်ႈၵဝ်ႇၼႆႉ လိူတ်ႈၼႆႉၵေႃႈ ၼမ်သေၼမ်ႉပၢင်ႇႁၢႆႇ ဢၼ်ၼႆႉ လူႇလိူတ်ႈမႃးၼႆႉ လူႇၵေႃႉႁူဝ် ၸိူင်ႉၼႆၵေႃႈ ၼႃႇသုင်သေ လွႆသဝ်ၽႃႉ လွႆမဵဝ်းမူတ်း ယဝ်ႉမႃး ဢင်ႇၵပရိသႃႇၵ။ လိူဝ်သေၼႆႉ ၸီဝိတပရိသႃႇၵၼႆႉ တေလႆႈလူႇသၢႆၸႂ်ၵွၼ်ႇၼေႃႈ။ ၼေႃႇၶမ်းၽြႃးပဵၼ်ၸဝ်ႈ ၸၢတ်ႈၼိုင်ႈၵွၼ်ႇ ၽၼ်းပိုၼ်း ၸဝ်ႈပဵၼ်တုၵ်ႉၵထႃႇ ၽၼ်းပိုၼ်းၼႂ်းထိူၼ်ႇ ၼႆၵေႃႈ ႁၼ်သိူဝ်လူင်လူင် တူၵ်းၵူၺ်ႈဝႆႉ ၵၢင်ၶိုၼ်းမႃး။ ၼေႃႇၶမ်းၽြႃးပဵၼ်ၸဝ်ႈၵေႃႈ တူၺ်း ဢေႃႈ သိူဝ်ၼႆႉ မၼ်းဢိုပ်းၼမ်ႉ ဢိုပ်းတၢင်းၶဝ်ႈၼမ်ႉတၢင်း ဢိုပ်းတၢင်းၵိၼ်တၢင်းယႅမ်ႉ မၼ်းမီးႁႅင်းၼႆ မၼ်းၸၢင်ႈၶိုၼ်ႈမႃးၼႆၵေႃႈ လႆႈႁိုဝ် ၼေႃႇၶမ်းၽြႃးဝႃႈ ႁႂ်ႈမၼ်းလႆႈၵိၼ်ၼိူဝ်ႉၸွင်ႇၼႆၵေႃႈ လႆႈလူႇၶၼ်ႇထႃႇတူဝ်ၵေႃႈ လႆႈပၼ် သိူဝ်တူဝ်ၼႆႉ မၼ်းလႆႈၵိၼ်မီးႁႅင်း လႆႈၶိုၼ်ႈမႃးလႆႈၼိူဝ်လွႆၼႆႉ။ ၼေႃႇၶမ်းၽြႃးပဵၼ်ၸဝ်ႈ ပႅၼ်တူၵ်းၵႂႃႇၼႂ်းႁူၺ်ႈၼႆႉ ၸုၼ်ႉတၢႆလႄႈ ပႅၼ်တူၵ်းၵႂႃႇၼႂ်းႁူၺ်ႈ သမ်ႉၵူဝ်မၼ်းတၢႆလီဝႃႈ ၼေႃႈ ပေႃးမၼ်းတၢႆၵေႃႈ ၽႅဝ်ႁိၼ်သိူဝ် သိူဝ်သမ်ႉတေၶူပ်းမၼ်းတၢႆ ၵူဝ်သိူဝ်လႆႈပဵၼ် ဢၵုသူဝ်ႇၼႆႉ တူၺ်းလူး ၼမ်ႉၸႂ်ၼေႃႇၶမ်းၽြႃးၼႆႉ ၵူဝ်ပိူၼ်ႈလႆႈပဵၼ်ဢၵုသူဝ်ႇယွၼ်ႉမၼ်းၼႃႇ။ ၼေႃႇၶမ်းၽြႃးပဵၼ်ၸဝ်ႈ တင်ႈၸႂ်ပႅၼ် ဢဝ်ၵေႃႈႁူဝ်ၸဝ်ႈၵေႃႈ ၽတ်ႉသႂ်ႇမၢၵ်ႇႁိၼ်ဢွၼ်ႇၵၢင် ပေႃးၼၼ် ၵေႃႈႁူဝ်ၸဝ်ႈတႅၵ်ႇၼႆၵေႃႈတၢႆ ၵေႃႈၵိင်ႈလူင်းႁူၺ်ႈၵႂႃႇၵေႃႈ တူၵ်းသႂ်ႇတီႈသိူဝ် သိူဝ်ၵေႃႈၶူပ်းၵိၼ်ပႅတ်ႈ မီးႁႅင်းဢိမ်ႇတွင်ႉဢိမ်ႇၼိင်မႃးၵေႃႈ သိူဝ်ၼႆႉၵေႃႈ ဝႅၼ်ႈၶိုၼ်ႈမႃးၼိူဝ်ႁူၺ်ႈၵေႃႈလႆႈၵႂႃႇ။ ဢၼ်ၼႆႉ သိုဝ်ႈၵႂႃႇႁဝ်းၵေႃႈ ႁၼ်သိူဝ်တူၵ်းႁူၺ်ႈၸိူင်ႉၼၼ် ၸွင်ႇႁဝ်းသမ်ႉတေႁတ်းပႅၼ်တူၵ်း။ ဢၼ်ႁဝ်းတေဢဝ်တူၵ်းၼႆႉ မၢၵ်ႇႁိၼ်လူင် လုၵ်ႈယႂ်ႇလုၵ်ႈလူင် တူၵ်းသႂ်ႇၼႂ်းၵေႃႈ ႁူဝ်သိူဝ်ႁႂ်ႈၵွႆၶူးမၼ်းၼႆၼေႃႈ။ ဢၼ်ၼႆႉ တႃႇတေပဵၼ်ၽြႃးၼေႃႈ ၼႆႉမၼ်းငၢႆႈငၢႆႈၼေႃႈ။ ၶမ်းၽြႃးပဵၼ်ၸဝ်ႈၼႆႉ ဝူၼ်ႉလွင်ႈၸိူဝ်းၼႆႉ ၶွင်သႅင်လႅင်းၸႂ်ယဝ်ႉ ပေႃးၼႆၵေႃႈ ဢိင်ၸိူဝ်းသၼ်ႇႁႅင်းႁႅင်း ၶွင်မၼ်းၼႃႇ ၸိူဝ်းပဵၼ်သၼ်ႇႁႅင်းႁႅင်း ပေႃးဢိင်သၼ်ႇၼႆ တၵႃႇႁဝ်းတွင်ႇၵျီးၼႆႉ ၸွင်ႇယၢမ်ႈၺႃး။ ပေႃးဢိင်သၼ်ႇၼႆ မဝ်းဝိူင်ႉမဝ်းဝၢင်ႈ ၸွင်ႇပဵၼ်ၼႃႇ။ ဢႃႇ ၵေႃႈပဵၼ်သင်ၼႆ မဝ်းဝိူင်ႉမဝ်းဝၢင်ႈၼႆ ဢေႃႈ ဢိင်သၼ်ႇလႄႈ ၸွင်ႇတေႁူႉဝၢႆးမၼ်းၼႃႇ ၼေႃႈ။ မိူဝ်ႈၽွင်း ၸဝ်ႈသိတ်ႉထၢတ်ႈ ဝူၼ်ႉလွင်ႈၵႂႃႇ ႁႂ်ႈမၼ်းပွင်ႇၸႅင်ႈလႅင်းၸႂ်ၼၼ်ႉၼႆႉ ဢိင်သၼ်ႁႅင်းၵၼ်ႁိုဝ်ၼႆ ၵူၼ်းၸိူဝ်းဢၼ်ၵၢပ်ႈသွမ်းပၼ် ၽြႃးပဵၼ်ၸဝ်ႈ လႆႈႁၢၼ်းတႃႇၵႂႃႇ 400,000 ၼၼ်ႉ ၵူၼ်းၸိူဝ်းၵၢပ်ႈသွမ်းၼၼ်ႉ မဝ်းလူမ်ႉပႅတ်ႈၵူႈၵေႃႉ တၢႆလိုမ်းၵႂႃႇ မဝ်းလူမ်ႉၵႂႃႇၵူႈၵေႃႉ။ ၽြႃးပဵၼ်ၸဝ်ႈ လႆႈႁၢၼ်းတႃႇၶဝ်ၸဝ်ႈၼႆႉ ပဵၼ်သင် ၶဝ်ၸဝ်ႈသိုပ်ႇသုမ်းသွမ်းပႅတ်ႈၵႂႃႇ ပေႃးယဝ်ႉ ၵူၼ်းၸိူဝ်းၼၼ်ႉ ၸင်ႇလႆႈႁူႉတူဝ်မႃး ႁဝ်းၶႃႈပဵၼ်ၼင်ႇၵၼ်ၼႆ ၽြႃးပဵၼ်ၸဝ်ႈတေဝႃႈ ၸဝ်ႈသုမိတ်ႉထႃႉ ဝူၼ်ႉလွင်ႈပၢၵ်ႇၼႆႉ မၼ်းပွင်ႇၸႅင်ႈလႅင်းၸႂ်လႄႈ ၼင်ႇၼႆ မိူင်းႁူမ်ၸူမ်းဝႃႈ ၽြႃးပဵၼ်ၸဝ်ႈတေပေႃႇထႅင်ႈသူၼိုင်ႈယဝ်ႉၼႆလႄႈ ၼင်ႇၼႆ မိူင်းသၼ်ႇၶွၼ်ႈႁွၼ်းဝႆႉ ဢိင်သၼ်ၼႆႉ ၸိူဝ်းသူမဝ်းလူမ်ႉၵႂႃႇ လႆႈငိၼ်းၸိူင်ႉၼႆ။ ပေႃးၼၼ် ၵေႃႈၵူၼ်းမိူင်းၸိူဝ်းၼႆႉဝႃႈ ၸဝ်ႈသုမိတ်ႉထႃႉၼႆႉ တေပဵၼ်ၼႆ ၽြႃးပဵၼ်ၸဝ်ႈတႄႉဝႆႉၼႆ ၵမ်ႈၽွင်ႈဝႃႈ ႁဝ်းၵေႃႈယွၼ်းသူးၸွမ်းမၼ်းၸဝ်ႈၵႂႃႇၼႆ သူးယွၼ်းသူးႁႂ်ႈလႆႈႁူမ်ႈၸွမ်းပႃႇရမီႇမၼ်းၸဝ်ႈၼႆလႄႈ ၵဝ်ယွၼ်းသူး မႂ်းယွၼ်းသူး မီးၵူၼ်းၵူႈမဵဝ်း ၼႆၼၼ်ႉၼႆၵေႃႈ ပဵၼ်တႆးၵေႃႉမၼ်း မိူဝ်ႈလဵၵ်ႉ ၸိုဝ်ႈႁွင်ႉဝႃႈ မေႇၶ ဢဝ်ဢၼ်ၼေႃႈ မေႇၶ မေႇၶၼႆႉ ပွင်ႇဝႃႈပဵၼ်ထူၼ် တေလႆႈဝႃႈပဵၼ်ၸၢႆးထူၼ် မၼ်းၵေႃႈယွၼ်းသူးၵႂႃႇ ၸဝ်ႈသုမိတ်ႉထႃႉ တင်းၵဝ်ၼႆႉ ႁႃပဵၼ်တႆးၵေႃႉႁၵ်ႉၵၼ် ၸဵမ်မိူဝ်ႈလဵၵ်ႉၼႆႉ ပေႃးမၼ်းၸဝ်ႈပဵၼ်ၽြႃး ၵဝ်ၵေႃႈတေယွၼ်းသူးႁႂ်ႈလႆႈပဵၼ်ရႁၼ်းတႃႇၵႂႃႇ ၼႆ မၼ်းၵေႃႈယွၼ်းသူးႁႂ်ႈလႆႈပဵၼ်ရႁၼ်းတႃႇ ႁူမ်ႈၸွမ်းၽြႃးၵေႃးတမ ဢၼ်ၼၼ်ႉၼႆႉ မၼ်းၵေႃႈၸူၼ်းၵူဝ်ၵွင်ႈဢုတ်ႉသႃႇၼႆႉ ပၢႆႈၵႂႃႇႁဵတ်းယသေႉ ၸွမ်းသုမိတ်ႉထႃႉ ဝႆႉၼၼ်ႉၼႆႉၵေႃႈ မၼ်းၵေႃႈၶတ်းၸႂ် ၵၢၼ်တြႃးၽႃႇဝၼႃႇ တြႃးသူင်ႇမဵတ်ႉတႃႇ ၵူႈဝၼ်းဝၼ်း ၵူႈၶမ်ႈၶမ်ႈ ၶႃႈယူႇသဝ်းတမ်ႈတီႈလွႆထမ်ႇမိၵႃႉ ၼေႃႇၶမ်းၽြႃးပဵၼ်ၸဝ်ႈ ယူႇတၢင်းလွႆၽၢႆႇပုၼ်ႉ မၼ်းၸဝ်ႈယူႇတၢင်းလွႆၽၢႆႇၼႆႉ ၸဝ်ႈမေႇၶႃႉၼႆႉ ႁဵတ်းၼၼ် ထိုင်မႃးၼင်ႇဝၼ်းၼိုင်ႈ ဢွင်ႈတီႈဢၼ်ၵျွင်းဢၼ်ၸဝ်ႈမေႇၶႃႉယူႇသဝ်းၼၼ်ႉၼႆႉ ၸူးမီး ၸဝ်ႈရႁၢၼ်းယုတ်ႈပႃးၼိုင်ႈ လၢႆပႃး ၸဝ်ႈရႁၢၼ်းယုတ်ႈ ရႁၢၼ်းယွၵ်းပႃးၼိုင်ႈ ယဝ်ႉမႃးဝႃႈတၢင်းၵေႃႈ မႅၼ်ႈၵၼ်တင်းၽြႃးပဵၼ်ၸဝ်ႈ ၸူးမႃးႁဵတ်းၵေႃႉၸဝ်ႈမေႇၶႃႉ ၵႂၢမ်းမၼ်းၼႆႉဝႃႈၸိူင်ႉႁိုဝ်ၼႆ ယူႇၸမ်သင်ပဵၼ်ၼၼ်ႉ ဝႃႈၵေႃႈ ယူႇၸမ်တမ်ႇငႃႇ တေပဵၼ်သင်၊ ယူႇၸမ်မူးသိူဝ်း တေပဵၼ်သင်၊ ယူႇၸမ်ၵူၼ်းတေႃႇၶႄႇ တေပဵၼ်သင်၊ ယူႇၸမ်သင်ပဵၼ်ၼၼ်ႉၼႆၼႃႇ။ ၵမ်းၼႆႉၼႆႉ ၸဝ်ႈရႁၢၼ်းယုတ်ႈၵေႃႈ မႃးႁၼ် မေႇၶႃႉ ၵတ်းၸႂ် ၵၢၼ်တြႃး ပတ်းၵၢၼ်ပတ်းၵျွင်း ႁဵတ်းဝေႇဝိသႃႇ သူင်ႇမဵတ်ႉတႃႇဝႆႈၽြႃးၼႃႇ မၼ်းမႃးႁၼ် မႅၼ်ႈၸႂ်မၼ်း မေႇၶႃႉ ၸဝ်ႈႁဵတ်းသင်ၼႆ ၵၢင်ၼႂ်ၸဝ်ႈၵေႃႈ လုၵ်ႉဝႆႈၽြႃး တႃႇၼွၼ်းလုၵ်ႈ သေမႃးၽႃႇဝၼႃႇတြႃးၵေႃႈ လႆႈတၢင်းၵူၼ်ႉၶိုၼ်ႈလၢႆလၢႆယဝ်ႉ။ မၼ်းၸိူင်ႉၼၼ်ၼႃႇ ယွၼ်းသူးပဵၼ်ရႁၢၼ်းတႃႇၸွမ်း ၸဝ်ႈသုမေႇထႃႉ မိူဝ်ႈလႂ်ၸင်ႇလႆႈပဵၼ် ထႅင်ႈသီႇသၢင်ႇၶီႇပၢႆသႅၼ်းၵမ်ႇၽႃႇဝၼ်း ဢူဝ်ႈ ၵိုတ်းႁိုဝ်ၵိုတ်းၼၼ်ႉ ၸႂ်ႈမႂ်းၸိူင်ႉၼႆၵေႃႈ မၼ်းပႆႇထိုင်ၶၢဝ်းငၢႆႈငၢႆႈ ပႆႇႁဵတ်း ၼႆႉပဵၼ်ဝႃႇတ မႃးသူၼ်းမၼ်းၸဝ်ႈ မၼ်းၸဝ်ႈၵေႃႈယူႇၵႂႃႇၼႆႉ သင်ဝႃႈထႅင်ႈၼိုင်ႈဝၼ်းဝႃႈၼိုင်ႈမဵဝ်း ၸဝ်ႈမႃးၶတ်းၸႂ်ၼင်ႈၵႂႃႇၸိူင်ႉၼႆၼႆႉ လႆႈတၢင်းၵူတ်ႇၸဵပ်းလၢႆလၢႆယဝ်ႉ မၼ်းၵေႃႈထူဝ်းႁႃ ၵူၼ်းၼၼ်ႉၵေႃႈတၢႆၵႂႃႇႁၢႆၵႂႃႇ မၼ်းၶိုၼ်းၵေႃႈမႃးႁဵတ်းၵေႃႉမႂ်းၵေႃႈ ၵဝ်ဝႃႈတႄႉ မႂ်းႁဵတ်းၵုသူဝ်ႇၵေႃႈ မၼ်းပဵၼ်ၵုသူဝ်ႇ၊ ႁဵတ်းဢၵုသူဝ်ႇ ဢဝ်တၢႆပိူၼ်ႈႁႅမ်ပိူၼ်ႈ မၼ်းပဵၼ်ဢၵုသူဝ်ႇ။ ပေႃးထိုင်ၶိင်ႇၵေႃႈ မၼ်းၵေႃႈယဝ်ႉၵႂႃႇ ႁၢႆၼမ်ႉႁၢႆသၢႆးၵႂႃႇမူတ်းယဝ်ႉ မၼ်းႁူႉ မၼ်းၵေႃႈၶႂ်ႈႁူႉၵေႃႈလႄႈ ဝႃႈမၼ်းၸိူင်ႉၼႆ။ ၵူႈဝၼ်း ဝၼ်းၼိုင်ႈ ဝၼ်းဝၼ်းၼိုင်ႈ မဵဝ်းဢႆႈဝႃႈ ဝႃႈၵေႃႈ ႁိုင်မႃး ႁိုင်မႃး မေႇၶႃႉၼႆႉၵေႃႈ ၸႂ်မၼ်းၼႆႉ ပိူင်ႈၵႂႃႇလႄႈ ၸႂ်မၼ်းပဵၼ်ၼင်ႇဝႃႈ ၸႂ်မၼ်းပိူင်ႈ ၸႂ်မၼ်းၼႆႉ မၼ်းမၼ်ႈၵိုမ်းၼႆ မေႇၶႃႉၼႆႉ ၼေႃႈ သမ်ႉထႅင်ႈပိူင်ၼိုင်ႈ မၼ်းၵေႃႈမႃးၶဝ်ႈယူႇၼႂ်းသႃႇသၼႃႇ ႁိုင်မႃး ႁိုင်မႃးၼႆၵေႃႈ မၼ်းၶၢမ်ႇလႆႈတၢင်ႇသႃႇသၼႃႇ တၢင်ႇႁႂ်ႈမၼ်းလူင်း ၽႃႈလိူင်သၢင်ႇၵၢၼ်းၼႆႉ ႁဵတ်းၸႂ်သေလႄႈ ယႃႇႁၢင်ႈလႄႈ ၵေႃႈမၼ်းလႆႈယူႇၼိၵ်ႉၶမၼႆႉ ဢွၵ်ႇယၢင်ႈၵႆၼႂ်းပႃႇထိူၼ်ႇ ၵႃႇမတၼ်ႇႁႃႇၼၼ်ႉၼႆလႄႈ မၼ်းၶၢမ်ႇလႆႈ မိူၼ်ၸိူင်ႉဢဝ်ပႃဢွၼ်ႇဢွၵ်ႇမႃး ၵမ်းဝႆႉၼိူဝ်ၵွင်းၼႆ ၸွင်ႇၶဝ်ယူႇလႆႈ တေလၢပ်ႈလၢပ်ႈၼႆ ၶိုၼ်းၶႂ်ႈပဵၼ်ၶဝ်ႈၵၼ်ၼႂ်းၼမ်ႉမိူၼ်ၼၼ်ၼႃႇ။ မေႇၶႃႉၵေႃႈ မၼ်းၵေႃႈဢမ်ႇယူႇသဝ်းလႆႈၼေႃႈ။ တႃႇတေပျေႃႇၼႂ်းသႃႇသၼႃႇၼၼ်ႉ တုရပိလမံ တူဝ်လႆႈမေႃပျေႃႇသဝ်းၼႂ်းသႃႇသၼႃႇၼႆႉ တုရပိၼႆႉ မၼ်းလႆႈယၢပ်ႇပဵၼ်ယၢပ်ႇၼေႃႈ။ ၵူၼ်းႁဝ်းၼႆႉ ပေႃးယူႇၼႂ်းသႃႇသၼႃႇၵေႃႈ တေႃႇသူႈသုတ်းပၢၼ်ၼၼ်ႉ မၼ်းငၢႆႈငၢႆႈ သင်လႆႈငၢႆႈငၢႆႈ။ တႃႇဝႃႈ ရႁၢၼ်းၸဝ်ႈၶဝ် ၵေႃႉၼိုင်ႈ သၢင်ႇၵၢၼ်း တေပျေႃႇၼႂ်းသႃႇသၼႃႇၼၼ်ႉၼႆႉ မၼ်းမိူၼ်ၸိူင်ႉၼႂ်းလေႃးၵၼႆႉ တီႈၸဝ်ႈသၢင်ႇဢွၼ်ႇၶဝ်သွၼ်ၼၼ်ႉလႄႈ ႁႄႉလမ်ႇမတိ ပဵၼ်ႁႄႉလမ်ႇမတိ ပဝ်ႇတီႇလမ်ႇမတိ ပုတ်ႉထုလမ်ႇမတိ ထမ်ႇမၼၼ်ႉၼႃႇ ၵႂၢႆးၼၼ်ႉၼႆႉ ႁႄႉလမ်ႇမတိ ပဵၼ်ၼႆႉ ၵႂၢႆးၼႆႉ ၶဝ်ၵျေႃႇၸွမ်းဢုင်ဝႃႈ ၵေႃႈလႆႈဢိူင်ႇယူႇၼႂ်းဢိူင်ႇ ၵႂၢႆးလႄႈ ၵႂၢႆးလႄႈ မၼ်းမႃးၶႂ်ႈဢွၵ်ႇ မၼ်းၵျေႃႇၼႃႇ ၸွင်ႇၸႂ်ႈဢမ်ႇၸႂ်ႈ။ ၵူၼ်းႁဝ်းၶႂ်ႈယူႇၸိူင်ႉၼၼ် ၸွင်ႇႁဝ်းလႆႈယူႇလႆႈ။ ႁဝ်းမိူၼ်ၼိုင်ႈ မၼ်းၸိုင်တီႈႁဝ်းၼႃႇ ၼေႃႈ။ ႁိၼ်ၼႆႉ မၼ်းတီႈပဝ်ႉၼႃႇ ႁိၼ် ဢၼ်ဝႃႈ ၼူၵ်ႉႁၢင်ႈသႃႇၼႆႉ ၼူၵ်ႉႁၢင်ႈသႃႇၼႆႉ မၼ်းလႆႈဝႃႈ ပဵၼ်ပဵတ်းမဵဝ်းၼိုင်ႈ ပဵတ်းထိူၼ်ႇမဵဝ်းၼိုင်ႈ။ ၵေႃႈမိၼ်လႆႈၵႆ မိၼ်ၵေႃႈမိၼ်လႆႈ လမ်ၵေႃႈလမ်ၼမ်လႆႈ လုၺ်းၵေႃႈလုၺ်းၼမ်လႆႈၼႃႇ ပဵတ်းႁၢင်ႈသႃႇ။ ႁၢင်ႈသႃႇၼႆႉ ၶဝ်သမ်ႉၵျေႃႇၸွမ်းႁၢင်ႈၼႆ ဢေႃးၵရႃႉ ၶဝ်ၵျေႃႇၸွမ်းၼမ်ႉၼွင်။ ၵျေႃႇၸွမ်းႁၢင်ႈ ႁိင်ႇၼႃႇမတိ ပဵၼ်ႁိင်ႇၼႃႇမတိ ပေႃးထိၼႃႇမတိ ပုၵ်ႉၵၼ်ၼၢင်းယိင်းၼႆႉ သမ်ႉၵျေႃႇၸွမ်းၵူၼ်းၸၢႆး။ မၼ်းၵိုင်ႇမိူၼ်ၵၼ်ၼႃႇ ၵူၼ်းၸၢႆးၵေႃႈ ၵေႃႈၵျေႃႇၸွမ်းၼၢင်းယိင်း ထုၵ်ႇၸၢင်ႇလေႃးၵ ၵူပ်ႉလႄႈၵူပ်ႉ ၵူႈလႄႈၵူပ်ႉ လိူၼ်လႄႈလၢဝ် မၢၵ်ႇလႄႈသၢဝ်ၼၼ်ႉ မၼ်းၵူပ်ႉၵၼ်မႃး။ ၵမ်းၼႆႉ ထိၼႃႇမတိ ပုၵ်ႉၵူႈၼႃႇမတိ ၸၢင်ႈၼႆႉ ပဵၼ်ၶူးဢၼ်ပဵၼ်ရႁၢၼ်းၼႆႉၼႃႇ ၶဝ်သမ်ႉၵျေႃႇၸွမ်းႁၢင်ႈၼႃႇ ထမ်ႇမေႇၼႆႉ ၵမ်ႇမီႇတြႃးဝႃႈ ရႁၢၼ်းၼႆႉ ပေႃးဢမ်ႇမီးထမ်းတြႃးၼႆႉ မၼ်းဢမ်ႇၵျေႃႇလႆႈ။ ၸွင်ႇၸႂ်ႈဢမ်ႇၸႂ်ႈ။ တႄႇဝႃႈ ပေႃးဢမ်ႇပၢတ်ႈၵေႃႈ လူဝ်ႇယၢပ်ႇဢၼ်ၼၼ်ႉၼႃႇ။ ပေႃးပၢတ်ႈၵေႃႈပၢတ်ႈ ပေႃးဢမ်ႇပၢတ်ႈၵေႃႈ လူဝ်ႇယၢပ်ႇဢၼ်ၼၼ်ႉၼႃႇ။ ပၢတ်ႈဢၼ်ၼၼ်ႉၼႆႉ လူဝ်ႇႁဵတ်းပရိပတ်ႉ၊ ပေႃးဢမ်ႇႁဵတ်းပရိပတ်ႉၵေႃႈ လူဝ်ႇႁဵတ်းပရိယတ်ႉ။ ၸွင်ႇၸႂ်ႈဢမ်ႇၸႂ်ႈ။ ပေႃးဢမ်ႇႁဵတ်းပရိပတ်ႉၵေႃႈ လူဝ်ႇႁဵတ်းပရိယတ်ႉ၊ ပေႃးဢမ်ႇႁဵတ်းပရိယတ်ႉၵေႃႈ လူဝ်ႇႁဵတ်းပရိပတ်ႉ သွင်ဢၼ်ၼႆႉ။ ပေႃးဢမ်ႇႁဵတ်းတင်းသွင်ဢၼ်ၼႆႉ ပဵၼ်သင်လႃႇၼႆ ပတိပလၢတ်ႈ ၸိူင်ႉႁဝ်းဝႃႈၼၼ်ႉလႄႈ။ မီးၶႃႈၼႆႉ ၵမ်းၼႆႉ ပဵၼ်ပရိပလၢတ်ႈၵႂႃႇယဝ်ႉ။ မၼ်းၵေႃႈဢမ်ႇၵျေႃႇလႆႈ မၼ်းထၢၵ်ႈၵၼ်လႄႈ။ ဝႃႈမၼ်းထၢၵ်ႈ ထၢၵ်ႈၵေႃႈပိူဝ်ႈၼႆ ထၢၵ်ႈၵေႃႈပိူဝ်ႈသူပ်းၵႂၢမ်းပိူၼ်ႈမႃးဝႃႈ ထၢၵ်ႈၵေႃႈပိူဝ်ႈသင်။ ဝႃႈၵူၼ်းၼၼ်ႉၼႆႉ မၼ်းမီးသွင်မဵဝ်း တေတွင်းဝႆႉ ၵူၼ်းၼုၼ်ႈလႄႈ ၵူၼ်းမၢၵ်ႇႁိၼ်ၼေႃႈ။ ၵူၼ်းသင်လႄႈ ၵူၼ်းသင်။ မဵဝ်းၼုၼ်ႈမႃးယုၵ်ႉၵုၺ်ႇၸိူဝ်းၼႆႉ ၸွင်ႇမဝ်ႁႃႉ ဢမ်ႇမဝ်။ ပေႃးဢဝ်သူပ်းၵဝ်ႇထူၼႆ ၸွင်ႇတေပိဝ်။ ပိဝ် မီးၵႃႈၼႆႉ ပဵၼ်ၵူၼ်းၼုၼ်ႈ ပိူၼ်ႈမႃးဝႃႈ ၵႃႈဝႃႈၼိူဝ်မၼ်းၶၢမ်ႇၼႆ မၼ်းပိဝ် ထၢၵ်ႈၵႂႃႇၼႆႉ ၼႆႉပဵၼ်ၵူၼ်းၼုၼ်ႈ။ ၵူၼ်းၼၼ်ႉၼေႃႈ။ မိူၼ်ၸိူင်ႉၸဝ်ႈသုမေႇထႃႇၼႆႉ မၼ်းၸဝ်ႈပဵၼ်ၵူၼ်းမၢၵ်ႇႁိၼ်ၼႃႇ။ မၢၵ်ႇႁိၼ်ၼႆႉ မၼ်းၼၵ်းလႄႈ ဢဝ်သူပ်းၵဝ်ႇထူၼႆ ၸွင်ႇတေပိဝ်လႆႈ။ ပိဝ်လႆႈ။ ၼမ်ႉၸႂ်ၸဝ်ႈသုမေႇထႃႇၼႆႉ မၼ်းၸဝ်ႈ ၼမ်ႉၸႂ်ၼႆႉ တိုၼ်းမိူၼ်သဵင်ၵွင် ပီႈၼွင်ႉႁဝ်း တွင်ႇၵီႈႁႆႈၼၼ်ႉၵႂႃႇ။ မိူၼ်ၸိူင်ႉၼႆ ၼႂ်းသဵင်ၵွင် ပီႈၼွင်ႉတွင်ႇၵီႈႁႆႈ ၵေႃႈထွမ်ႇလႆႈလီယူႇ ၵႆၵႆထွမ်ႇလႆႈ တိုၼ်းပိူင်ႈ တိုၼ်းပိူင်ႈၼႆၼႃႇ။ ၸွင်ႇၸႂ်ႈဝႃႈ တႄႉဝႃႈ ႁဝ်းပဵၼ်တႆးၼႆႉ ဝႃႈတိုၼ်းပိူင်ႈၼၼ်ႉၼႃႇ၊ ႁဝ်းပဵၼ်ၽႃႇသႃႇပုတ်ႉထၼႆႉ ဝႃႈတိုၼ်းပိူင်ႈ ၵေႃႈပေႃးတၢႆၼၼ်ႉၼႃႇ၊ ၵေႃႈမိူၼ်သဵင်ဝႃႈ တိုၼ်းပိူင်ႈ တိုၼ်းပိူင်ႈၼၼ်ႉၼႃႇ၊ ၵေႃႈပဵၼ်ၵူၼ်းမၢၵ်ႇႁိၼ် ၵေႃႈပဵၼ်ၵူၼ်းသင်။ ၸဝ်ႈသုမေႇထႃႇၼႆႉ တိုၼ်းပိူင်ႈ ႁဵတ်းသင်ဢိင်ၵေႃႈ သပ်ႉပေႇၺုသ ၺႃႇၼသ်သ ပၸ်ၸယေႃး ႁေႃးတု ယွၼ်းသူးပဵၼ်ၽြႃး ပိူၼ်ႈႁႂ်ႈဝႃႈၸိူင်ႉႁိုဝ်ၵေႃႈ တိုၼ်းသုတ်းမၢၵ်ႇႁိၼ်ၼၼ်ႉ။ ဢၼ်ၼႆႉပဵၼ်ၼမ်ႉၸႂ်မၢၵ်ႇႁိၼ် ၵူၼ်းမၢၵ်ႇႁိၼ်ၼႆႉ။ တႄႇဝႃႈၵူၼ်း ဢၼ်ပဵၼ်ၵူၼ်းၼုၼ်ႈၼၼ်ႉလႄႈ ပိူၼ်ႈဝႃႈဢိတ်းဝႃႈဢွတ်းၵေႃႈ ပိဝ်ၵႂႃႇပိူင်ႈၵႂႃႇလႄႈ မိူၼ်ၸိူင်ႉၼင်ႇ မိူဝ်ႈၵူႈပွၵ်ႈပွၵ်ႈ မီးၸဝ်ႈပၢင်ႇ ၸိုဝ်ႈၸဝ်ႈႁွင်ႉဝႃႈ ၸဝ်ႈသိၼ်သႂ် ၸဝ်ႈၼေႃႈ မၼ်းယင်းၵႂႃႇသွၼ်လိၵ်ႈသွၼ်လၢႆးႁႃႉ ႁဵတ်းၵၢၼ်တြႃးၼႆႉ ထိုင်ၼၼ်ႉၵူၺ်း ပိူၼ်ႈၵႂႃႇလူႇၵႂႃႇဝႆႈထၢမ် ၸဝ်ႈပဵၼ်ၽႂ်ၶႃႈ သမ်ႉယိူင်းဢၢၼ်းၸိူင်ႉႁိုဝ်။ ႁဝ်းၸိုဝ်ႈၸဝ်ႈသိၼ်သႂ် ၸိုဝ်ႈၵေႃႈသမ်ႉႁၢင်ႈလီဝႆႉ ၸဝ်ႈသိၼ်သႂ် ၸဝ်ႈၼေႃႈ။ ၸဝ်ႈယွၼ်းသူးဢၼ်ၶႃႈၼႆႉ ယွၼ်းသူးပဵၼ်ၽြႃး ပိူၼ်ႈဝႃႈ ဢူဝ်း ၽြႃးလွင်းၸဝ်ႈသိၼ်သႂ်ဝႃႈၼႆ ၵဝ်မႃးလူႇမႃးဝႆႈ ၽုင်းၵၢမ်ႇယႂ်ႇမႃး ၵဝ်ၵေႃႈလူႇလူႇတၢၼ်းတၢၼ်း ႁိုင်မႃး ႁိုင်မႃး ၸဝ်ႈသိၼ်သႂ်ၵေႃႈ ထၢင်ႇယႂ်ႇတူဝ်မၼ်းၼႆႉ သမ်ႉပႆႇဝႃႈ ထႅင်ႈႁဝ်းၼႆႉယဝ်ႉ ပဵၼ်ၽြႃးလွင်း ဢရိမဵတ်ႉတေႇ ပဵၼ်ႁဝ်းၼႆႉယဝ်ႉ ၼႆဝႃႈ။ ပိူၼ်ႈၵေႃႈ ယုမ်ႇႁႂ်ႈၵၼ်တေႃႇ ၼႂ်းၵၼ်လူႇလူႇတၢၼ်းတၢၼ်း ဢူဝ်း လပ်ႉလပ်ႉႁၢင်ႈၵေႃႈ ယင်းပိူၼ်ႈသၢင်ႈၵေႃႈၼမ် မၼ်းၵေႃႈ ထၢင်ႇၶိုၼ်ႈတူဝ်မၼ်း တေပဵၼ်ၽြႃးဢရိမဵတ်ႉတေႇၼၼ်ႉလႄႈ တေလႆႈဢဝ်လႄႈမႄႈ။ ဢၼ်ၼႆႉတႄႉ တႃႇဝႃႈ ၸဝ်ႈသိၼ်သႂ် တေပဵၼ်လႆႈၽြႃးဢရိမဵတ်ႉတေႇ ပေႃးမၼ်းႁူႉလိၵ်ႈတႄႉ မၼ်းဢမ်ႇႁတ်းဝႃႈၵေႃႈ ဢၼ်ႁူႉလိၵ်ႈ မၼ်းလုၵ်ႉလုၵ်ႉတၵ်ႉၼၼ်ႉၼႃႇ မီးတၢင်းမိူင်းႁဝ်းၵေႃႈမီးဝႃႈ ၵေႃႈပဵၼ်ၽြႃးဢရိမဵတ်ႉတေႇဝႃႈ မၼ်းၵေႃႈၸႂ်ႈပႅတ်ႈ ဢီႈသင်ၼႆဝႃႈၼၼ်ၼႆႉ ၼေႃႈ ၵမ်းၽြႃးပဵၼ်ၸဝ်ႈဢရိမဵတ်ႉတေႇၼႆႉ မိူဝ်ႈပၢၼ်ၽြႃးပဵၼ်ၸဝ်ႈ ၸဝ်ႈၵေႃးတမၼႆႉ မၼ်းၸဝ်ႈပဵၼ်ၸဝ်ႈရႁၢၼ်းဢွၼ်ႇပၢၼ်းၼိုင်ႈ ၸိုဝ်ႈႁွင်ႉဝႃႈ ဢသိတ လႄႈ ပဵၼ်လုၵ်ႈၸၢႆး ၸဝ်ႈၶမ်းဢသၢၵ်ႈၵသၢတ်ႈ လႄႈ ပဵၼ်လုၵ်ႈၼၢင်းမႄႈၼွႆႉၵေႃႉၼိုင်ႈ မၼ်းၶႂ်ႈသုၵ်ႉသၵ်ႉၼႂ်းႁေႃ မၼ်းပၢႆႈဝႆႉၵႄႈႁၢင်ႈ ၸိုဝ်ႈမၼ်းၸဝ်ႈႁွင်ႉဝႃႈ ဢသိတ ဢေႃႈ ၼေႃႈ ၸိူဝ်းၼႆႉ မႄႈၼၢင်းၵေႃႉၼိုင်ႈ မႃးလူႇသၢင်ႇၵၢၼ်း ပၼ်ၽြႃးပဵၼ်ၸဝ်ႈသွင်ၸုမ်ႇၼႆ ၽြႃးပဵၼ်ၸဝ်ႈႁပ်ႉ သင်ႇၶေႇၵေႃးတမေႇ တေႇႁိ မႄႈၼၢင်းဢိူၺ်း ဢဝ်လူႇပၼ်သင်ႇၶႃႇလႄႈ သင်ႇၶေႇတေႇၼ မႃးပရႃႇၸသင်ႇၶႃႇၼႆႉ ပေႃးၼႆမၼ်းယႂ်ႇဢိူဝ်ႈ မႄႈၼၢင်းဢိူၺ်း။ ၽြႃးပဵၼ်ၸဝ်ႈႁပ်ႉ ၸဝ်ႈၼၼ်ႉၵေႃႈ ႁပ်ႉဢိတ်းၶႃႈလႄႈ ၸဵမ်မိူဝ်ႈဢႃႇယုၸဝ်ႈ တိုၵ်ႉလႆႈ 7 ဝၼ်းၼၼ်ႉ မႄႈၼၢင်းၵေႃးတမေႇၼႆႉ ဢဝ်လုၵ်ႈၸၢႆးမၼ်းပၼ် မႄႈၼူမ်းတၢင်ႇၵေႃႉလႄႈ မႄႈၼၢင်းၵေႃးတမေႇ ၶၢမ်ႇဢဝ်ၼူမ်းမၼ်းၼႆႉ လႆႈသွၼ် ၸဝ်ႈယႂ်ႇမႃးၼႆႉ ၵျေးၸူးယႂ်ႇ ပေႃးၸဝ်ႈဢမ်ႇႁပ်ႉၸိူင်ႉၼႆ ပိူၼ်ႈတေသဵင်ႈၼႄၶဝ်ၼႆႉ ၽြႃးပဵၼ်ၸဝ်ႈႁပ်ႉဢဝ်ၸုမ်ႇၼိုင်ႈ ဢၼ်ၼၼ်ႉၸုမ်ႇၼိုင်ႈ ဢဝ်လူႇပၼ်သင်ႇၶႃႇၼႆႉ မႄႈၼၢင်းၵေႃးတမေႇ ဢဝ်မႃး မႃးလူႇပၼ်သင်ႇၶႃႇ လူႇပၼ်ၸဝ်ႈသႃႇရိပုတ်ႉတရႃႇၵေႃႈဢမ်ႇႁပ်ႉ လူႇပၼ်ၸဝ်ႈမွၵ်ႉၵလၢၼ်ႇၵေႃႈဢမ်ႇႁပ်ႉ လူႇပၼ်ၸဝ်ႈပႃးလႂ်ၵေႃႈဢမ်ႇႁပ်ႉ ၸဝ်ႈလႂ်ၸဝ်ႈလႂ်ၵေႃႈ ဢမ်ႇႁတ်းႁပ်ႉသေ ဢိတ်းဝႃႈ သင်ႇၶႃႇၼႆႉၵေႃႈ မိူၼ်ငဝ်းၽြႃးပဵၼ်ၸဝ်ႈ ဢမ်ႇႁတ်းႁပ်ႉ။ ၵေႃႈမႃးၽႅဝ်တီႈၸဝ်ႈဢသိတ မၼ်းဝႃႈ ၵဝ်လႆႈၵဝ်ႁပ်ႉဢဝ်ၵေႃႈ ၵွပ်ႈပိူဝ်ႈသင်လႄႈ ၵဝ်ႁပ်ႉၼႆ ၵဝ်ဢီးလူမႄႈၼၢင်းၵေႃးတမေႇ။ ၸိူင်ႉႁိုဝ် တီႈဢႃႇၼႃႇမိၼၵ်ႉၵေႃးတမိၵ်ႈ ၽႂ်ၸိုဝ်ႈ ဢႃႇယုထဝ်ႈ ၵူၼ်းမၼ်းတေလႆႈ ဢႃႇယုမၼ်းတေလႆႈ 70 80 ၸမ်ၸမ်ၼႆႉ ၸၢင်ႈလႆႈယိပ်းသၢင်ႇၵၢၼ်းၼႆႉ ၶုပ်းၼင်ႈ ၶုပ်းၼင်ႈၼႆႉ လုၵ်ႉယၢပ်ႇပႆယၢပ်ႇ ၵူၺ်းဝႃႈ ၽႅဝ်တီႈၵဝ်ၽြႃးပဵၼ်ၸဝ်ႈ ၶႂၢင်ႉမၼ်းယူႇၵၼ် သင်ႇၶႃႇၵဝ်ပဵၼ်သင်ႇၶႃႇ ၵေႃႈဢဝ်ႁဝ်းလႆႈၼႆ မၼ်းၸဝ်ႈမီးၸႂ်ဢီးလူ မႄႈၼႃႉၵေႃးတမိၵ်ႈ ၶႂ်ႈလႆႈမႄႈၼႃႉၵေႃးတမိၵ်ႈ ပဵၼ်ၵုသူဝ်ႇ မၼ်းၸဝ်ႈႁပ်ႉဢဝ် ဢမ်ႇၸႂ်ႈလႄႈဝႃႈ ဢဝ်ၸႂ်လေႃးၽသေႁပ်ႉ ဝႃႈမၼ်းၸဝ်ႈႁပ်ႉဢဝ်ၼႆၵေႃႈ လွင်ႈလူႇတၢၼ်းၼႆႉ ယဝ်ႉၵႂႃႇ ၵူၺ်းၵႃႈ ၶေႃႈၵႂၢမ်းၼႆႉ ယဝ်ႉယၢမ်းမၢင်ၸိူဝ်းသေ မၼ်းၸဝ်ႈ မၼ်းၼႃႇ ႁပ်ႉႁႂ်ႈဢၼ် တင်းသင်ႇၵၢၼ်းမိူၼ်ၽြႃးပဵၼ်ၸဝ်ႈၼၼ်ႉ ၽြႃးပဵၼ်ၸဝ်ႈမႃးငိၼ်းၶေႃႈၵႂၢမ်းၶဝ်ၸဝ်ႈ ၶဝ်ဢုပ်ႇသင်ၵၼ် ႁဝ်းဢုပ်ႇလွင်ႈၸဝ်ႈ သိတႃႉႁပ်ႉဢဝ်သင်ႇၵၢၼ်း ဢၼ်မိူၼ်ၽြႃးႁဝ်းၼႆႉၵေႃႈ ၽြႃးပဵၼ်ၸဝ်ႈ မၼ်းၸဝ်ႈၼႆႉ ထုၵ်ႇၶႃႈ ၵွပ်ႈသင်ၼႆ မၼ်းၸဝ်ႈၼႆႉဢဝ် ဢၼ်တေမႃးပဵၼ် ၼွင်ႉၸၢႆးၵဝ် ဢၼ်ၸိုဝ်ႈဝႃႈ ၽြႃးပရိမိတိ ဢၼ်ပဵၼ်မၼ်းၸဝ်ႈ ၵွပ်ႈၼႆ မၼ်းၸဝ်ႈႁတ်းႁပ်ႉ ၼႆဝႃႈ။ မၼ်းၸဝ်ႈၵေႃႈ ဢေႃႈ ၶႃႈတေႁပ်ႉၵေႃႈ ဢႃႇၼႃႇမိၼၵ်ႉၵူႈ မိၼၵ်ႉၵူႈၼႆႁပ်ႉ ဢမ်ႇၸႂ်ႈဝႃႈ တႃႇၶႃႈတေၼုင်ႈ ၶႃႈၵေႃႈတေဢဝ်ယဵပ်ႉႁႂ်ႈပိၵ်ႉတၢၼ်ႇၼႆလႄႈ လူႇတၢၼ်းဝႆႉ ပၼ်တီႈၼိူဝ်ၵၼ်ၼႃႇ ၽူႈတီႈၸဝ်ႈႁဝ်းၼၼ်ႉ ပဵၼ်ၼင်ႇၵဝ်ႇဢေႃႈၼႆ မၼ်းၵေႃႈယဵပ်ႉၵၼ်ၼႆ ႁဵတ်းပိၵ်ႉတၢၼ်ႇၼႆ လူႇပၼ်တႄႉ မၼ်းၼႆႉ ယွၼ်းသိုဝ်ႈဝႃႈ ပဵၼ်ၽြႃးမႃး ႁႂ်ႈပိၵ်ႉတၢၼ်ႇၼႆ မုင်းဝႆႉၼိူဝ်ႁူဝ်မၼ်းၸဝ်ႈ။ ၽြႃးပဵၼ်ၸဝ်ႈၵေႃႈဝႃႈ ပေႃးၸဝ်ႈပဵၼ်ၽြႃးမႃးတႄႉ ပိၵ်ႉတၢၼ်ႇၼႆႉ တေပဵၼ်ပိၵ်ႉတၢၼ်ႇယဵၼ်ၼႃႇ ၵႅဝ်ႈသႅင်ငိုၼ်းၶမ်း ႁဵတ်းၼႆ မုင်းဝႆႉၼိူဝ်ၵေႃႉႁူဝ်ၸဝ်ႈ။ ၸဝ်ႈမိၼ်ၵႂႃႇၵေႃႈ မၼ်းတေမိၼ်ၸွမ်း၊ ၸဝ်ႈပႆၵေႃႈ မၼ်းတေၵႂႃႇၸွမ်း၊ ၸဝ်ႈၵိုတ်းၵေႃႈ မၼ်းတေၵိုတ်း၊ ၸဝ်ႈၼွၼ်းၵေႃႈ မၼ်းတေၽူမ်ႇဝႆႉၼိူဝ်ၵၢင်ႁၢဝ်။ တၢင်းၵႂၢင်ႈမၼ်းၼႆႉ မီးၵႃႈႁိုဝ်ၼႆဝႃႈ 12 ယူႇၸရၢင်ႇပၼ်ႇမူၼ်း မီးၵႃႈႁိုဝ်။ ဝၼ်းလူင်ၼၼ်ႉလႄႈ မိူဝ်ႈပၢၼ်ၽြႃးပဵၼ်ၸဝ်ႈ လႆႈမီးပဵၼ်ၼႂ်းထွင်ႇတြႃးၵေႃႈ ၽူၼ်ၵေႃႈဢမ်ႇယၢမ်ႈလႆႈ ၵေႃႈဢမ်ႇမႆႈ ဢၢပ်ႈပဵၼ်ဢၼ်ဝႃႈ ၼႆႉ ၸဝ်ႈသိတႃႉၼႆႉ မၼ်းၸဝ်ႈလွၼ်ႉႁေ ၵေႃႈၶိုၼ်ႈမိူဝ်းၽႅဝ်မိူင်းၽီတုသိတႃႉ မီးတေႃႇထိုင်ဝၼ်းမိူဝ်ႈၼႆႉ ပီမိူင်းၵူၼ်းၼႆႉ လႆႈမႃး 2500 လိူၼ်ၼႆႉ ပေႃးဢဝ်မိူင်းၽီတုသိတႃႉဝႃႈၼႆ 1 ဝၼ်းၵေႃႈဢမ်ႇပႆႇမီး။ ၵွပ်ႈၼႆလႄႈ ၸဝ်ႈသိၼ်သႂ် ၼႆႉ ၸဝ်ႈၸိူဝ်းဢမ်ႇႁူႉသင် တၢင်းမိူင်းႁဝ်းၼၼ်ႉ မၢင်ၸိူဝ်းဝႃႈ ၶဝ်ပဵၼ်ဢရိမိတ်ႉတေႇၼႆ ၸွင်ႇတေဢၢပ်ႈတေပဵၼ်လႆႈ ပဵၼ်လႆႈ ၶဝ်ဢၢၼ်ႇလူဢၢၼ်ႇလႃးၼႆႉ ၼေႃႈ ဢၢၼ်ႇလူဢၢၼ်ႇလႃး လၢမ်းလိမ်းဝႃႈ ဝိထၢင်ႇၼႆႉ တူဝ်ၶဝ်ဝႃႈၼၼ်ႉ ၼေႃႈ ႁဵတ်းၼႆ မီးဝၼ်းၼိုင်ႈၼႆႉ ဢွင်ႈတီႈၸဝ်ႈသိၼ်သႂ်ယူႇသဝ်းၼႆႉ သမ်ႉမီးၵူၼ်းမဝ်းလဝ်ႈသွင်ၵေႃႉ ၽႅဝ်မႃးဢဝ်တႃႇလွင်ႈၼဵပ်ႇဢႅင်ႇၼဵပ်ႇဢႅဝ် ပၼ်ႇပိူဝ်ႈ ပၼ်ႇပိူဝ်ႈ ငိင်ႇဢၢင်ႇၼႆမႃး မႃးႁၼ်ၵျွင်းၸဝ်ႈသိၼ်သႂ်။ ၶဝ်မႃးႁၼ်ၵျွင်းၼႆၵေႃႈ ၶဝ်ၵေႃႈႁူႉၸၵ်းၵျွင်းၼႆၵေႃႈ ၵူၼ်းမဝ်းလဝ်ႈၼႆႉ တႃၶဝ်လၢႆးၼႆ ၶဝ်ႁူႉၸၵ်း ၼႆႉပဵၼ်ၵျွင်း ၼႆႉပဵၼ်ႁိူၼ်းၼႆ ၶဝ်ႁူႉ။ ဢေႃႈ ၼႆၸဝ်ႈသုၶမ်းသမ်ႉဝႃႈ ၸိူင်ႉၼႆ ၸဝ်ႈပႆႇယၢင်ႈၺႃးမႃး မီးၵွင်ႈႁဝ်းၶီႇၵႃး တင်းလူႉသွႆႈႁေႃႈၵႂႃႇ ၵူၼ်းမဝ်းလဝ်ႈ ဢၢင်ႈၶၢမ်ႈတၢင်းၵႃး ၵူၼ်းမဝ်းလဝ်ႈၼႆႉ ၶဝ်ပႆၼႆ တၢင်းပႆၶဝ်ၼၼ်ႉ ၸွင်ႇမိူၼ်ပိူၼ်ႈ ဢိူင်ႇဢိင် ဢိူင်ႇဢၢင်ႇၼႆႉ ပဵၼ်ၵူၼ်းဢိူင်ႇၼၼ်ႉၼႃႇ ၼေႃႈ ၵူၼ်းဢိူင်ႇၼၼ်ႉၼႃႇ ဢိူင်ႇဢိင် ဢိူင်ႇဢၢင်ႇၼႆႉ လူႉသွႆႈ ၵူၼ်းမဝ်းလဝ်ႈ တေၶၢမ်ႈတၢင်း ၶၢမ်ႈမႃး ၵူဝ်ၵႃႈထၢင်ႇၼႆႉ ၵေႃႈလႆႈ လူႉသွႆႈၼႆႉ မၼ်းၵေႃႈတႅပ်း ၵူၼ်းမဝ်းလဝ်ႈ ႁဵတ်းၼႃႈၼႆႉ လွင်ႈတူၺ်းတႃ ၼေႃႈ ၼႃႈသုမ်တႃသုမ် ႁဵတ်းတူၺ်း ဝႃႈၽၢၼ်ႇၸႂ် ၽိူဝ်ႇတူၺ်း ႁၼ်ပဵၼ်ၵႃႈၸဝ်ႈသုၶမ်းၵေႃႈမႅၼ်ႈ ၵေႃႈတွင်းၼႆႉ ၵႃႈၸဝ်ႈသုၶမ်းၼႆႉ ပူၵ်းလၢၼ်ႇသႃႇသၼႃႇၼႆႉ ၸဵဝ်းဝႃႈ တေႁဵတ်းသင်ၼႆ ၵေႃႈႁူႉၸၵ်း ဢေႃႈ ၼႆႉပဵၼ်ၵႃႈမုၼ်ၸဝ်ႈၼႆႉ ဢဝ်မိုဝ်းသွင်ၶွၼ်ႈၼႆႉ ယုၵ်ႉလႆႈ ယုၵ်ႉလႆႈၵွၼ်ႇလႄႈ ႁဵတ်းၼႆ ပဵၼ်ၸဝ်ႈသုၶမ်း ဢဝ်မိုဝ်းၶွၼ်ႈပဵၼ်သလၢမ်ႇ ပႆၵၼ်ၵႂႃႇၼေႃႈ။ တႄႇဝႃႈ ၵူၼ်းမဝ်းလဝ်ႈၼႆႉ ၶဝ်ႁၼ်တႃၶဝ်လႆႈ ၶဝ်မႃးႁၼ်ၵျွင်းၵေႃႈ ၶဝ်ႁူႉ ၼေႃႈ ၼႆႉပဵၼ်ႁိူၼ်း ၼႆႉပဵၼ်ၵျွင်း ဢၢႆႈမဝ်းလဝ်ႈသွင်ၵေႃႉၼႆႉ မႃးႁၼ်ၵျွင်း ၸဝ်ႈသိၼ်သႂ် ၶဝ်ၵေႃႈ မိုၼ်းတႃႁႄ လဵဝ်ပဵၼ်ၵျွင်း ၸဝ်ႈသိၼ်သႂ် ဢၢႆႈ ၼႆႉပဵၼ်ၵျွင်း ၸဝ်ႈသိၼ်သႂ် ဢၢႆႈ ၵေႃႈမႃး ၸႂ်ႈၼေႃႈ ဝႃႈပဵၼ်ၵျွင်းသိူဝ်ႈ ၼႆႉပဵၼ်လႆႈၼႆႉ ၼႆႉ ၵူၼ်းမဝ်းလဝ်ႈၼႆႉ ထဵင်ၵၼ်ၼေႃႈ လိူဝ်ပဵၼ်ဢႃႈ ႁဵတ်းဝႃႈ ႁႃးယူႇၵျွင်း ၸဝ်ႈမိူၼ်တဵင်ႈၼႆႉ ၸဝ်ႈသြႃႇလူင် သွၼ်ပၼ်ၼၼ်ႉ ၸင်ႇၵႂႃႇမႃး ယိုဝ်းမႃးၼႆ ၼႆဝႃႈ ပေႃးၵႂႃႇၵမ်းၼိုင်ႈ မဝ်းတႄႉဢႃႈ လိုမ်း ၼႆဝႃႈ ပေႃးၶိုၼ်းမႃး ဢေႃႈ ၼႆ မၼ်းဝႃႈ ၼႆႉ ၼႆႉ မၼ်းတေပဵၼ်လႆႈ ၵူၼ်းမဝ်းလဝ်ႈသွင်ၵေႃႉမႃးဝႃႈ ဢၼ်ၼုမ်ႇ 500 ဢၼ်ၼုမ်ႇလၢႆပၢၵ်ႇ ဢၼ်ၼုမ်ႇ 500 ၼၼ်ႉ ၵေႃႈႁႂ်ႈၽြႃးလွင်းၼေႃႈ ၶမ်းၽြႃးၵေႃႈ ဢၼ်ပႃႇရမီႇၼုမ်ႇၼၼ်ႉ ဢၼ်လႆႈပျၢတ်ႈတီႈဝႆႉၼႆႉ မီး 500 ယဝ်ႉ မီး 500 ပႃး မီးလၢႆပၢၵ်ႇပႃး ဢၼ်ၼုမ်ႇ 500 ဢၼ်လၢၵ်ႇ 10 ၸဝ်ႈ ဢၼ်လၢၵ်ႇလၢႆး ဢၼ်ပႃႇရမီႇၵႄႇ ၸိူင်ႉၼင်ႇ ၸဝ်ႈဢရိမဵတ်ႉတေႇၶဝ် ၸဝ်ႈၶမ်းလူင် ပသေႇၼတီႇၵေႃးသလၶဝ် ၸၢင်ႉပရၼႆႉ ၸၢင်ႉၼႃႇလႃႇၵေႇရိၶဝ် ၸိူဝ်းၼႆႉ ပႃႇရမီႇၵႄႇၼႆႉ မီး 10 ၸဝ်ႈ ၸမ်တေပဵၼ်ၽြႃးၼႆႉ မီးလၢႆၸဝ်ႈ။ ဢၼ်ၼုမ်ႇ 500 ဢၼ်လၢၵ်ႇ 10 ၸဝ်ႈ ႁူမ်ႈထဝ်ႈၽြႃးလွင်းၸဝ်ႈ 84,000 ပႃး။ ဢူဝ်း ၽြႃးလွင်းၼႆႉ မႃးထိုင်ၼႆႉ မီး 84,000 ဝႃႈ။ မီးၵႃႈႁိုဝ်။ ႁဵတ်းလႆႈမႃးၼႂ်းမိူဝ်ႈၽွင်း ၽြႃးပဵၼ်ၸဝ်ႈႁဝ်း လႆႈ 7 ဝႃႇ မိူဝ်းႁေႃးတြႃးပၼ် မႄႈမၼ်းၸဝ်ႈ ဢၼ်မိူဝ်းပဵၼ်ၶုၼ်လီ တိတ်းတုသီတႃၼၼ်ႉလႄႈ လူင်းမႃးဢွၵ်ႇၵႂႃႇ လူင်းမႃးတီႈမိူင်းသင်ႇၶသၼၵူဝ်ႇၼၼ်ႉလႄႈ ၽြႃးပဵၼ်ၸဝ်ႈမႃးၶဝ်ႈ ဢထိထၢၼ်ႇဢၽိၺ်ႇၺၢၼ်ႇမၼ်းၸဝ်ႈႁႂ်ႈလႆႈ ၽုၺ်ႇပၼ် ဢေႃးၵႃႇသလေႃးၵ သၸ်ႉၸယႃႇ တင်းသဵင်ႈၼႆႉ ၵိုတ်းပၼ်မူတ်း မီးဢၼ်ၶႅၼ်းဢၼ်ၶၼ်သင်သေမဵဝ်း တူၺ်းၼင်ႇလိၼ်မိူင်းၵေႃႈ ၵွင်ႈပဵဝ်ပၼ်မူတ်းဢႃႈ။ မိူၼ်ၸိူင်ႉယူႇၼိူဝ်မၢၼ်ႇၼၼ်ႉၼႃႇ မၼ်းႁၼ်ၵႂႃႇပိုၼ်းမၼ်းၼၼ်ႉ မၼ်းႁၼ်ထိုင်ဢလၢႆးဢဝေႇသီႇမၼ်းၼေႃႈ ၵူၼ်းၼႆႉႁၼ်ၵၼ်မူတ်း ပိတ်ႉတူပိတ်ႉတႃ ၽီသၢင်သတ်းၵူၼ်း ႁၼ်ၵၼ်ပႅတ်ႈသဵင်ႈ ၵူၼ်းမိူင်းၵၢင်ႁဝ်းႁၼ်မိူင်းၽီ ၵေႃႈပၢင်မိူင်းသၢင်သၢဝ်းၶူင်း ႁၼ်ၵၼ်မူတ်း။ ပေႃးမိူဝ်ႈၽြႃးပဵၼ်ၸဝ်ႈလူင်းမႃးၼႆႉ ၽီသၢင်ၵူၼ်းတေမႃးၼႂ်းၵၢင်ႁၢဝ် ႁၼ်မူတ်း။ ၵူၺ်းၵႃႈ ၸိူဝ်းၼၼ်ႉၼႆႉ ၽြႃးပဵၼ်ၸဝ်ႈၼႆႉ သမ်ႉသပ်းပၢႆႇသေပိူၼ်ႈမူတ်းဝႃႈ ၵူၼ်းၸိူဝ်းၼႆႉႁၼ် ၸိူဝ်းၼၼ်ႉ ၵူၼ်းၸၢႆးမၢင်ၸိူဝ်း ဢႃးလူဝ်း လီၵွႆၼႃႇႁေ ပဵၼ်မႃးၼႆႉ ၸွင်ႇမၼ်း ႁူႁိၵ်ႈမၼ်းယႂ်ႇၵၼ်ၼႆ။ ဝၼ်းၼိုင်ႈ ၸဝ်ႈၸဝ်ႈၵဝ်ၵေႃႈ တေယွၼ်းသူးပဵၼ်ၽြႃးၵႂႃႇ ၼႆဝႃႈၸိူင်ႉၼႆ။ ၵူၼ်းၸၢႆးၸိူဝ်းဢၼ်ယွၼ်းသူးပဵၼ်ၽြႃးၼႆႉ မီးယူႇ 84,000 ၼႆၵေႃႈ ဢၢႆႈမဝ်းလဝ်ႈသွင်ၵေႃႉၼႆႉ ၵေႃႈတွင်း ဢၼ်ၼုမ်ႇ 500 ဢၼ်လၢၵ်ႇ 10 ၸဝ်ႈ ႁူမ်ႈၶဝ်ႈၽြႃးလွင်းၸဝ်ႈ 84,000 ပႃး။ ၽၢႆႇလင်ၽြႃးလွင်းၸဝ်ႈ 84,000 ၼၼ်ႉ သမ်ႉပဵၼ် ဢၢႆႈမဝ်းလဝ်ႈသွင်ႁႃႉ။ သမ်ႉဝႃႈပဵၼ်ဢၢႆႈမဝ်းလဝ်ႈဢႃႈ ၸဝ်ႈသိၼ်သၢႆၶွင် ၶႃသွင်ၵေႃႉၼႆႉဝႃႈ တေပဵၼ်ၽြႃးလူင်းဢႃႈႁေ ၶႃတေသိုပ်ႇဝႃႈၵေႃႈ ၶဝ်ထွမ်ႇ ၽၢႆႇလင်ဢၢႆႈမဝ်းလဝ်ႈသွင်ႁႃႉၼႆႉ ၸဝ်ႈသိၼ်သၢႆၸင်ႇတေမႃးယဝ်ႉၼေႃႈ။ ၸဝ်ႈသိၼ်သၢႆတေမႃးၽၢႆႇလင်ၶႃႈ ဝႃႈၼၼ်ၼႆ ၵွတ်ႇၶေႃးၵၼ်ၼႆ မိူဝ်းၵႂႃႇ ၸဝ်ႈသိၼ်သၢႆယိၼ်း ဢၢႆႈမဝ်းလဝ်ႈသွင်ၵေႃႉမႃးဝႃႈ ၼုမ်ႇ 500 လၢၵ်ႇ 10 ၸဝ်ႈ ၶဝ်ႈၽြႃးလွင်းၸဝ်ႈ 84,000 ပႃး ၽၢႆႇလင်ၽြႃးလွင်းၸဝ်ႈ 84,000 ၼၼ်ႉ သမ်ႉပဵၼ်ဢၢႆႈမဝ်းလဝ်ႈသွင်ႁႃႉ ၼၼ်ႉ သမ်ႉပဵၼ်ၽြႃး ၽၢႆႇလင်ဢၢႆႈမဝ်းလဝ်ႈသွင်ႁႃႉ သမ်ႉဝႃႈ ၸဝ်ႈသိၼ်သၢႆၶဝ်ၼႆႉ သမ်ႉပဵၼ်မႃး တူၵ်းလိုၼ်းယႃႉၼႆဝႃႈ တႄႉမၼ်းၵေႃႈႁူႉတူဝ် မၼ်းၸိုဝ်ႈၽြႃးလွင်းဢၼိမိတ်ႉတႄႉ ပိူၼ်ႈပဵၼ်ဢၼ်ၵႄႇ 10 ၸဝ်ႈၼႆႉ ဢၼ်လၢၵ်ႇ 10 ၸဝ်ႈၼႆႉၵေႃႈ ဢမ်ႇပႃးလူင်းၼႆ မၼ်းၵေႃႈႁူႉဢေႃႈၵေႃႈ မၼ်းၵေႃႈယွမ်းပဵၼ်ၼမ်ႉၸႂ်မၼ်း ဢၼ်မၼ်းပဵၼ်ဢၼိမိတ်ႉတႄႉ မၼ်းၵေႃႈထၢင်ႇမၼ်းပဵၼ်ဢၼ်ၵေႃႈမႆႈလႆႈၼေႃႈ။ မၼ်းပဵၼ် ပဵၼ်ၼႆၵေႃႈၼႆၼေႃႈ ၼႆ ၵူၼ်းၼၼ်ႉၵေႃႈ ယူႇႁိုင်မႃးၵေႃႈ တုၵ်ႉတပိလမၢင်ႇၼႃႇ မၼ်းယူႇငၢႆႈငၢႆႈလႆႈ ၼႂ်းသႃႇသၼႃႇ ၼႂ်းၼိၵ်ႉၶမပႃႇလီႇၼၼ်ႉ ၸဝ်ႈသိၼ်သၢႆၵေႃႈ ၸင်ႇဝူၼ်ႉၼႆဝႃႈ တေႃႈ ၵေႃႈၼုမ်ႇမႃးတေႃႈဝၼ်းမႃးၼႆႉ ၼေႃႈ တေႃႈပီႈဢၢႆႈၵဝ် ၽြႃးသွင်သူႇ ဢၼ်ၼၼ်ႉ ၵူၼ်းႁဝ်းလႄႈ ပီႈဢၢႆႈၼေႃႈ ပဵၼ်ၼင်ႇၼေႃႈ တေႃႈပီႈဢၢႆႈၵဝ် ၽြႃးသွင်သူႇ ယင်းတိုၵ်ႉမေးသဝ်းယူႇ ၸိူင်ႉႁိုဝ် တိုၵ်ႉမေးသဝ်း ပေႃးတိုၵ်ႉမဝ်းသေယူႇၼၼ်ႉၶႃႈ။ ပီႈဢၢႆႈၵဝ် ၽြႃးလွင်းသွင်သူႇၼၼ်ႉ တိုၵ်ႉမေးသဝ်းမဝ်းသေယူႇ။ ၵဝ်ၸင်ႇမႃးၵျၢင်ႉၵၼ်ၸိူင်ႉၼႆၼႆႉ ပႆႇၸႂ်ႈလၢႆးမၼ်းၼႆၵေႃႈ ၵမ်းၼိုင်ႈမႃး ၵွပ်ႈၵႂၢမ်းၵူၼ်းမဝ်းလဝ်ႈ မႃးပဝ်ႇၽူႈၼႆ ၵမ်းၼိုင်ႈ ၸဝ်ႈသိၼ်ၸဝ်ႈၼႆႉ ၸိူဝ်းပဵၼ် ဢဝ်မၼ်းႁူမ်ႈပႆ ပဵၼ်ၵူၼ်းလူင်ၼႆ ထၢၵ်ႈပႆလႄႈဝႃႈ ယင်းပႅတ်ႈ မၼ်းထၢၵ်ႈ မၼ်းထၢၵ်ႈတႄႉ ထၢၵ်ႈဝႃႈ ဝႃႈထၢၵ်ႈမၼ်းၼႆႉ ၵူႈမႃးၵေႃႈ ၼၵ်းမဵင်းၵမ်းလဵဝ်ၼႆ ပိူၼ်ႈဝႃႈၼေႃႈ။ ၵေႃႈလႆႈပဵၼ်ၵူၼ်းၼုၼ်ႈၼႆ ပိူၼ်ႈဝႃႈ ၵူၼ်းၼၼ်ႉ မေႇၵၵေႃႈ ပဵၼ်ၵူၼ်းၼုၼ်ႈ ထၢၵ်ႈႁေၵေႃႈ မေႇၵၼႆႉၵေႃႈ ထၢၵ်ႈမႃးႁဵတ်းၵူၼ်းႁိူၼ်းၶွင် ၸႂ်သတ်ႉထႃႇၼႆႉ မၼ်းမီးယူႇၼႃႇ သတ်ႉထႃႇယၼ်ႇတတိ ဢေႃးၵၼ်ႇ ၸႂ်သတ်ႉထႃႇၼႆႉ မေႃဢွၼ်ဢွၵ်ႇမူၼ်ႉပူၼ်ႉလႄႈ သင်ႇသႃႇရဝတ်ႉတုၵ်ႉၶၼႆႉ မၼ်းမီးၸႂ်ယုမ်ႇယမ်သေဢိတ်းဢႃႈ။ သိၼ်ႁႃႈၵေႃႈ မၼ်းၵမ်သေသေ ၽိတ်းတင်းႁႃႈသိၼ်ၼၼ်ႉ ႁၢႆႉဝႃႈႁၢႆႉ မိူၵ်ႈဝႃႈမိူၵ်ႈ တိူၵ်ႈဝႃႈတိူၵ်ႈ ၵမ်းၼိုင်ႈမႃး ၼႆၶႃႈၼႆႉ ႁၢႆႉၵၼ်ၼႆႉ ၵေႃႈၽိတ်းမႄႈမၼ်းၼႆႉ ၽိတ်းၽႂ်။ ၽိတ်းမႄႈ။ မႄႈၸဝ်ႈၵျေးၸူးဢၼ်ဝႃႈၼၼ်ႉ ၵိုင်ႇလီၽိတ်းယူႇၶႃႈ။ ၵိုင်ႇလီၽိတ်း မီးၵျေးၸူးယႂ်ႇၼမ်ၼိူဝ်ႁဝ်းႁႃး တင်းသဵင်ႈၼႆႉ မႄႈၵႃႉၼႆႉ ၵႂႃႇၽိတ်း မႄႈၶဝ်ၼႆႉ ဢမ်ႇဢွႆႇ သင်ၼႆ ၵိူတ်ႇၵဝ်မႃး ႁႂ်ႈၵဝ်တုၵ်ႉၶၼႆဝႃႈ တေႃႈ ၼႆႉ ၼႄမႄႈမၼ်းဝႃႈၼႆ လူဝ်ႇလႆႈၼႄမႄႈမၼ်းၼႃႇ လူဝ်ႇလႆႈၼႄၵၢမ်ႇမၼ်းၼႃႇ။ ၼႄၵၢမ်ႇ။ ၵိူတ်ႇမႃး ႁႂ်ႈၵဝ်ပဵၼ်ၵူၼ်းၽၢၼ်ၶၢၼ်ၸႂ် လႆႈတုၵ်ႉၶၼႂ်းလေႃးၵ ပဵင်းၵၼ်ၼႆႉ မႄႈၼႆႉ လႃႈလီႈၵိူတ်ႇၵဝ်ၼႃႇ ၵႂႃႇတၢင်ႇတၢင်းၽိတ်းသႂ်ႇမႄႈမၼ်းၼႃႇ။ ၵမ်းၼိုင်ႈ သင်ဝႃႈ မႄႈၼႆႉ ၵိူတ်ႇၵဝ်မႃးၵေႃႈ ဢမ်ႇႁဵတ်းႁႂ်ႈၵဝ်ႁၢင်ႈလီဝႃႈ ၵႃႈၼႆႉ မႄႈမၼ်းၼႃႇ တေလႆႈၼႄၵၢမ်ႇမၼ်းၼႃႇ။ ၸိုင်ၵိူတ်ႇၵဝ်ႁႂ်ႈဝႃႈႁၢင်ႈလီ မိူၼ်ၸိူင်ႉၼႆ ၶမ်းလႅင်ၼႆႉၵေႃႈၼေႃႈ။ ၼႆႉ ၵႃႈၼႆႉ မႄႈမၼ်းၼႆႉ ၵမ်းၼိုင်ႈမႃးႁဵတ်း ဢဝ်လႅဝ်းၽၼ်းၶေႃးမႄႈပႅတ်ႈဢေႃႈ လူး။ ၽၼ်းၶေႃးမႄႈ ဢၢႆႈၶွင်ယုမ်ႇၽိတ်းဢဝ်ၼႃႇ ယႃႇသၼႃႇၽိတ်း ဢဝ်တၢႆပဵၼ်ၵေႃႈ ဢမ်ႇမီးတၢင်းၽိတ်း ဝႃႈၸိူင်ႉၼၼ်ၵေႃႈ ၽၼ်းၶေႃးမႄႈ ပုတ်းၶၢတ်ႇပႅတ်ႈၵမ်းလဵဝ်ၼႆႉ မႄႈတၢႆၵေႃႈ မီးၶႃႈၼႆႉ ၵေႃႈၽိတ်းၺႃး ပၼ်ႇသၼႃႇရိယၵၢမ်ႇ မႃးတုၵ်ႉၶတၵၵၢမ်ႇၼႆႉ ၵၢမ်ႇႁၢႆႉၼၵ်းၼႆႉ ဢၼၼ်ႇတပၸ်ႉသယေႃးၼႆႉၵေႃႈ ပေႃးတၢႆၵေႃႈ မၼ်းၵေႃႈ ႁွတ်ႈထိုင်ငရၢႆးဢဝီႇၸီႇမၼ်း ႁွတ်ႈထိုင်ၵႃႈလႂ် ၺႃးသရႃႇပီႇယ ၺႃးသရႃႇၽိတ်း တူၵ်း ငူၵ်းၶမ်ႈၼႆႉ ဢဝေႇၸိ ၵႆႇၺႃး ဢဝေႇၸိ တုမ်ႇလဵၵ်း ဢဝေႇၸိႁႃႉ တုမ်ႇလဵၵ်း သီႇၸဵင်ႇႁုတ်း ၸပ်းတူဝ်ၼႆႉ တုမ်ႇလဵၵ်းၼၼ်ႉ ၵၼ်တိၵ်း မီးၶေႃးႁူင် ႁႂ်ႈပဵၼ်ဢွၵ်ႇဝႃႈ တီႈၶေႃးၼၼ်ႉ ႁႂ်ႈပဵၼ်ဢွၵ်ႇမႃး ၶေႃးတိၼ်ၶေႃးမိုဝ်း ၼိုင်ႈၽၢႆႇ သွင်ၽၢႆႇ သွင်ၽၢႆႇၵေႃႈ ပဵၼ်ဢွၵ်ႇဝႆႉ တုမ်ႇလဵၵ်း ႁႂ်ႈမိူၼ်ၸိူင်ႉၺႃးထၢင်ႇၺႃးထူးၼၼ်ႉၼႃႇ။ ဢမ်ႇၸၢင်ႈတူင်ႉ ဢမ်ႇၸၢင်ႈၼိုင် မီးပၢႆတိၼ်ပၢႆမိုဝ်းၵွၼ်ႇ ၼႂ်းၼိုင်ႈၼႆႉ တူဝ်ၼႆႉ ဢမ်ႇၸၢင်ႈၼိုင် ၼႆႉၵေႃႈ ႁူမ်ႈၵေႃႈ ဝၢႆႇဝၢႆႇၶိုၼ်းလႆႈ လႆႈၵႂႃႇၵႃႈ ၶႆႇၽႆး ဢဝေႇၸိ ငႃးလၢႆး မိူၼ်ၸိူင်ႉၼင်ႇ ၵွင်ႈယိုဝ်းသႂ်ႇမၼ်းၼၼ်ႉၼႃႇ ၽတ်းသႂ်ႇ ၽတ်းသႂ်ႇ ပဝ်ႇသႂ်ႇ မီးတၢၼ်ႇမႅင်းၵႅင်း မၼ်းမီးတၢၼ်ႇမၢၵ်ႇၶၢမ် မၢၵ်ႇၵွင်ႈ မၢၵ်ႇဢိုၼ်ႇ မၢၵ်ႇဢူမ် မၢၵ်ႇႁိၼ်လူင် ဢူဝ်ႈ ၼႅင်ႈၸူးငႃးငႃး တုၵ်ႉထၵ်ႉ တုၵ်ႉထၵ်ႉ ၽတ်းသႂ်ႇႁူဝ်ၼႆႉ ၵွင်ႈၽၢတ်ႇ ၵွင်ႈၽၢတ်ႇ ႁူဝ်ၵေႃႈ မႅၼ်ႈမႃး ၶိုၼ်းၵေႃႇမႃး ဢၼ်မႂ်ႇ မၼ်းတၢႆလႆႈၶၢမ်ႇတုၵ်ႉၶ တူဝ်မၼ်းသမ်ႉ ဢမ်ႇၸၢင်ႈၼိုင်သေဢိတ်း ဝႃႈၼႆ။ ဢူဝ်ႈ ၸဵပ်းလိူတ်ႈမႆႈ တုၵ်ႉၶလိူဝ်မၼ်း မီးၽႂ်ဝႃႈ ယဝ်ႉ ယႃႇၶဝ်ႈမႃးၼင်ႈၵႂႃႇတြႃး 1 ၸူဝ်ႈမူင်း ၶိုင်ႈၸူဝ်ႈမူင်း ဢမ်ႇတူင်ႉဢမ်ႇၼိုင်ၼႆ လိူတ်ႈမႃး မႆႈမႃး ၶူၼ်ႉမႃးၼႆ ၸွင်ႇပဵၼ် ဢမ်ႇပဵၼ်ၼႃႇ။ ပဵၼ်ၶႃႈ။ ပဵၼ် ၼႆၵူၺ်း ႁိုင်ၼိုင်ႈၼႃႇရီႇ ပၢႆးၼႃႇရီႇ ၵႃႈၼႆႉၵူၺ်း သမ်ႉပေႃးၵူၼ်ႉၼႆၼႃႇ ၸွင်ႇၸႂ်ႈ ဢမ်ႇၸႂ်ႈ။ ၸႂ်ႈၶႃႈ။ လုင်းပီႈၵေႃႈ ၼင်ႈထွမ်ႇတြႃးၽၢႆႇၼႃႈမုၼ်ၸဝ်ႈ မုၼ်ၸဝ်ႈႁေႃးတြႃးယဝ်ႉၼႃႇ မၼ်းသမ်ႉၵူၼ်ႉ လုၵ်ႉၽိုၼ်ႉၵႂႃႇၽိုၼ်ႉၶိုၼ်ႈ ၵိူတ်ႇတြႃးယဝ်ႉ မၼ်းၵေႃႈပွင်ႇတီႈတီႈဢၼ်ယဝ်ႉ တြႃးမုၼ်ၸဝ်ႈ ယဝ်ႉဝႆႉယဝ်ႉဝႆႉ ၼႆဝႃႈ။ ၵေႃႈၼင်ႈၼင်ႈဢိတ်း ၽိုတ်ႉၽိုတ်ႉၽိုတ်ႉ လၢႆးၽိုတ်ႉ ၵေႃႈမူတ်းဢႃႈ တြႃးမုၼ်ၸဝ်ႈ မႆႈမူတ်းဢႃႈ ၼႆဝႃႈ။ ၵေႃႈလႆႈ ပေႃးၼင်ႈႁိုင် မၼ်းၵူၼ်ႉ မၼ်းၼင်ႈတြႃးႁိုင် မၼ်းၵူၼ်ႉ မီးၶႃႈၼႆ လႆႈၼင်ႈ တူင်ႉၼိုင်ၼၼ်ႉ ႁိုင်ၵႃႈႁိုဝ်ၼႆ သီႇသၢင်ႇၵေႇပၢႆသႅၼ်ၵမ်ႇၽႃႇဝႃႈဢေႈ။ ၺႃးသရႃႇပိ ၺႃးသရႃႇပိ ၶွင်သရႃႇပိသွၼ်မႃး ဢဝ်တၢႆပဵၼ်ၵေႃႈ မီးတၢင်းၽိတ်းၼႆ မၼ်းၵေႃႈယူႇတႄႉၼၼ်ႉၼႃႇ ၸႂ်ႈႁႃႉ။ ၼႂ်းလေႃးၵႃႉႁဝ်းတေႃႈလဵဝ်ၵေႃႈ မၼ်းၵေႃႈတေမီး သရႃႇပိ သရႃႇပိ မၢင်ၸိူဝ်းဝႃႈ တႃႇမၢင်ၸိူဝ်းဝႃႈ သတ်းဢိၼ်ႇတြေႇသၢၼ်ႇၼႆႉ မၼ်းပဵၼ်ၽြႃးပဵၼ်ၸဝ်ႈ ၽၢၼ်ႇမႃးတႃႇၵူၼ်းၵိၼ်ၼႆ ဝႃႈ ၵႆႇၼႆႉၵေႃႈ ပေႃးႁဝ်းထိုဝ် ပေႃးမၼ်းၼႆႉ ႁဝ်းၵေႃႈၵိၼ်ၼႆ လႆႈၵုသူဝ်ႇၵၼ်ၼႆ ၶဝ်ၶျွတ်ႈပၼ်ၵႆႇ ႁႂ်ႈၶဝ်ပူၼ်ႉၸၢတ်ႈၶဝ်ၼႆဝႃႈ ဝႃႈတႃႇၽိတ်းလိူဝ်မႃးလႄႈ ၸႂ်ႈႁႃႉ။ မၢင်ၸိူဝ်းဝႃႈ ထိုဝ်ၶေႃးမူ ထိုဝ်ၶေႃးဝူဝ်း ၼႆႉပဵၼ်ၵုသူဝ်ႇ ၼႆၵေႃႈဝႃႈၵၼ်လႄႈ ၼႆႉပဵၼ်ဝႃႈတႃႇၽိတ်း။ မၢင်ၸိူဝ်းဝႃႈ ႁဝ်းႁဵတ်းၽိတ်းဢၼ်ၼႆႉၵေႃႈယဝ်ႉ ပေႃးထိုင်ဝၼ်းသၼေႇ ဝၼ်းတၼင်းၵၼွႆႇ ၼၼ်ႉၵေႃႈ ဝၼ်းသွၵ်ႈယႃႈ ပေႃးၵႂႃႇတီႈၵျွင်းၽြႃးၵေႃႈ တွင်းပၢၼ်ႇၵႂႃႇဝႆႈၽြႃး ဝႆႈတွင်းပၢၼ်ႇတၢင်းၽိတ်းႁဝ်းၼႆႉၵေႃႈ မၼ်းၵႄႈလူတ်းပႅတ်ႈမူတ်းဢႃႈ ၼႆၵေႃႈ ႁွင်ႉဝႃႈတႃႇၽိတ်း မီးၼႆၸွင်ႇမီး မီး မီးၶႃႈ။ လေႃးၵၼိယမ ထမ်ႇမၼိယမ ၼၼ်ႉတႄႉ ၽႂ်ႁဵတ်းၽိတ်းၵေႃႈ မၼ်းလႆႈၶၢမ်ႇ ၽႂ်ႁၢပ်ႇၼမ်ၵေႃႈ မၼ်းၼၵ်း။ လုၵ်ႈၸၢႆးမၼ်းၵေႃႈ ဢဝ်တၢႆၵူၼ်းၵေႃႉၼိုင်ႈ ယႄးၶဝ်ၺွပ်းၵႂႃႇသႂ်ႇထွင်ႇ ဢူႈမၼ်းသမ်ႉဝႃႈ ဢႃႇမၶၢမ်ႇ ယႃႇပေဢဝ်လုၵ်ႈၸၢႆးၵဝ်တူၵ်းထွင်ႇ ၵဝ်လႆႈၶၢမ်ႇတူၵ်းတၢင်းမၼ်းၼႆ ၸွင်ႇတေလႆႈ။ လႆႈၶႃႈ။ လေႃးၵၼိယမၼႆႉလႄႈ ထမ်ႇမၼိယမၵေႃႈ မိူၼ်ၼင်ႇ တူဝ်လႂ်ၽိတ်းၵေႃႈ တူဝ်ၼၼ်ႉၺႃး မိူၼ်ၸိူင်ႉ ပုၼ်ႈၼႃးၵေႃႉၸုင်ပႄႉမႄႈၼႆႉၵေႃႈ ထိုဝ်ၶေႃးပႄႉၼႆႉ ပႄႉၼၼ်ႉၶူဝ်ႁႆႈ ပုၼ်ႈၼႃးထၢမ်ႁႂ်ႈမႃးၶူဝ်မႃးႁႆႈ ပႄႉၼၼ်ႉဝႃႈ ပုၼ်ႈၼႃးပေႃးမႃးထိုဝ်ၶေႃးၵေႃႈ ၸၢတ်ႈၼႆႉယဝ်ႉၼႆၵေႃႈ တေပူၼ်ႉတုၵ်ႉၶၵေႃႈလႆႈ ၵေႃႈၸူမ်းႁႂ်ႈၵေႃႈၶူဝ်။ ဢီႈသင် မၼ်းမီးဝူတ်ႈထၢင်ႇၼႃႇၼႆဝႃႈ မႃးသမ်ႉမႃးၶၢမ်ႇထိုဝ်ၶေႃး ၸၢတ်ႈၼႆႉၵေႃႈပဵၼ်မႄႈႁိူၼ်း ၶႅၵ်ႇသမ်ႉမႃးလႄႇႁိူၼ်းႁဝ်း ၵေႃႈသမ်ႉမီးၽၵ်းသင်လဵင်ႉၶႅၵ်ႇ ၵေႃႈသမ်ႉၶႂ်ႈလႆႈၼႃႈၼႆဝႃႈ ၼေႃႈ မၼ်းသမ်ႉၶႂ်ႈလႆႈၼႃႈ တၵႃႇဝႃႈ တွင်ႇၵီႈလႃႇ သမ်ႉၶႂ်ႈလႆႈၼႃႈ ယႃႇပေၶႂ်ႈလႆႈၼႃႈ လူဝ်ႇၶႂ်ႈလႆႈၵုသူဝ်ႇ ၸႂ်ႈဢမ်ႇၸႂ်ႈ။ မၼ်းၼၼ်ႉသမ်ႉၶႂ်ႈလႆႈၼႃႈ ၸဝ်ႈဝုၼ်းသုၼ်ႇၼႆႉၵေႃႈဝႃႈ ယႃႇပေၶႂ်ႈလႆႈၼႃႈ ႁဝ်းမီးၼႃႈဢၼ်လဵဝ် ယင်းၶႂ်ႈၶၢၼ်ႉသုၵ်ႈ ၸဝ်ႈဝႃႈၼေႃႈ။ ဢၼ်ၼၼ်ႉၵေႃႈ ထိုဝ်ၵႂႃႇယွၵ်းပႄႉၼႂ်းလင်ၽႂ်လင်ႁိူၼ်းမၼ်းၵေႃႈ ထိုဝ်ၵေႃႈပႄႉဢဝ်ၼိူဝ်ႉပႄႉမႃးႁုင်လဵင်ႉၶႅၵ်ႇ ၶႅၵ်ႇၵေႃႈၵိၼ်ႁႂ်ႈယွင်ႈမၼ်း မၼ်းၵေႃႈၸူမ်းႁႂ်ႈလႆႈၼႃႈၵႅပ်ႉဢွၼ်ႇၵမ်းၼိုင်ႈ။ ဢပျတ်ႈတၢင်းၽိတ်းၼၼ်ႉၵေႃႈ လႆႈၵႂႃႇတူၵ်းငရၢႆး ႁိုင်ဝႃႈႁိုင် ႁိုင်ၵႃႈႁိုဝ် ၶူၼ်ပႄႉမီးလၢႆသဵၼ်ႈ ၵေႃႈလႆႈၶၢမ်ႇႁိုင်ၵၼ်ၼၼ်ႉၼႃႇ ပုၼ်ႈၼႃႇ ဝႃႈတူၺ်းလူး။ ၶူၼ်ပႄႉၼိုင်ႈတူဝ် ပႄႉၼိုင်ႈတူဝ်ၼႆႉ ၶူၼ်တေမီးလၢႆသဵၼ်ႈ တေလႆႈဢၢၼ်ႇလႆႈ မီးဢေႇ မီးၼမ်ဢႃႈ။ ပုၼ်ႈၼႃႇၵေႃႈ ဢွၵ်ႇပူၼ်ႉငရၢႆးမႃး ၶိုၼ်းမႃးပဵၼ်ပႄႉမႄႈ ပိူၼ်ႈၵေႃႈသမ်ႉမတ်ႉၵေႃႈ ထိုဝ်ၶေႃးၵႂႃႇၸိူင်ႉၼႆ ၵူႈၸၢတ်ႈၼႆႉၵေႃႈ ၶူၼ်ပႄႉမီးလၢႆသဵၼ်ႈၵေႃႈ ၺႃးမႃးလၢႆပွၵ်ႈယဝ်ႉ။ ၵမ်းၼႆႉ ပေႃးမႃးထိုဝ်ၶေႃးၵေႃႈယဝ်ႉ ပဵၼ်ၵမ်းလိုၼ်းသုတ်းလႄႈၵေႃႈ ၸူမ်းၼႄၵေႃႈၶူဝ် ၼႆဝႃႈ။ ပေႃးၼႆ မၼ်းသမ်ႉႁႆႈယၢင်ႇ ပုၼ်ႈၼႃႇၵေႃႈ မိူဝ်ႈၼႆႉၵေႃႈ ႁႆႈဝႆႉ ဝႃႈမႃးထိုဝ်ၶေႃးၵႂႃႇၽီ ၸင်ႇဝႃႈမၼ်းတေလႆႈၵုသူဝ်ႇၼႆ မၼ်းလႆႈ မၼ်းတေတူၵ်းငရၢႆး ၶူၼ်ၵေႃႈမီးလၢႆသဵၼ်ႈ မၼ်းတေတူၵ်းလၢႆပီ ဢွၵ်ႇၸၢၵ်ႇငရၢႆးမႃးၵေႃႈ မႃးပဵၼ်ပႄႉလၢႆၸၢတ်ႈ ၶူၼ်ၵေႃႈမီးလၢႆသဵၼ်ႈ မႃးပဵၼ်ပႄႉလၢႆၸၢတ်ႈ ပိူၼ်ႈသမ်ႉထိုဝ်ၶေႃးမႃးၵူႈၸၢတ်ႈ ၵေႃႈ ၵေႃႈဢီးလူ မိူဝ်ႈၸိူင်ႉၼႆၼႆႉၵေႃႈ ၸင်ႇႁႆႈဢိူဝ်ႈၼႆ။ ပုင်ႇၼၢင်းၵေႃႈ တူၵ်းၸႂ် ၵေႃႈဢမ်ႇႁတ်းထိုဝ်ပႄႉ ပႄႉဢိူဝ်ႈ ၵူဝ်ၵူဝ်ၼႃႇ ၵေႃႈဢမ်ႇႁတ်းထိုဝ် ၵႂႃႇလူင်းမိူဝ်းၼႆႉ ၸုင်ပႄႉမိူဝ်း ၵေႃႈဢမ်ႇၶႂ်ႈၼၼ်ႉ ပိူၼ်ႈၵေႃႈဢမ်ႇထိုဝ်ၶေႃးမႂ်း ပႄႉၶိုၼ်းမႃး ပုင်ႇၼၢင်း မိူဝ်ႈၼႆႉ မႂ်းထိုဝ်ၶေႃးၵေႃႈ ၵေႃႈယဝ်ႉ ဢမ်ႇထိုဝ်ၵေႃႈယဝ်ႉ မၼ်းၶိုၼ်းပဵၼ်ဝၼ်းၶေႃးၵေႃႈ တေလႆႈၶၢၼ်ယဝ်ႉၼႆ။ တိုၵ်ႉဝႃႈၸိူင်ႉၼႆ ၽႃႉၽႃႇၼိူဝ်လွႆၶိတ်ႉသၵူတ်ႉၼႆလႄႈ ၸၢၵ်ႇမၢၵ်ႇႁိၼ်ဢၼ်ၽူင်းတူၵ်းမႃး မႃးၽတ်ႉသႂ်ႇၶေႃးပႄႉမႄႈၵေႃႈ ပုတ်းၶၢတ်ႇႁႂ်ႈပႄႉမႄႈမၼ်းၵေႃႈတၢႆၵႂႃႇ။ ပေႃးမီးဝူၼ်ႉမီးဝဵၼ်းဝႆႉၼႆ ႁဝ်းပၢႆႈဢမ်ႇလွတ်ႈလႆႈ။ ၸင်ႇလႆႈလွတ်ႈလႆႈ။ သၵ်ႉၵဝႃႇ ၶဝ်ပဵၼ်ၸိူင်ႉၼႆမႃး မိူၼ်ၸိူင်ႉၼင်ႇ မၢၵ်ႇလေႃႉၵိင်ႇ ၸွမ်းႁွႆးတိၼ်ဝူၼ်ႉ မၼ်းလမ်းၶိုတ်းမႃးၼႆ ၵႃႈလႆႈဢဝ် တူဝ်ၶၼ်ႇထႃႇသေသၢႆႈတႅၼ်းဝႃႈ ဢဝ်သင်သၢႆႈတႅၼ်း။ လၢႆးသၢႆႈတႅၼ်းၼႆႉ မီးသွင်လၢႆး။ ဢဝ်တူဝ်ၶၼ်ႇထႃႇသၢႆႈတႅၼ်းၼႆႉ မိူၼ်ၸိူင်ႉ ၼၢႆးၼၼ်ႉၵေႃႈ ထိုဝ်ၶေႃးပႄႉလႆႈ ဢဝ်တူဝ်ၵႂႃႇသၢႆႈတႅၼ်း မိူၼ်ၵၼ်လၢႆးၼႆႉ မႃးပဵၼ်ပႄႉသၢႆႈတႅၼ်း မိူၼ်ၼၼ်။ ဢၼ်ၼႆႉ ဢဝ်ၶၼ်ႇထႃႇသၢႆႈတႅၼ်း မဵဝ်းၼႆႉ ယဝ်ႉလႆႈသေပွၵ်ႈ ၸင်ႇလႆႈယဝ်ႉလႆႈပွၵ်ႈ။ ၵွပ်ႈဝႃႈ ဢၵုသူဝ်ႇၼၼ်ႉၼႃႇ ယဝ်ႉလႆႈသေပွၵ်ႈ ၵႃႈသမ်ႉတုၵ်ႉၶတႄႉ တၢႆတႄႉ ၶေႃးၶၢတ်ႇတႄႉ ဢၼ်ၼႆႉ တုၵ်ႉၶႁႅင်းၼႃႇ ဢဝ်တူဝ်ၶၼ်ႇထႃႇသၢႆႈတႅၼ်းၼႆႉ။ ဢၼ်ၼႆႉသေပိူၼ်ႈတႄႉ လၢႆးသၢႆႈတႅၼ်း ဝူၼ်ႉဝဵၼ်းဝၼ်းလင် မႃးထႅင်ႈမဵဝ်းၼိုင်ႈၼႆႉ ဢဝ်ဝိပသ်သၼႃႇသေသၢႆႈ ဢဝ်သင်သၢႆႈ။ ႁဝ်းမႃးၼင်ႈၵၢၼ်တြႃးၼႆႉၵေႃႈ ၸဵပ်းၵူၼ်းၶိုၼ်ႈပေႃႇမႃး ဢႃႇယုတြႃးပေႃႇမႃး တၼ်းၶၢဝ်တေၽုတ်း တၼ်းၶေႃးတေၶၢတ်ႇ ၸိူဝ်းၼၼ်ႉ မၼ်းပဵၼ်ဝိပႃႇၵ ဝူၼ်ႉႁဝ်းၼမ်မႃး။ ႁဝ်းဢဝ်ၺၢၼ်ႇတြႃးသေသၢႆႈ ဢၼ်ၼႆႉ မၼ်းၸၢင်ႈပေႇလႆႈငၢႆႈငၢႆႈ။ ၸၢတ်ႈလဵဝ်ဝႆႉၵေႃႈ မၼ်းၸၢင်ႈပေႇဝႃႈ။ ဢၼ်ဢဝ်တူဝ်ၵႂႃႇသၢႆႈ မိူင်းဢလႆၼႆႉ မၼ်းပေႇငၢႆႈငၢႆႈ။ ဝႃႈ ႁဝ်းၵိုင်ႇလီဢဝ်ဝိပသ်သၼႃႇသၢႆႈ ၸွင်ႇၸႂ်ႈဢမ်ႇၸႂ်ႈ။ ႁဵတ်းၼၼ် မီးၵႃႈၼႆႉ လႆႈၶၢမ်ႇငရၢႆး သီႇသင်ႇၶေႇပၢႆသႅၼ်ၵမ်ႇၽႃႇ။ ဢဝ် 1 သင်ႇၶေႇၼႆႉ မီးၵႃႈၼႆႉ ပေႃးတႅမ်ႈ 1 ၼႆႉ ၽၢႆႇလင် သုၼ်ႇယႃႉ 1 ႁဝ်းဝႃႈ 10၊ 1 ၼႆႉ ၽၢႆႇလင် 0 2 ႁဝ်းဝႃႈ 100၊ 1 သင်ႇၶေႇၼႆႉ ပေႃးတႅမ်ႈ 1 ၼႆႉ ၽၢႆႇလင်မၼ်း 0 သုၼ်ႇယႃႉၼႆႉ မီး 140 လုၵ်ႈဢႃႈ။ ဢၼ်ၼႆႉ ႁွင်ႉ 1 သင်ႇၶေႇ မၼ်းလႆႈၶၢမ်ႇ သီႇသင်ႇၶေႇပၢႆသႅၼ်ၵမ်ႇၽႃႇ။ ၼေႃႈ ၶမ်းၽြႃးပဵၼ်ၸဝ်ႈ သႃႇသုမိထႃႇၼႆႉၵေႃႈ ထႅမ်သၢင်ႈပႃႇရမီႇ ပဵၼ်ၵူၼ်းလီ ပဵၼ်ၽီမႅၼ်ႈ ပဵၼ်သတ်း ၶတ်းၸႂ်ထႅမ်ပႃႇရမီႇ လီလီငၢမ်းငၢမ်းၵေႃႈ ပႃႇရမီႇတဵမ်ထူၼ်ႈၼႆၵေႃႈ ပဵၼ်ၽြႃးမႃးၵေႃႈမႅၼ်ႈ။ မီးၶႃႈၵေႃႈ ၶၢမ်ႇငရၢႆး သီႇသင်ႇၶေႇပၢႆသႅၼ်ၵမ်ႇၽႃႇယဝ်ႉၵေႃႈ မၼ်းၵေႃႈ ၵုသူဝ်ႇမၼ်း မိူဝ်ႈမၼ်းတေႁဵတ်းယၢမ်းမႂ်းမႂ်းၼၼ်ႉ မၼ်းၵေႃႈဝႆႉတႃႇလီသူင်ႇမဵတ်ႉတႃႇ ဢၼ်ၼၼ်ႉၼႃႇ။ မႃးၸွမ်းၵုမ်ႇပၼ်မၼ်းၼႆႉ ဢဝ်မၼ်းဢွၵ်ႇငရၢႆးမႃးၼႆႉ ဢွၵ်ႇငရၢႆးဢၼ်သီႇမႃး သမ်ႉမႃးပဵၼ်ပႃလူင် ၼႂ်းသမုတ်ႉတရႃႇ ပႃလူင်တီႈမိူင်းၵလႃး တူဝ်ယႂ်ႇ ဝႃႈယႂ်ႇယႂ်ႇ ၸွမ်းၽိတ်းၵၼ်ထဝ်ႈၼႆႉၵႃႈ ဝႃႈႁိုဝ်ပိူၼ်ႈလၵ်ႉမႃးၼႂ်းပၢင်ႇလၢႆႇၵေႃႈ ပိၼ်ႈႁိုဝ်ပိူၼ်ႈၵိၼ်ၵူၼ်းၼႃႇ ထိုင်ၼႃႇဝၼ်းမႃးၵူၼ်း ၶီႇႁိူဝ်း 500 လၵ်ႉမႃးၼႂ်းၼမ်ႉပၢင်ႇလၢႆႇ မၼ်းဢၼ်ၵေႃႈ ပိၼ်ႈႁိူဝ်းပိူၼ်ႈ ၵႂႃႇလမ်းႁိူဝ်းပိူၼ်ႈ ဝႃႈမၼ်းၵေႃႈ ႁူဝ်ပဵၼ် ၽုတ်းဢွၵ်ႇၼမ်ႉမႃး ၵေႃႈၵူၼ်းၼိူဝ်ႁိူဝ်းၵူဝ် ဢူဝ်ႈ ပႃလူင် ယႃႇဝႃႈယႃႇလႃႈ တေမႃးၵိၼ်ႁဝ်းဢႃႈ ဢွၼ်ၵၼ်ႁွင်ႉႁႆႈ တိူင်ႇၽႃႉဝၼ်း ၽီႁွင်ႉငႃႈ ဢူႈႁႃမႄႈ မီးၵူၼ်းၸၢႆးဢွၼ်ႇၵေႃႉ မၼ်းပဵၼ်တပႄးၽြႃးပဵၼ်ၸဝ်ႈ ဝႃႈပႃလူင် ဢႃႈ သူပ်းဢၼ်ဢၼ်မႃးၵိၼ်မၼ်း မၼ်းယူႇတၢင်းႁၢင်ႁိူဝ်းသုတ်းသုတ်းဢႃႈ။ မၼ်းၵေႃႈႁွမ်းမိုဝ်းဝႆႈ မိူဝ်းတၢင်းမိူင်းသႃႇဝတ်ႉထိၼႆႉ တီႈၵျွင်းသေလူင် ဝႆႈမိူဝ်းတၢင်းပုၼ်ႉလၢမ်းၼႆႉၵေႃႈဝႆႈ သမ်ႉဝႆႈၺႃးၼႆႉ ဝႆႈၺႃးၵေႃႈႁူဝ်ပႃ ဝႆႈၺႃးသင် ပႃၵေႃႈဢဝ်ႁူဝ်ၽုတ်းဢွၵ်ႇၼမ်ႉမႃး ဢႃႈ သူပ်းလူင်းမႃး မၼ်းၵေႃႈဝႆႈ ဢေႃႈ ၽြႃးပဵၼ်ၸဝ်ႈၵေႃးတမၶႃႈ ၸွႆႈထႅမ်တူၺ်းထိုင်ႁဝ်းၶႃႈသေၵမ်းၶႃႈ။ ပုတ်ႉထေႃး မေႇသၼႃႇ ဢိၺႃႇၼထိ ဢိူဝ်ႈ သေၽြႃး တီႈဢိင်ပိုင်ႈၵိူဝ်းလီၼႆႉ မီးသင်ႁဝ်းၶႃႈ။ မၼ်းၵေႃႈႁွင်ႉဝႃႈ ၽြႃးၵေႃးတမၶႃႈၼႆ။ သူဢဝ်ပႃတူဝ်ၼၼ်ႉယိၼ်းဝႃႈ ၽြႃးၵေႃးတမၼႆႉ ဢၼ်ၼႆႉႁွင်ႉၼႆၼႆဝႃႈ။ ၵေႃႈယင်းယိၼ်းဝႆႉၼေႃႈ ၸမ်ႁူၵၼ်ၼႆႉ ၽြႃးၵေႃးတမၼႆႉ ပႃတူဝ်ၼၼ်ႉ သတိလႆႈမႃး ဢေႃႈ တႆးၵေႃႉၵေႃႈ သုမိထႃႇၼႆႉ ပဵၼ်ၽြႃးၵေႃးတမယဝ်ႉလူင်ၼႆၼေႃႈ။ ဢူဝ်ႈ မၼ်းပဵၼ်ၽြႃးၵေႃးတမၵေႃႈ ၵဝ်ၵေႃႈယွၼ်းသူးႁႂ်ႈလႆႈပဵၼ်ရႁၼ်းတႃႇလူင်ၼႆ ႁႂ်ႈလႆႈပဵၼ်ရႁၼ်းတႃႇၸွမ်းမၼ်း။ တေလႆႈၵႂႃႇသင်မႃးၵိၼ် ၵူၼ်းၼႆႉတေပဵၼ်ဢၵုသူဝ်ႇတၢင်းၽိတ်း ၶိုၼ်ႈၵႂႃႇငဝ်းၵႂႃႇၵိၼ်ၼႃႇ။ သမ်ႉပႃး ၵူၼ်းၼၼ်ႉၵေႃႈယင်း သမ်ႉလူင်သၢမ်ပႃးၼႆႉ ပေႃးၵႂႃႇၵိၼ်ၵေႃႈ လႆႈတူၵ်းၵၼ်ဢၢႆႈလီၼႃႇ ၵိၼ်ဢဝ်ၼႆႉ ပႃးၵေႃႈၵိၼ် ၵူၼ်းၼႆႉလူင်းၵၼ်ၼႆၼၼ်ႉလႄႈ ၵူၼ်းၸိူဝ်းၼၼ်ႉၵေႃႈ ပူၼ်ႉတၢင်းတၢႆ ၸူမ်းၼႆႉ ၶီႇႁိူဝ်းၵေႃႈပူၼ်ႉၵႂႃႇ။ ပႃတူဝ်ၼႆႉၵေႃႈ ဝူၼ်ႉလွင်ႈၶိူဝ်းၽြႃးၼႆႉၼႆႉ ဢေႃႈ တႆးၵေႃႉၵေႃႈ ၵေႃးတမ တႆးၵေႃႉၵေႃႈ သုမိထႃႇပဵၼ်ၽြႃးယဝ်ႉၼႆ ဝူၼ်ႉဢၼ်ၼႆႉ ဢဝ်မၼ်းတၢႆၵွၼ်ႇ။ ၵွပ်ႈပိူဝ်ႈဝူၼ်ႉၸွမ်းၸႂ်လီ ပုတ်ႉထႃႇၼုသတိတၢႆၼႆႉ ပႃလူင်တူဝ်ၼႆႉ မိူဝ်ႈပဵၼ်ၵူၼ်းတီႈမိူင်းသႃႇဝတ်ႉထိ ၶိူဝ်းပုင်ႇၼႃး သထေးၵမ်ႇၽိုၼ်ႉ မိူဝ်ႈၵၼ်ပဵၼ်ၵူၼ်းၸၢႆးဢွၼ်ႇ ထိုင်ဢႃႇယုလႆႈ 7 ၶူပ်ႇ ဢူႈမႄႈဢွၼ် ၵႂႃႇထွမ်ႇတြႃးတီႈၵျွင်း ၵႂႃႇထွမ်ႇတြႃးၵေႃႈ ယွၼ်းႁဵတ်းပဵၼ်ၸဝ်ႈသၢင်ႇ။ ဢူႈမႄႈဢမ်ႇပၼ်ၵေႃႈ ယွၼ်းတီႈၼႆႈၵေႃႈ ႁၼ်ၸဝ်ႈသၢင်ႇမၼ်းၵေႃႈ ယွၼ်း ၶႂ်ႈႁဵတ်းသၢင်ႇၵၢၼ်းမဵဝ်းၼၼ်ႉ ၶႂ်ႈႁဵတ်းမဵဝ်းၼၼ်ႉ ပိူၼ်ႈၵေႃႈ ဢူႈမႄႈၵေႃႈ မၼ်းတေမီးပႃႇရမီႇတႄႉယဝ်ႉ လုၵ်ႈႁဝ်းၼႆႉ ယွၼ်းလူသၢင်ႇၵၢၼ်းၼႆႉ ပၼ်လုၵ်ႈႁႂ်ႈလႆႈ ၶဝ်ၵေႃႈၸၢင်ႈပၼ်လုၵ်ႈ ယွၼ်းဢဝ်ၵမ်ႇမထၢၼ်းတီႈၽြႃးပဵၼ်ၸဝ်ႈ ၵႂႃႇၶတ်းၸႂ်ႁိုင်ၼၢၼ်း ၸဝ်ႈသၢင်ႇဢွၼ်ပႃးၼႆႉ ၸိုဝ်ႈမၼ်းၸဝ်ႈႁွင်ႉဝႃႈ ထမ်ႇမႃႇရုၸိယ ႁွင်ႉဝႃႈၵေႃႈ မၼ်းၶတ်းၸႂ်တြႃးႁိုင်ၼၢၼ်း ပႃႇရမီႇမၼ်းၵေႃႈမီးဝႆႉ မိူၼ်ပဵၼ်ယသေႉတီႈၶႃႈၸဝ်ႈ ၸဝ်ႈၼၼ်ႉ မၼ်းၵေႃႈ ယွၼ်းသူးလႆႈပဵၼ်ရႁၢၼ်းၵႂႃႇၼႆၵေႃႈ ၶတ်းၸႂ်တြႃး မၼ်းၸဝ်ႈၵေႃႈ ပဵၼ်ရႁၢၼ်းၵႂႃႇ ပဵၼ်သင်ၵႂႃႇ ပဵၼ်ရႁၢၼ်းၵႂႃႇ။ ပေႃးပဵၼ်ရႁၢၼ်းၵႂႃႇ မၼ်းၵေႃႈမႃး ၶၼ်ႇတေႃးၽြႃးပဵၼ်ၸဝ်ႈ မႃးဝႃႈ ၸဝ်ႈၶႃႈ တမ်းၸဝ်ႈၶႃႈမႄႈၼႆႉ ပဵၼ်တႆးၵေႃႉႁၵ်ႉၵၼ် သေမိူဝ်ႈၼႆႉၶႃႈဢေႃႈ။ ရႁၢၼ်းမၢင်ၸိူဝ်းၼႆႉ ႁူႉလီပွင်ႇႁႃႉ ၸဝ်ႈသၢင်ႇၼႆႉ ၸဝ်ႈမႄႈထိုင်မႃးဝႃႈ ၸဝ်ႈၵေႃးတမ ပဵၼ်တႆးၵေႃႉမၼ်းမိူဝ်ႈၼႆႉ ၸဝ်ႈၵေႃးတမ ၵိူတ်ႇမိူင်းၵပီႇလဝတ်ႉမႃးၼႆႉ သမ်ႉပဵၼ်မိူင်းသႃႇဝတ်ႉထိၼႆႉ ဝႃႈပဵၼ်တႆးၵေႃႉၵၼ်ၼႆႉ ၸဝ်ႈသၢင်ႇၼႆႉ မႃးလၢတ်ႈတႃႉ ၵေႃႈမႃးလႆႈထၢမ်ၽိတ်း မၼ်းၸဝ်ႈ ၸဝ်ႈသၢင်ႇမၼ်းတႄႉ မၼ်းၸဝ်ႈတွင်းၸၢတ်ႈပၢၼ်လင်မၼ်း ဢေႃႈ ၶႃႈပဵၼ်တႆးၵေႃႉၸဝ်ႈႁဝ်း သေမိူဝ်ႈၼႆႉ လႆႈၺႃးသရႃႇၽိတ်းလႄႈ ၶႃႈၼႆႉ ပၵ်းၶိတ်ႉတူၵ်းဢပႄႇတူၵ်း ဢဝေႇၸီႇၵႂႃႇႁိုင် သီႇသၢင်ႇၶေႇပၢႆသႅၼ်ၵမ်ႇၽႃႇ တင်းၸဝ်ႈဢေႃႈ ၶႃႈၼႆႉ ဢိုၼ်ဝၢင်းလႆႈၺႃးၶႃႈ။ ၸိူင်ႉၼင်ႇ ၸဝ်ႈသုမေႇထႃႇၶဝ်ၼၢင်း သုမိတ်ႉတႃႇၶဝ်ၸိူဝ်းၼႆႉ ၸဝ်ႈၼၼ်ႇတႃႇၶဝ် ၸဝ်ႈသႃႇရိပုတ်ႉတရႃႇ ၸဝ်ႈမွၵ်ႉၵလၢၼ်ႇၸိူဝ်းၼႆႉ ပေႃးတူၺ်းၼႂ်းသၢၵ်ႈၵ 550 ၼႆႉ ၶဝ်ၸဝ်ႈၼႆႉ ၶိုၼ်းၵႂႃႇၺႃးၵၼ် ပဵၼ်သႅၼ်ပႄႉၵၼ် ပဵၼ်ပီႈပဵၼ်ၼွင်ႉၵၼ် ပဵၼ်လုၵ်ႈပဵၼ်လၢၼ်ၵၼ် ႁဵတ်းၼႆ ၵႂႃႇၺႃးၵၼ် တင်းမေႇၵႃႉၼႆႉ တင်းၸဝ်ႈၵေႃးတမၼႆႉလႄႈ တိုၼ်းဝႃႈၺႃးၵၼ်သေပွၵ်ႈ ၼႂ်းသင်ႇသႃႇၼႆႉ ၽၢတ်ႇၵၼ်ၵႂႃႇၵႃႈႁိုဝ်ၼႆ သီႇသၢင်ႇၶေႇပၢႆသႅၼ်ၵမ်ႇၽႃႇ ၵႃႈႁိုဝ်ၵေႃႈ ဝႃႈတိုၼ်းပီႈပီႈလူး သီႇသၢင်ႇၶေႇပၢႆသႅၼ်ၵမ်ႇၽႃႇ သီႇသၢင်ႇၶေႇပၢႆသႅၼ်ၵမ်ႇၽႃႇ ပေႃးၵူၼ်းထဝ်ႈၵမ်းၼႆႉဝႃႈ ၶီႇသႅၼ်ၵေႇၵေႃႈလႆႈၼႃႇ ၼႆႉဝႃႈ ၶီႇသႅၼ်ၵေႇ လုင်းၵွင်ႉၼႆႉၼႃႇ လၢၼ်မၼ်းၼႆႉ ၶဝ်ႈမုၼ်းမႃး ၶဝ်ႈမုၼ်းဢၼ်ၼႆႉၼႃႇ ဢဝ်ၵူႈပိူၼ်ႈမႃး ပရႃႇတႃႇၼႆႉ ဢေႃႈ ၼႆႉ တွင်းဝႆႉ ပရႃႇတႃႇ 40 လုၵ်ႈၼႃႇ 50 လုၵ်ႈၼႃႇ မၼ်းလိုမ်းပႅတ်ႈယဝ်ႉ ၵၢင်ၼႂ်မႃး ဢၢႆႈလၢၼ် ၵႂႃႇသိုဝ်ႉမႃး ၶဝ်ႈမုၼ်းထႅင်ႈလူၺ်ႈ ၸင်ႇမွၵ်ႇဝႃႈ ၶဝ်ႈမုၼ်းဢၼ်ၶႃႈလႃႇၵူႈၼႆႉ ဢၼ်ပိူၼ်ႈဝႃႈ ပရႃႇသတႃႇၼႆႉ ၵူၼ်းထဝ်ႈၵေႃႈၼႆႉ မႄႈထဝ်ႈၵေႃႈ မႃးဝႃႈၼၼ်ၼႃႇ လၢၼ်ယိင်းၶႃႈၼႆႉ ဝႃႈငၢႆႈၼၵ်းလႄႈ မႃးတီႈလဵဝ် ဢီႈသင်ၼႃႇ မႄႈထဝ်ႈ မၼ်းၵႆႉၸွမ်း ၸုမ်းမၼ်းပိူၼ်ႈႁွတ်ႈလၢင်း ၸုမ်းမၼ်းၼႃႇ မႄႈထဝ်ႈ ပိူၼ်ႈဝႃႈ ထမ်ႇမသွၵ်ႉၵျႃႇၼႆႉၼႃႇ ပိူၼ်ႈဝႃႈ ထမ်ႇမသၸ်ႉၵျႃႇ ၶဝ်ဝႃႈ ထမ်ႇမသွၵ်ႉၵျႃႇၼႆႉ လုင်းၵေႃႉဝႆႉၼႆႉ မိူဝ်ႈလဵဝ် လုင်းယိင်းတီႈမၼ်းတလေး လုင်းယိင်းသမ်ႉလဵင်ႉၶဝ်ႈသဵၼ်ႈမၼ်းၼေႃႈ သမ်ႉပဵၼ်ၶဝ်ႈသဵၼ်ႈမၢၼ်ႈၼႆႉ မၼ်းၼၢၼ်းၸီးတူၵ်းၼႆႉၼေႃႈ လုင်းဢေႈ ၼႆႉပဵၼ်ၶဝ်ႈသဵၼ်ႈမၢၼ်ႈၼႆႉ ပဵၼ်ၼွင်ႉဝႃႈ ၼၢၼ်းၸီးတူၵ်း ဢူႈၼႆႉ ဝၢၼ်ႈလႆႈမႃး ၵွင်ႇၵၢင်ႇၼႂ်မိူင်းၼႆႉမႃး လုင်းယိင်း ဢဝ်ငိုၼ်းၵႂႃႇၼႆႉ ၵႂႃႇသိုဝ်ႉမႃးၵိၼ်ၼမ်ႉတူၵ်း။ ၵူၼ်းထဝ်ႈၼႆႉၵေႃႈပဵၼ်ၼႆ ပိူၼ်ႈဝႃႈ သီႇသၢင်ႇၶေႇၼႆႉ ၶဝ်ၶီႇသႅင်ႇၵေႇၼႆႉ ဝႆႉၵၼ်ၼႃႇၼေႃႈ။ မီးၵႆႉၼၼ်ႉ ၸဝ်ႈၵေႃးတမ ၸဝ်ႈၶႃႈ ၶႃႈမီးၸဝ်ႈၼႆႉ ၽၢတ်ႇၵၼ် သီႇသၢင်ႇၶေႇ မႃးသဵင်ႈၵမ်ႇပၢင်ႇၺႃးၵၼ် ၵွပ်ႈပိူဝ်ႈၺႃးသရႃႇၽိတ်းၼႆႉ ၶႃႈၼႆႉ ပႃးၶိတ်ႉတူၵ်းဢပႄႇမႃးၶႃႈဢေႃႈ။ ၵမ်းၼႆႉတႄႉ လႆႈမႃးၺႃး ၽြႃးပဵၼ်ၸဝ်ႈ ဢၼ်ပဵၼ်သရႃႇလီၶႃႈ ပီႈဢေႃႈ တေလႆႈႁွတ်ႈထိုင်ၼိပ်ႉပၢၼ်ႇဢေႃႈ ၶိၼ်ႇဢႃႇသဝေႃး ဢႃႇသဝေႃးမူၺ်ႉမူတ်းယွတ်ႈၵဵင်းၼႆႉလႄႈ ပဵၼ်ရႁၢၼ်းတႃႇယဝ်ႉၶႃႈဢေႃႈ ၼႆ လဝ်ႈလၢတ်ႈၼႄလွင်ႈၶိူဝ်းတြႃးမၼ်းၸဝ်ႈၼႆႉ ၽြႃးပဵၼ်ၸဝ်ႈၵေႃႈမႃးသႃႇထု သွတ်ႇတြႃးဢွၼ်ႇ သွတ်ႇသၢင်ႇဢွၼ်ႇ ထမ်ႇမရုၸိယၼႆႉၵႂႃႇ ၼႆၶႃႈ။ ပေႃးၺႃးသရႃႇၽိတ်းၼႆ မၼ်းၸၢင်ႈၽိတ်းလိုၵ်ႉၽိတ်းဢဝ်ၸိူင်ႉၼၼ် မေႃယႃႁႅင်းၸဵမ်ၽိတ်းတႄႉ ၸၢင်ႈဢဝ်ၵူၼ်းတုၵ်ႉၶ ၼိုင်ႈၸၢတ်ႈႁေ တၢႆၵႂႃႇၵူၺ်းၼေႃႈ။ သရႃႇၽိတ်းဢၼ်ၼၼ်ႉ ၸၢင်ႈဢဝ်ၵူၼ်းႁဝ်းတုၵ်ႉၶ တၢင်းယႂ်ႇတၢင်းၼမ် ၸိုဝ်ႈဝႃႈ ၵေႃႉလဵဝ်ဝႆႉ ပေႃးမႃးႁေႃးပၼ်ၸဝ်ႈႁဝ်း ၶိူဝ်းႁဝ်း ဝႃႈတႃႇၽိတ်းပိူင်ႈမူတ်းၼႆၵေႃႈ ပၵ်းၶိတ်းၸွမ်းၵၼ်မူတ်းဢေႃႈ။ ၸွင်ႇၸႂ်ႈၸႂ်ႈ။ ၸႂ်ႈၶႃႈ။ ၼႆႉ ႁဝ်းလႆႈမႃးၺႃး သရႃႇသမႃႇလီ ပုတ်ႉထၽႃႇသႃႇ ယုမ်ႇယမ်ၽြႃးပဵၼ်ၸဝ်ႈ ၸဝ်ႈၽူႈဢၼ်မီးၺၢၼ်ႇ ႁူႉႁၼ်လႆႈၼႃႈ ႁူႉႁၼ်လႆႈၽၢႆႇလင်ၼၼ်ႉ ႁဝ်းပဵၼ်တပႄးမၼ်းၸဝ်ႈ မၼ်းၸဝ်ႈသင်ႇသွၼ်ဢွၼ်ၼႆႉ ၵႃႇမသင်ႇၶႃႇရသမႃႇတိတ်ႉထိ တေလႆႈယုမ်ႇယမ်ၽွၼ်းလီၽွၼ်းႁၢႆႉၵၢမ်ႇ ယဝ်ႉၵေႃႈ ဝိပသ်သၼႃႇသမႃႇတိတ်ႉထိ ပေႃးႁဵတ်းၵၢၼ်တြႃးဝိပသ်သၼႃႇၼၼ်ႉၼႆႉ မၼ်းတေတႅပ်းလႆႈၵၢမ်ႇႁဝ်း ၸိုင်ႁဝ်းတေလႆႈဢဝ်တူဝ်ၶၢမ်ႇ ဢဝ်ၺၢၼ်ႇႁဝ်းဢေႇၶၢမ်ႇ ၵႂႃႇ မၼ်းတေပူၼ်ႉႁွတ်ႈထိုင် လေႃးၵုတ်ႉတရႃႇမၵ်ႉၺၢၼ်ႇ ၽူဝ်ႇၺၢၼ်ႇ ပေႃးၼႆၵေႃႈ ႁဝ်းတေဢွၵ်ႇပူၼ်ႉပူၼ်ႉလေႃး သုတ်းပၢတ်ႈသၼ်ႇတရႃႇတုၵ်ႉၶ ႁဝ်းလႆႈၺႃး သရႃႇသမႃႇလီၼႆၵေႃႈ ၶႂ်ႈသင်ႇထိုင်ယေႃးၵီႇႁဝ်းၶဝ် ယႃႇပေၺႃးသရႃႇၽိတ်း ယႃႇပေၺႃးၼေႃႈ။ ပေႃးၺႃးသရႃႇၽိတ်း ပၵ်းၽိတ်းတူၵ်းၵၼ်လႄႈ ၵွပ်ႈၼႆ ၸွမ်းမၼ်းႁဝ်းယူႇသဝ်း ယူႇၵၼ်ၵိၼ်သမ်ႉၵၼ်ၼၼ်ႉ ၼႂ်းတူဝ်ႁဝ်းႁွမ်းၶဝ် ၸမ်ၶဝ်ၵေႃႈ ၸႂ်ႁဝ်း ယႃႇပေၵႂႃႇယုမ်ႇၸွမ်းၶဝ် ယႃႇပေၺႃးသရႃႇၽိတ်း ၵူႈလႆႈၽၵ်းၽိတ်းတူဝ်ၵႂႃႇပႄႇ ၸွင်ႇၸႂ်ႈဢမ်ႇၸႂ်ႈ။ ဢၼ်ၼႆႉ ၸိူဝ်းဢၼ် ဝႃႈတႃႇမိူၼ်ႁဝ်း ၸိူဝ်ႉၶိူဝ်း ၽႃႇသႃႇ သႃႇသၼႃႇ မိူၼ်ႁဝ်းၼၼ်ႉ ယႃႇပေၵႂႃႇႁွမ်း ယႃႇပေၵႂႃႇၸွမ်း ယႃႇပေၵႂႃႇႁူမ်ႈ ယႃႇပေၵႂႃႇဢဝ်ၶဝ် ၵူဝ်လႆႈၺႃး ဢၼ်ၵႂႃႇထိုဝ်ၶေႃးၵႆႇ ဢၼ်ၵႂႃႇထိုဝ်ၶေႃးဝူဝ်း ၸိူဝ်းၼၼ်ႉၼႆႉ ၵူဝ်လႆႈပၵ်းၽိတ်းၸွမ်းၶဝ်။ ၵွပ်ႈၼႆလႄႈ တြႃးၶဝ်ၼႆႉ ဢဝ်ၸႂ်သႂ်ႇဝႃႈ ပေႃးၺႃးသရႃႇၽိတ်းၼႆ ယွၵ်းယဵဝ်ႈၵႂႃႇ ယႃႇပေၺႃးသရႃႇၽိတ်း။ ဢရိယသြႃႇသမႃးလီ ႁွတ်ႈထိုင် မိူင်းၽီၼိပ်ႉပၢၼ်ႇ သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ၵုသူဝ်ႇမီးတီႈလႂ် မီးယႂ်ႇမီးၼမ် ႁဝ်းၶႃႈသြႃႇတႃႇ လႆႈသၢင်ႈပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်လႆႈ 10 ပီ 10 သၢင် 10 သတ်း 10 ၵူၼ်း ဝေႇယႃႇသတ်ႉတဝႃႇ ၼႂ်းၸၵ်ႉၵဝႃႇလီႇ ဢၼၼ်ႇတၸၵ်ႉၵဝႃႇလီႇ တင်းသဵင်ႈ ၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈႁပ်ႉၵုသူဝ်ႇၽွၼ်းလီ ပဵၼ်ပဵင်းၵၼ်သဵင်ႈသဵင်ႈ သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ တႃႇၼမျၢတ်ႈ သီႇလမျၢတ်ႈ ၽႃႇဝၼႃႇမျၢတ်ႈ ႁဝ်းၸဝ်ႈၶႃႈ တင်းသဵင်ႈတင်းလူင် ယႃႇတူၵ်းႁူင်တူၵ်းႁၢႆ ၽီႁိမ်ဢမ်ႇလႆႈ ၵူၼ်းႁိမ်ဢမ်ႇလႆႈ သတ်ႉတဝႃႇႁိမ်ဢမ်ႇလႆႈ ယွၼ်းၽၢၵ်ႇၽင်ဝႆႉ ၼႂ်းမၢၵ်ႇႁူဝ်ၸႂ်ႁဝ်းၶႃႈ တေႃႇတဝ်ႈႁွတ်ႈ တီႈဢဝ်သိုဝ်ႈသႃႇ ဢမတ ၼိပ်ႉပၢၼ်ႇၼ တီႈၵတ်းယဵၼ် သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ဢေႃးၵႃႇသ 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 တူၼ်ၶမ်းၸဝ်ႈၶူးဝႃး ၼႂ်းၵၢမ်ႇတြႃးသၢမ်ယိူင်ႈ ၵူဝ်လႆႈပိူင်ၽိတ်းၵႂႃႇ ဢထမ်ႇမႃႇသၢမ်ယိူင်ႈ ၶိူင်ႈၼႂ်းႁႂ်ႈမူတ်းၸၢင်ႇ တူဝ်ၶႃႈသင်ႇၶွင်ၵႂၢင်ႇၵုပ်းဝႆႈ ႁႂ်ႈလႆႈတူၼ်ႈသၢမ်တႃႇ ပုၼ်ႈတၼႃႇၵွင်းယေႃး ယွၼ်းၵၼ်ႇတေႃးဝႆႈတီႈၶႃႈဢေႃႈ။ သဗ္ဗေဒိယ ဝိသုတ္ထိ ရောဂါဝိနာသတု မာ တေ မဝ်တု တရိယ သုဂတိ ဂမေ ဘဝ အဘိဝါဒနသီလိဿ န ဝုဋ္ဌာ ပစာယိနော စတ္တာ ရော ဓမ္မာ ဝဋ္ဌန္တု အာယု ဝဏ္ဏော သုခံ ဗလံ။ သႃႇထု သႃႇ